ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ႁဝ်းၵေႃႈ တေလႆႈဢွၼ်ၵၼ် သိုပ်ႇၶၢဝ်းတၢင်း ပေႃးပဵၼ်မဵဝ်းႁိူဝ်းၼႆၵေႃႈ မၼ်းၸမ်ၽင်ႇ ႁၼ်ၽင်ႇယဝ်ႉဢႃႈ။ ပေႃးမိူဝ်ႈၽုၵ်ႈမႃးၵေႃႈ ၶိုၼ်ႈၽင်ႇယဝ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼိုင်ႈပီၼိုင်ႈပွၵ်ႈ ႁဝ်းလႆႈမႃးႁဵတ်း လႆႈမႃးတိုဝ်းၸၢင်ႉတိုဝ်းၵမ်ၼႆၵေႃႈ ၵေႃႈ တေႃႇတေႃႇၼၼ်ႉၼေႃႈ ဢမ်ႇၸႂ်ႈၶွင်ငၢႆႈငၢႆႈၼႆႉ ၵေႃႈၸူဝ်ႈတေပဵၼ်မႃးတႄႉၼႆၵေႃႈ ၵေႃႈႁွတ်ႈထိုင်မႃး တီႈဢၼ်ပဵၼ်ၶမ်ႈၶိုၼ်း တီႈၵမ်းလိုၼ်းသုတ်းယဝ်ႉၼႆၵေႃႈ ဝၢႆးသေႁဝ်းပွၵ်ႈသၢႆႇဝၢႆႇ ပွၵ်ႈၵႂႃႇတၢင်းႁေႃတၢင်းႁိူၼ်းယဝ်ႉၼႆၵေႃႈ ဢဝ်ၶိူင်ႈမိုဝ်း တီႈဢၼ်ႁဝ်းလႆႈသင်ႇသွၼ်ၵၼ်ၼႆႉ ဝၢၼ်ႇသၢင်ႈတိုၵ်းၵၼ် ႁဵတ်းၵႂႃႇ ၽိုၵ်းၵႂႃႇ ပေႃးမိူဝ်ႈလႂ်ၼႆႉ မီးမႃးထႅင်ႈၼႆၵေႃႈ ဢွၼ်ၵၼ်မႃးႁဵတ်း မႃးသၢင်ႈတိုၵ်းၵမ် ၵွပ်ႈပိူဝ်ႈ ႁဝ်းလႆႈပိုတ်ႇဝႆႉယူႇ ၼႂ်းမိူင်းတႆး ပွတ်းဢွၵ်ႇၶူင်းတႄႉၼႆၵေႃႈ မီးသွင်တီႈ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်းၼႃႇ ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း ၼႆၵေႃႈ ၸမ်တီႈတႃႈၶီႈလဵၵ်း ၼႆၵေႃႈ မိူဝ်းၶဝ်ႈတႃႈၶီႈလဵၵ်းၵေႃႈလႆႈၼႆႉ ၼႂ်းဝႃႇ 3 လိူၼ်ၼႆႉ သင်ဝႃႈယူႇၼႂ်းမိူင်းၵဵင်းတုင်ၼႆႉ ၼႆၵေႃႈ သင်ႇထုၵ်ႇမႃးၼႆႉ ပေႃးၼႂ်းဝႃႇမႃးၼႆႉၵေႃႈ မေႃပဵၼ်ယူႇၼင်ႇၵဝ်ႇၼေႃႈ။ ၵေႃႉဢၼ်ယူႇၸဵင်းတုင်ၼႆႉ ၶီႈၶၢၼ်ႉၵႂႃႇတႃႈၶီႈလဵၵ်းၼႆႉတႄႉၵေႃႈ မႃးႁဵတ်းတီႈၼႂ်းဝႃႇ တီႈၽြႃးထၢတ်ႈၸွမ်ၼၢၵ်ႈၼႆႉ ၼႆၵေႃႈလႆႈယူႇ။ ၶဝ်ၵေႃႈၵိူၼ်ႇဝႆႉဢွၼ်တၢင်းၼေႃႈ။ ၵွပ်ႈပိူဝ်ႈမၢင်ပွၵ်ႈ ၵႂႃႇတႃႈၶီႈလဵၵ်းတႄႉ ၵႂႃႇၵၼ်ယူႇ ၽၢႆႇၵၼ်ယူႇ ၵေႃႈမၼ်းၶၢမ်ႈတႃႈၶီႈလဵၵ်းၼၼ်ႉၼႃႇၼေႃႈ။ မၼ်းပူၼ်ႉၵႂႃႇမႄႈသၢႆတိၵ်းတိၵ်းၼၼ်ႉၼႃႇ။ တႃႈၶီႈလဵၵ်းတႄႉ တီႈတႄႉမၼ်းၸမ်ယူႇ။ ၵွပ်ႈပိူဝ်ႈဢမ်ႇႁူႉၼႆလႄႈ ၵမ်ႈၼမ်တႄႉၼႆၵေႃႈ ၵွပ်ႈပိူဝ်ႈပီႈၼွင်ႉႁဝ်း လုၵ်ႈလၢၼ်ႁဝ်းၼႆႉ ယူႇမႄႈသၢႆၼမ်။ ၽၢႆႇတႄႉ မၼ်းတေပဵၼ်ၽၢႆႇယူႇ ၵူၺ်းၵႃႈ တႃႈၶီႈလဵၵ်းၼႆႉ မၼ်းၵမ်းၵႄႇ ၵမ်ႈၼမ် ၵူၼ်းၵဵင်းတုင်ႁဝ်းၼႆႉၵေႃႈ ယူႇတႃႈၶီႈလဵၵ်း ဢမ်ႇပေႃးမီး။ ၵမ်ႈၼမ်တႄႉ ၶၢမ်ႈၵႂႃႇယူႇမႄႈသၢႆပႆၼမ်။ ပေႃးဝႃႈ ၼႂ်းမိူင်းတႆးပွတ်းဢွၵ်ႇၼႆႉၼႆၵေႃႈ တီႈလႂ်မၼ်းသၢင်ႇထုၵ်ႇၼႆၵေႃႈ ႁဝ်းၵေႃႈ တိတ်းတၢမ်းသွပ်ႇထၢမ်တူၺ်းၼႃႇ။ ၵေႃႈ မၢႆၽူင်းႁဝ်းၵေႃႈ ဢဝ်ဝႆႉယူႇ။ ပေႃးထိုင် မီးတႄႉမႃးၼႆၵေႃႈ ႁဝ်းၵေႃႈ ၵွႆႈၵပ်းသိုပ်ႇႁႃတူၺ်းၼေႃႈ။ မီးၸႂ်ၶႂ်ႈမႃးၶဝ်ႈႁူမ်ႈ ၼႂ်းၶဝ်ႈဝႃႇၼႆႉ 3 လိူၼ်ၼႆႉ ပဵၼ်လၢႆလၢႆဝၼ်းၼႆၵေႃႈမႃး။ တီႈၵႄႇသုတ်းမၼ်းတႄႉ ဝၼ်းသိၼ်ၼႆႉ မၼ်းတိုၼ်းမႃးၵၼ်ယူႇၼၼ်ႉၼေႃႈ။ လႄႈသင်ၼႆႉ မိူင်းတႆးတၢင်းပွတ်းတူၵ်း ႁွင်ႉဝႃႈ ပွတ်းၸၢၼ်းၼႆႉ မိူင်းတႆးပွတ်းၸၢၼ်းၼႆႉ ၵေႃႈမီးဝႆႉယူႇ တီႈၵၢတ်ႇၵူႇ ၸႄႈတွၼ်ႈ ၸႄႈဝဵင်းၸၵ်ႉတရူင်း ၸႄႈတွၼ်ႈတူၼ်ႈတီးၼႆႉ ၼႆႉပဵၼ်မိူင်းတႆးပွတ်းၸၢၼ်း။ ၼႆႉၵေႃႈ ပေႃးၸမ်တွင်ႇၵျီး ၸမ်ၵၢတ်ႇၵူႇၼႆႉၵေႃႈ မိူဝ်းႁဵတ်းၵၼ်လႆႈ။ တႄႉ ၼႂ်းထၢင်ႇတီႈၼိုင်ႈသမ်ႉ ပဵၼ်ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၼႆႉၵေႃႈ ၸမ်တွင်ႇၵျီးၼင်ႇၵဝ်ႇ ၼႆႉၵေႃႈ ပဵၼ်မိူင်းတႆးပွတ်းၸၢၼ်းၼႆႉ။ မၼ်းသၢင်ႇထုၵ်ႇတီႈလႂ်ၵေႃႈၵႂႃႇ မၼ်းမီးၽေးမီးၽႆးၼင်ႇၵဝ်ႇ တၢင်းပုၼ်ႉ မၼ်းတိုၵ်ႉၵႆယူႇ ၽေးၽႆးၼႂ်းလွႆၵေႃႇၼႆႉ မၼ်းတိုၵ်ႉၵႆၵၼ်ယူႇ မၼ်းမႃးထိုင်ၼင်ႇၵဝ်ႇ။ မၢင်ပွၵ်ႈ ႁဝ်းထွမ်ႇၶၢဝ်ႇဝႃႈ ၽေးၽႆးၼႆႉ မၼ်းမီးတိုၵ်းသိုၵ်းၵၼ်တီႈသီႇသႅင်ႇ တူၼ်ႈတီးၼႆႉ မၼ်းထိုင်ၼႂ်းဝဵင်းလႆႈၼင်ႇၵဝ်ႇ တိုၵ်ႉယူႇၵႆယူႇ။ ၵွပ်ႈပိူဝ်ႈၼၼ်လႄႈ မၼ်းသၢင်ႇထုၵ်ႇတီႈလႂ်ၼႆၵေႃႈ ႁဝ်းၵေႃႈ မီးတီႈလိူၵ်ႈဢႃႈ ႁဝ်းဝႃႈ။ မၼ်းမီးတီႈလိူၵ်ႈ ႁဝ်းၶႂ်ႈလိူၵ်ႈၵႂႃႇတၢင်းလႂ်ၼႆၵေႃႈ လႆႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းမႃး ၵျၢင်ႉတိုဝ်းၵမ် ၽိုၵ်းတိုဝ်း တီႈဢၼ်ႁဝ်းလႆႈႁူႉမႃး ၼႂ်းၶၢဝ်းတၢင်းယူႇ 10 ၶိုၼ်း 10 ဝၼ်း ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၼမ်ၵေႃႈၵႄႇ ယုမ်ႇယမ်ဝႃႈ ႁဝ်းႁႃးတေႁူႉတေပွင်ႇယူႇၽွင်ႈၼေႃႈ။ မိူၼ်ၼင်ႇႁဝ်းတိုၵ်ႉမႃးလပ်ႉၽၢၼ်ႇမိတ်ႈဢႃႈၼေႃႈ၊ မၼ်းၽၢႆႇဢမ်ႇၽၢႆႇၼႆၵေႃႈ ၵႂႃႇတတ်းတူၺ်းၼၼ်ႉၼႃႇ ပေႃးပွၵ်ႈႁိူၼ်းၵႂႃႇ။ ၵူၺ်းၵႃႈ ပေႃးၵႆႉဢဝ် သိမ်းဝႆႉတိၵ်းတိၵ်း မၼ်းတေၶီႈမဵင်ႈဢႃႈ၊ မၼ်းတတ်းၶၢတ်ႇလႆႈၼင်ႇၵဝ်ႇဢႃႈ၊ မိတ်ႈၼႆႉ မၼ်းတေၶီႈမဵင်ႈ ဢမ်ႇၽၢႆႇပႅတ်ႈဢႃႈ။ ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇမေႃၸႂ်ႉၼၼ်ႉၼႃႇၼေႃႈ၊ လူဝ်ႇမေႃတတ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းမႃးလပ်ႉဝႆႉယဝ်ႉလူး ၵမ်းၼႆႉ မၼ်းတေၽၢႆႇဢမ်ႇၽၢႆႇၼႆၵေႃႈ တတ်းၸၢမ်းတူၺ်းၼၼ်ႉၼႃႇၼေႃႈ။ ၵေႃႈဢဝ်ပဵၼ်ၶိူင်ႈမိုဝ်းလႄႈ ၵႂႃႇၸႂ်ႉတိုဝ်းၵမ်ၵႂႃႇ၊ ပေႃးၵေႃႈလႆႈထွမ်ႇဢဝ်သိမ်းတြႃးၵႂႃႇယဝ်ႉၵေႃႈ ထွမ်ႇတူၺ်းလႄႈ ႁဵတ်းၸွမ်းၵေႃႈလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ၼင်ႈၽႃႇဝၼႃႇၼႆႉၼႆၵေႃႈ ႁဝ်းယင်းပႆႇမီးၶၢဝ်းယၢမ်းႁဵတ်းတိူဝ်ႉ။ ပေႃးဝႃႈၼႂ်းဝႃႇမႃးတႄႉ တေႁဵတ်းဝႆႉၼင်ႇၵဝ်ႇ။ ဢၼ်ၼင်ႈၽႃႇဝၼႃႇ 1 ၸူဝ်ႈမူင်းလႄႈသင် 2 ၸူဝ်ႈမူင်းလႄႈသင် 3 ၸူဝ်ႈမူင်းလႄႈသင် ၸိူဝ်းၼႆႉၵေႃႈ ႁဝ်းတေႁဵတ်းဝႆႉ။ မၢင်ၵေႃႉဢမ်ႇပဵၼ်လႆႈ ဢၼ်ႁဝ်းပဵၼ်လုၵ်ႈပဵၼ်လၢၼ် ဢမ်ႇပဵၼ်လႆႈ 2 ၸူဝ်ႈမူင်း မိူၼ်ႁဝ်းၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢွၼ်ၶဝ်ၼင်ႈၼႆ တူၺ်း 1 ၼႃႇတီႇတူၺ်းၼၼ်ႉၼႃႇ ၵေႃႈမီးယူႇ ၵေႃႈတေႁဵတ်းဝႆႉယူႇ။ ၵွပ်ႈပိူဝ်ႈမိူဝ်ႈႁဵတ်းပူၼ်ႉမႃးလၢႆပီၵေႃႈ မၼ်းဢမ်ႇပႆႇတဵမ်ထူၼ်ႈတိူဝ်ႉ မၼ်းတေလႆႈမႄးၸွမ်းၽွင်ႈ မၢင်ၸိူဝ်ႉမၢင်မဵဝ်း တၢင်ႇဝၢၼ်ႈတၢင်ႇမိူင်း မၼ်းဢမ်ႇမိူၼ်ၵၼ်ၼႃႇၼေႃႈ။ ပေႃးဝႃႈၵဵင်းတုင်ၼႆၵေႃႈ ႁဝ်းၵေႃႈသမ်ႉတေလႆႈဢဝ်လွၵ်းလၢႆး ၼင်ႇႁိုဝ်မၼ်းပေႃးတေၶဝ်ႈၽၢႆႇမိူင်း ၼင်ႇႁိုဝ်ပေႃႈပီႈၼွင်ႉၶိုၼ်ၶဝ် ပေႃးတေလႆႈၶဝ်ႈၸႂ်ၼႆၵေႃႈ ႁဝ်းၵေႃႈတေလႆႈ လၢႆဝၢၼ်ႈလၢႆမိူင်း မၼ်းမိူၼ်ၵၼ်ၼၼ်ႉၼေႃႈ။ ပေႃးယူႇတႃႈၶီႈလဵၵ်းၵေႃႈ ပဵၼ်မဵဝ်းၼိုင်ႈ၊ ယူႇၵဵင်းတုင်ၵေႃႈ ပဵၼ်မဵဝ်းၼိုင်ႈၼၼ်ႉၼႃႇ။ ပေႃးၵႂႃႇတွင်ႇၵျီးလႄႈ ၵႂႃႇသီႇသႅင်ႇၼႆၵေႃႈ သမ်ႉပဵၼ်ထႅင်ႈမဵဝ်းၼိုင်ႈၼႆႉ ယူႇလၢႆလႄႈ မၼ်းၵေႃႈၸႂ်ႉၶၢဝ်းယၢမ်း မၼ်းလႆႈပဵၼ်ႇၸွမ်းၵူႈပီ ၵူႈပီၼၼ်ႉၼႃႇ။ မၼ်းလႆႈမႄးၸွမ်း မႄးၸွမ်း လႆႈတိုၵ်ႉႁိုင် ပေႃးၶႅမ်ႉလႅပ်ႈလႄႈ ၶိုဝ်းမၼ်းပေႃးသၢင်ႇထုၵ်ႇၼၼ်ႉၼႃႇ။ လွင်ႈဝႆႈၽြႃးၼႆႉသင် လွင်ႈလူႇၶၼ်ႇထႃႇႁႃႈပိူင်ၼၼ်ႉၼႆႉသင် ၵၼ်ႇတေႃးဢရိယႃႇၼၼ်ႉၼႆႉသင်ၼႆႉ ႁဝ်းၵေႃႈလႆႈမႄးၸွမ်းတိၵ်းတိၵ်းၼႃႇ မၼ်းပေႃးတေပဵၼ်ၵႂၢမ်းယိၼ်းငႄႈ မၼ်းပေႃးတေထွမ်ႇလီ ယိၼ်းလႄႈ ပေႃးထွမ်ႇၼႆၵေႃႈ ပေႃးမီးၸေႇတၼႃႇသတ်ႉထႃႇၵိူတ်ႇၶိုၼ်ႈၵမ်းလဵဝ်ၼၼ်ႉၼႆၵေႃႈ ၵေႃႈဢမ်ႇပဵၼ်ၶွင်ဢၼ်ငၢႆႈၼင်ႇၵဝ်ႇ။ ၽူႈပွၵ်ႈတႄႉ ပေႃးဢဝ်ၵႂၢမ်းတႆးဝႃႈတႄႉ ၵဝ်ၼႆၼၼ်ႉၼေႃႈ၊ မိူဝ်ႈႁဝ်းႁဵတ်းဢွၼ်တၢင်းသုတ်းၼႆႉ ပေႃးမႃးထွမ်ႇတူၺ်း ဢႃႈ ၵဝ်ၼႆႉ မၼ်းလီထွမ်ႇလူးၼႆၼႆႉ ၶၼ်ႇထႃႇႁႃႈပိူင်ၵဝ်ၼႆႉ လူႇပၼ်ၽြႃးဢေႃႈၼႆ ၵဝ်ၼႆႉ မၼ်းဢၢပ်ႈမိူၼ်ၼင်ႇၵမ်းလိူင်းဝႆႉ။ ပေႃးမႃးထွမ်ႇတူၺ်းၼႂ်းပွတ်းဢွၵ်ႇၶူင်းၼႆႉ ပဵၼ်ၵမ်းလိူင်း၊ ပေႃးဝႃႈပွတ်းတူၵ်းၼႆႉ ပဵၼ်ၵႂၢမ်းလီဝႃႈၼၼ် ပေႃးပဵၼ်ၵဝ်ၼႆႉ။ ဝႆႈၽြႃးၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ မိူဝ်ႈဢၼ်ႁဝ်းႁဵတ်းဢွၼ်တၢင်းသုတ်းတႄႉ ၼႂ်းၵၢတ်ႇၵူႇတႄႉၵေႃႈ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၵဝ်မၼ်းသမ်ႉလိူင်းပဵၼ်ဢၼ်လႂ် ဢဝ်မႃးပဵၼ်ႁဝ်းဝႆႈၶႃႈဢေႃႈ။ ဢၼ်ႁဝ်းၼႆႉ မိူၼ်ၼင်ႇႁဝ်းၽွမ်ႉၵၼ်ဝႆႈၼၼ်ႉၼႃႇၼေႃႈ။ မိူၼ်ၼင်ႇၶၼ်ႇထႃႇႁႃႈပိူင် ၸိၵ်းဢူဝ်တေႃႇပၢႆတိၼ်ၼႆႉ လူႇတၢၼ်းပၼ်ၽြႃး ၵဝ်လူႇတၢၼ်းပၼ်ၽြႃးၼႆႉ မၼ်းသမ်ႉပဵၼ်ၵမ်းလိူင်းၼႆလႄႈ ႁဝ်းၵေႃႈမႃးပိၼ်ႇပဵၼ်ႁဝ်းပႅတ်ႈၸိူင်ႉၼႆလႄႈ မၼ်းတေလႆႈၵႄႈၶႆၸွမ်းတိၵ်းတိၵ်း။ မိူၼ်ၼင်ႇၵႂၢမ်းၶိုၼ်ႁဝ်းၼႆႉၼႆၵေႃႈ ႁဝ်းတေလႆႈၵႄႈၶႆၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းလၢတ်ႈၵႂၢမ်းမၼ်းလွႆးလီလႄႈ ႁဝ်းတေလႆႈမႃးလေႃးလႄးၵၼ် တီႈဢၼ်ပိူၼ်ႈႁဵတ်းဝႆႉဢွၼ်တၢင်း ၽူႈမီးပိင်ႇၺႃႇ တၢင်းႁူႉတၢင်းမေႃ ပိူၼ်ႈလႆႈႁဵတ်းဝႆႉၼႆၵေႃႈ ၼင်ႇႁိုဝ်လႄႈ မၼ်းတေၵႂႃႇၸွမ်းၵၼ်လႆႈၼႆလႄႈ ႁဝ်းၵေႃႈတေလႆႈၶတ်းၸႂ်ၵျူဝ်းၸႃးလႄႈ ႁဵတ်းဢွၵ်ႇမႃး ၼင်ႇႁိုဝ်တၵႃႇႁဝ်းၶဝ်လႄႈ ယူႇႁိူၼ်းၵေႃႈ ပေႃးမိူၼ်ယူႇဝတ်ႉလႄႈ လႆႈၾင်းလႆႈထွမ်ႇလႄႈ လႆႈၵျၢင်ႉတိုဝ်းၵမ် မိူၼ်ၼင်ႇႁဝ်းႁႃး တေလႆႈမႃးႁဵတ်းၵၼ်ယူႇၽွင်းယၢမ်းလဵဝ်ၼႆႉ ၵေႃႈတေလႆႈၶတ်းၸႂ် ၵွပ်ႈပိူဝ်ႈၵူၼ်းဢၼ်မေႃႁဵတ်းတႄႉတႄႉၼၼ်ႉၼႃႇ သမ်ႉဢမ်ႇမီးၽႂ်ဢႃႈ။ လႄႈၵေႃႈ မၼ်းသမ်ႉပဵၼ်တၢင်တူဝ် တီႈၸဝ်ႈသြႃႇပဵၼ်ၵူၼ်းႁဵတ်း တီႈတႄႉမၼ်းလူဝ်ႇမီးၵူၼ်းႁၢင်ႈႁႅၼ်းဝႆႉၵေႃႉၼိုင်ႈ ၵွပ်ႈပိူဝ်ႈၽႂ်ၵေႃႈယင်းပႆႇမေႃႁဵတ်းတႄႉတႄႉၼၼ်ႉၼႃႇတိူဝ်ႉၼႆ ၵွပ်ႈပိူဝ်ႈယူႇၼႂ်းမိူင်းတႆးပွတ်းဢွၵ်ႇၼၼ်ႉၼႆႉ လိၵ်ႈၶိုၼ်ၵေႃႈလူဝ်ႇမေႃ လိၵ်ႈတႆးၵေႃႈလူဝ်ႇမေႃ လိၵ်ႈထႆးၵေႃႈလူဝ်ႇမေႃ လိၵ်ႈမၢၼ်ႈၵေႃႈလူဝ်ႇမေႃၼႃႇ မၼ်းၵေႃႈလူဝ်ႇလႆႈသႂ်ႇလၢႆၽၢႆႇလၢႆပၢႆးၸိူင်ႉၼႆၼႆႉ ယူႇလၢႆလႄႈ ပေႃးမၼ်းဢမ်ႇၵဵင်ႇလွင်ႈၶွမ်ႇပိဝ်ႇတႃႇ ဢမ်ႇၵဵင်ႇလွင်ႈဢၼ်သူဝ်ႇသျႄႇၼႆႉ မၼ်းႁဵတ်းယၢပ်ႇဝႆႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းမၼ်းပေႃးမီးၵႃႈႁိုဝ် လႆႈႁိမ်ဢဝ်ၼႃႇ။ ၶၢဝ်းယၢမ်းၵေႃႈ မိူၼ်ႁဝ်းတိုၵ်ႉဢတ်းမႅမ်ႇမူဝ်ႇရီႇပၼ်တၵႃႇႁဝ်းၶဝ်ၼၼ်ႉၼႃႇ။ ပေႃးၾႆးဢမ်ႇမႃးၼႆၵေႃႈ ဢမ်ႇၸၢင်ႈဢတ်း ၵွပ်ႈပိူဝ်ႈၼူတ်ႉပုၵ်ႉၼႆႉ မၼ်းမီးၾႆးၼမ်ဢႃႈ။ ပေႃးႁဝ်းၸႂ်ႉၵႂႃႇၼႆၵေႃႈ မၼ်းတေလႆႈၸႂ်ႉၶၢဝ်းယၢမ်း သွင်သိမ်းမိူဝ်ႈလဵဝ်ၵၼ်ၼႆႉ ၸႂ်ႉၶၢဝ်းယၢမ်းၼႆႉ မွၵ်ႈ 20 မိၼိတ်ႉၸိူင်ႉၼႆၵွၼ်ႇ ၵေႃႈၸူဝ်ႈတေလႆႈသွင်ဢၼ်ၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၶႂ်ႈလူႇၶႂ်ႈတၢၼ်းပၼ်တၵႃႇႁဝ်းၶဝ် တွပ်ႇၶိုၼ်းၵုင်ႇၵျေးၸူး တီႈတၵႃႇႁဝ်းၶဝ်လႆႈမႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃး ႁၼ်ထိုင်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁၵ်ႉၼိူဝ် သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈလႄႈသင်ၼႆ လႆႈမႃးလူႇတၢၼ်းၸွမ်းၼၼ်ႉလႄႈသင်ၼႆၵေႃႈ ႁိုဝ်ပေႃးပဵၼ်ဢၵျူဝ်းၽွၼ်းလီတႃႇတၵႃႇႁဝ်းၶဝ်ၼႆႉ ႁဝ်းဝူၼ်ႉၸိူင်ႉၼႆလႄႈ ႁဝ်းဝႃႈႁဝ်းဢဝ်မႅမ်ႇမူဝ်ႇရီႇလႄႈ ဢဝ်ၵႂႃႇ ၵေႃႉလႂ်မေႃၵႂၢမ်းတႆးၵေႃႈ ဢဝ်ၵႂၢမ်းတႆးၵႂႃႇထွမ်ႇ၊ ၵေႃႉလႂ်မေႃၵႂၢမ်းၶိုၼ်ၼႆၵေႃႈ ဢဝ်ၵႂၢမ်းၶိုၼ်ၵႂႃႇထွမ်ႇ၊ ၵေႃႉလႂ်မေႃၵႂၢမ်းမိူင်းၼိူဝ်ၼႆၵေႃႈ ဢဝ်ၵႂၢမ်းမိူင်းၼိူဝ်ၵႂႃႇထွမ်ႇ၊ ၵေႃႉလႂ်မေႃၵႂၢမ်းမၢၼ်ႈၼႆၵေႃႈ ဢဝ်ၵႂၢမ်းမၢၼ်ႈၵႂႃႇထွမ်ႇ၊ ၵေႃႉလႂ်မေႃၵႂၢမ်းထႆးၵႂၢမ်းယူၼ်းၼႆၵေႃႈ ဢဝ်ၵႂၢမ်းထႆးၵႂၢမ်းယူၼ်းၵႂႃႇထွမ်ႇ။ မၼ်းတေငၢႆႈလိူဝ်သေ ၵွပ်ႈပိူဝ်ႈပပ်ႉလိၵ်ႈၼႆႉၼႆႉ မၼ်းတေႁဵတ်းဢွၵ်ႇမႃးၼိုင်ႈပွၵ်ႈၼႆႉ ဢမ်ႇငၢႆႈငၢႆႈ။ ႁဵတ်းပွၵ်ႈၼိုင်ႈၵေႃႈ မၼ်းသဵင်ႈပဵၼ်သႅၼ်သႅၼ်ဢႃႈ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းၼႆႉ ၵမ်ႈၼမ်ၼႆႉ ႁဝ်းဢမ်ႇဢဝ်ငိုၼ်း ပဵၼ်ထမ်ႇမတႃႇၼ။ သႃႇဢူၵ်းပပ်ႉလိၵ်ႈတင်းသဵင်ႈၼႆႉ မၼ်းပဵၼ်ထမ်ႇမတႃႇၼသဵင်ႈသဵင်ႈ။ ဢၼ်ယေႃးၵီႇႁဝ်းၶဝ် ယႃႇပေဢၢၼ်းၼႃႇ ပေႃးၶႂ်ႈလႆႈ ပေႃးႁူႉလိၵ်ႈသင်ၵေႃႈ ဢဝ်လိၵ်ႈၼၼ်ႉမိူဝ်းတူၺ်းၼေႃႈ။ ဢၼ်ဝၢင်းဝႆႉတီႈၼႃႈဝိႁၢၼ်ၼၼ်ႉ ၽုင်ႇၵေႃႈမီးဝႆႉတီႈၼၼ်ႈၼႃႇ။ ၽုင်ႇၽြႃးဢၼတ်ႉတ တီႈဝတ်ႉၼွင်ၶဵဝ် တီႈမိူဝ်ႈပုတ်ႉထၽြႃးပဵၼ်ၸဝ်ႈ ႁဝ်းလႆႈသပ်ႉပၺ်ႇၺုတၺၢၼ်ႇၼႆႉ ပဵၼ်ပႅပ်ႇၸိူင်ႉၼၼ်ၼႃႇ။ တီႈၽြႃးဢၼတ်ႉတၼွင်ၶဵဝ် တၢင်းသုင်မီးယူႇ 27 ပေၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပဵၼ်ၽြႃး လိူဝ်သေၼၼ်ႉမႃး ဢၼ်ယုမ်ႇယမ်ၵိူဝ်းလီ ၵေႃႉပဵၼ်ပေႃႈမႄႈၶူးဝႃးဢႃႇၸၢၼ်ႇၼႆႉၵေႃႈ ပဵၼ်ပူၼ်ႉတီႈဝိသိတတထမ်ႇမၵေႃႈ မီးဝႆႉတီႈၼၼ်ႈ။ မိူၼ်ၼင်ႇၸဝ်ႈႁဝ်းၼႆႉၵေႃႈ မီးဝႆႉတီႈၼၼ်ႈ။ ဢၼ်ၼၼ်ႉတႄႉ မၼ်းမီးဝႆႉတီႈၼၼ်ႈ တင်းသၢမ်ဢၼ်ၵမ်းလဵဝ်ၼႆႉ ၵေႃႉလႂ်ၵေႃႈ ၶႂ်ႈလႆႈၵေႃႈ ဢဝ်မိူဝ်းၼေႃႈ။ မိူၼ်ၼင်ႇပပ်ႉလိၵ်ႈၼၼ်ႉၼႆႉ ပေႃးႁဝ်းဢၢၼ်ႇႁူႉၵွၼ်ႇ ႁဝ်းၵေႃႈဢဝ်မိူဝ်းၼေႃႈ။ ယႃႇပေၵႂႃႇဢဝ်ဝႆႉၶဵင်ႇၽြႃး ဝႆႉဢမ်ႇလႆႈၼင်ႇၵဝ်ႇၼေႃႈ။ ၼႂ်းမၼ်းမီးၼႆႉ ႁဝ်းလူဝ်ႇဢဝ်ၵႂႃႇသေႃးၽုၺ်ႇတူၺ်း။ ဢမ်ႇၸႂ်ႈဢဝ်ၵႂႃႇမႃးလွၵ်ႇမႃးလၢႆးၸိူင်ႉၼၼ်လႄႈ ဢမ်ႇႁူႉဢမ်ႇဢၢၼ်ႇၵေႃႈ မၼ်းထုရသင်ၼၼ်ႉၼႃႇၼေႃႈ။ ႁဵတ်းတႄႉၵေႃႈ ႁဝ်းႁဵတ်းမႃးတႄႉတႄႉၼၼ်ႉၼႃႇၼင်ႇၵဝ်ႇ။ ၵေႃႈၸဝ်ႈတေပဵၼ်ပပ်ႉလိၵ်ႈမႃးၼိုင်ႈပႃး ပၼ်ဝႃႈၼႆႉ ငၢႆႈငၢႆႈ။ ၵႃႈၸူဝ်ႈတီႈဢွၵ်ႇမႃးၼႆႉ ၵူၼ်းဢၼ်ထွမ်ႇတြႃးယဝ်ႉလႄႈ သမ်ႉၶိုၼ်းပိၼ်ႇပဵၼ်ၵႂၢမ်းတႆး လိူဝ်သေၼၼ်ႉ သူင်ႇၵႂႃႇၼႂ်းၵုင်းထဵပ်ႈလႄႈ မႃးထတ်းသၢင်တူၺ်း ဢၼ်လႂ်ၸပ်းဢမ်ႇၸပ်း သမ်ႉဢဝ်ဢွၵ်ႇ၊ ပေႃးမၼ်းလိူဝ်ၵေႃႈဢဝ်ဢွၵ်ႇ၊ ပေႃးမၼ်းယွမ်းၵေႃႈဢဝ်သႂ်ႇထႅင်ႈ။ သမ်ႉသူင်ႇမႃးထတ်းတူၺ်းလီလီ ဝႃႈၸွင်ႇမၼ်းမႅၼ်ႈဢမ်ႇမႅၼ်ႈ။ ၸဝ်ႈတႃႇၼသတ်ႉထႃး သမ်ႉမီးလၢႆၵေႃႉ၊ ၵေႃႉၼိုင်ႈသမ်ႉလူႇလၢႆပပ်ႉ၊ ၵႃႈၶၼ်ငိုၼ်းသမ်ႉၵႃႈႁိုဝ်ၼႆ ႁဝ်းသမ်ႉလႆႈသႂ်ႇၵႂႃႇ။ ၵေႃႈၸႂ်ႉၶၢဝ်းယၢမ်းၼိုင်ႈဢူၵ်းၼႆႉ ၸႂ်ႉၶၢဝ်းယၢမ်း 2-3 လိူၼ် ၸင်ႇတေဢွၵ်ႇမႃးပဵၼ်ၼိုင်ႈဢူၵ်း။ ယူႇလၢႆတြႃးၼႆႉၼႆႉ ဢၼ်တီႈဢၼ်ႁဝ်းႁေႃးမႃး ၼႂ်းၶၢဝ်းတၢင်းပီ 2025 လႄႈ 26 ၼႆႉ မၼ်းဢွၵ်ႇမႃးယူႇ 260 ပၢႆႁူဝ်။ ဢၼ်ၼႆႉ ၵႂၢမ်းတႆးမႃးလၢႆၵႄႈ ၵႂၢမ်းၶိုၼ် ၵႂၢမ်းမိူင်းၼိူဝ် ၵႂၢမ်းထႆး ယင်းပႆႇပၢၼ်တိူဝ်ႉ။ ယူႇလၢႆ ပေႃးတေႁဵတ်းပပ်ႉလိၵ်ႈၼႆႉ ဢမ်ႇငၢႆႈငၢႆႈ မၼ်းတေသဵင်ႈငိုၼ်းၼမ်ၼႃႇ။ ဢွၼ်တၢင်းၼၼ်ႉ မိူဝ်ႈပီ 2024၊ 23၊ 22၊ 21၊ 21၊ 19၊ 18၊ 17၊ 16 ၼႆႉ သမ်ႉမီးတင်းၼမ်ၼေႃႈ ၼၼ်ႉၵေႃႈ။ ဢၼ်ၼၼ်ႉၵေႃႈ ႁဝ်းယင်းဢမ်ႇဢဝ်ဢွၵ်ႇမႃး၊ ႁဝ်းဢဝ်တီႈဢၼ်မၼ်းမႂ်ႇမႂ်ႇ ပီ 2025 လႄႈ 26 ၼၼ်ႉ ပေႃးဢဝ်လူမ်ႈၵၼ်သဵင်ႈသဵင်ႈၼႆႉ မီးပဵၼ် 600 700 ႁူဝ်ပုၼ်ႉၼႃႇ တြႃးတီႈဢွၵ်ႇမႃး။ ၵႃႈႁဝ်းၶဝ်ထွမ်ႇပေႃးၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ဢဝ်တီႈဢၼ်မၼ်းၸိုဝ်ႈၸိုဝ်ႈၸႂ်ႈၸႂ်ႈ ဢဝ်တီႈဢၼ်မၼ်းသဵင်လီလီပီႇပီႇ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉၼၼ်ႉ ႁဝ်းၵေႃႈဢတ်းၼႂ်းယူဝ်းယူဝ်း ၼႂ်းၽူင်းၼႆႉၼႃႇ သဵင်မၼ်းၵေႃႈဢမ်ႇပေႃးၶႂ်ႈပီႇလီ။ ၵမ်းၼႆႉႁူႉလႄႈ မၼ်းမီးဢၼ်လမ်းၽူင်းၼႆႉလႄႈ ပေႃးႁဝ်းႁေႃးတြႃးၼႆႉၵေႃႈ မၼ်းသဵင်မၼ်းၶျတ်းလီပီႇလီ။ မၢင်ပွၵ်ႈတြႃးၼႆႉ မၼ်းဢမ်ႇတင်ႈၸႂ်ႁေႃး မၼ်းသမ်ႉဢွၵ်ႇမႃး ဢွၵ်ႇမႃး မၢင်ပွၵ်ႈသမ်ႉလိုမ်းဢတ်းပႅတ်ႈၵေႃႈမီးၼႆႉ။ ၶိုၼ်းတေပွၵ်ႈၶိုၼ်းမႃးႁေႃး မိူၼ်ၵဝ်ႇမိူၼ်ယဝ်ႉဢႃႈ ၵေႃႈလီသေလၢႆဢႃႈ ယူႇလၢႆလႄႈ။ မၢင်ပွၵ်ႈဢမ်ႇတင်ႈၸႂ်တင်ႈၶေႃးၼႆႉၵေႃႈ မၼ်းဢွၵ်ႇမႃးၵေႃႈ လႆႈတီႉဝႆႉ လႆႈၵဵပ်းဝႆႉ။ မၢင်ပွၵ်ႈတင်ႈၸႂ်တင်ႈၶေႃးႁေႃးတႄႉတႄႉယူႇ ဢမ်ႇဢွၵ်ႇမႃးလီၵေႃႈမီး။ တြႃးၼႆႉၵေႃႈ မၼ်းမီးမႃးပဵၼ်ပွၵ်ႈပဵၼ်ၵမ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၼမ်ႉတွၼ်းၽွၼ်းလီတႄႉတႄႉၼၼ်ႉၼႃႇ။ ၵေႃႈႁၼ်ထိုင်ၸိူင်ႉၼင်ႇၼၼ်ၼႆႉ မၢင်ၵေႃႉ ဢၼ်ႁဝ်းယၢမ်ႈပႆႇယၢမ်ႈထူပ်းယၢမ်ႈၺႃးၵၼ်ၼႆႉ မၼ်းၵေႃႈမီးတင်းၼမ်။ မၢင်ၵေႃႉ မိူဝ်ႈပၢၼ်ၶူဝ်ႇဝိတ်ႉလႄႈ မိူဝ်ႈၸဝ်ႈႁဝ်းတိုၵ်ႉယူႇၵၢတ်ႇၵူႇယူႇၼၼ်ႉ မၢင်ၵေႃႉၵေႃႈ လႆႈထွမ်ႇၼႂ်းယူႇထုပ်ႉ၊ မၢင်ၵေႃႉၵေႃႈ လႆႈထွမ်ႇတီႈၾဵတ်ႉပုၵ်ႉလႄႈ လႆႈထွမ်ႇလႆႈယိၼ်းလႄႈ ၵေႃႈပွင်ႇၸႅင်ႈလႅင်းၸႂ် ၵေႃႈႁဵတ်းၸွမ်းတီႈဢၼ်လႆႈထွမ်ႇလႆႈယိၼ်းၵႂႃႇလႄႈ မၢင်ၵေႃႉ တေပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈလႄႈ ၵေႃႈယင်းႁၢႆၵႂႃႇ ၵေႃႈတင်းမီးတင်းၼမ်။ ဢၼ်ႁူႉလႄႈ ပွင်ႇၸႅင်ႈလႅင်းၸႂ်ၵႂႃႇ ၵေႃႈမီးတင်းၼမ်ၼႆႉ ၸင်ႇတေတိတ်းတၢမ်းၸွမ်းမႃးဝႃႈ ဢေႃႈ ၸဝ်ႈယူႇတီႈလႂ်လႃႇၼႆႉ ၸင်ႇတေလႆႈမႃးထူပ်းမႃးၺႃးၵၼ်။ မၢင်ၵေႃႉၼႆႉ လႆႈထွမ်ႇမႃး 5-6 ပီ ဢမ်ႇပႆႇလႆႈထူပ်းၺႃးၵၼ်ၼႆပွၵ်ႈ ၼႃႈတႃၵၼ်ပဵၼ်ႁိုဝ်ၵေႃႈဢမ်ႇႁူႉ။ တၢင်းၵဵင်းမႆႇၵေႃႈၼမ်ၼႃႇ ပီႈၼွင်ႉတႆး ဢၼ်ယူႇၼႂ်းမိူင်းထႆးၵေႃႈ ပိူၼ်ႈမီးဝႃႇသၼႃႇထွမ်ႇတြႃးၼမ်ၼႃႇ။ လိူဝ်သေၼၼ်ႉၼႆၵေႃႈ မိူၼ်ၼင်ႇတၢင်းမိူင်းသူႈၼႆၵေႃႈ ၶဝ်လႆႈထွမ်ႇယိၼ်းတြႃးၸိူင်ႉၼၼ်ၵူၺ်းၼင်ႇၵဝ်ႇ ဢမ်ႇပႆႇလႆႈထူပ်းလႆႈၺႃးၵၼ်ၼႆပွၵ်ႈ။ ဢၼ်ၼႆႉၵေႃႈ ၶၢဝ်းတၢင်း 4-5 ပီလုမ်းလုမ်းဢႃႈ ၶႃႈမႃးၺႃးၵၼ်ၼႂ်းပီၼႆႉၵူၺ်း။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၽွၼ်းလီ ဢၼ်ႁဝ်းလႆႈႁေႃးတြႃးၼႆႉ ယူႇလၢႆလႄႈ ပဵၼ်ၸိူဝ်ႉၵေႃႈ ဢူတ်းဢဝ်ယိူၼ်ႉဢဝ်ၼေႃႈ။ ၸဝ်ႈသြႃႇႁေႃးတြႃးၵႂႃႇၵေႃႈ မိူဝ်ႈယင်းတိုၵ်ႉမီးထၢတ်ႈႁေႃးယူႇၵေႃႈ မၼ်းမိူၼ်တီႈလႂ်ၼႃႇ ဢၼ်ၸဝ်ႈသြႃႇပိုတ်ႇပၢင်တြႃးၼႆႉ။ မၢင်ပွၵ်ႈႁဝ်းလႆႈၼင်ႈတြႃးၵႂႃႇ လႆႈထွမ်ႇၵႂႃႇ မၢင်ၵေႃႉၵေႃႈ မၼ်းတေငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ်ယူႇၼင်ႇၵဝ်ႇ။ ဢီႈသင်တြႃးပေႉႁေႃးၼမ်ဝၼ်းၼမ် ႁဝ်းၶႂ်ႈယူႇၵတ်းၵတ်းယဵၼ်ယဵၼ်ၼႃႇ ဢီႈသင်သဵင်ပေႉ။ ဢၼ်ၼႆႉၵေႃႈ ႁဝ်းႁၼ်ဢၵျူဝ်းတၢင်းၼႃႈၼၼ်ႉၼႃႇ။ ၸဝ်ႈႁဝ်းၵေႃႈဝူၼ်ႉဝႆႉဝႃႈ တေႃႇထိုင်ဢသၢၵ်ႈ 50 ၼႆႉၵေႃႈ တေႁၢင်ႈႁႅၼ်းၼႆလႄႈ မီးဢၼ်လႂ်ၵေႃႈ တေႁေႃးဢွၵ်ႇမႃးၼႆလႄႈ ၸၢင်ႈႁဵတ်းၸိူင်ႉ ပေႃးဝၢႆးသေၼၼ်ႉ ပေႃး 50 လိူဝ်ၵႂႃႇယဝ်ႉၼႆၵေႃႈ တေဢမ်ႇပေႃးႁေႃးၵႃႈႁိုဝ်။ ပေႃးၶွတ်ႉၼိုင်ႈၵေႃႈ တေႁေႃးမွၵ်ႈသၢမ်ပွၵ်ႈၵေႃႈပေႃး။ လိူဝ်သေၼၼ်ႉၵေႃႈ တေၽိုၵ်းၼေႃႇတႅၼ်းၶိူဝ်းဢွၵ်ႇမႃးလႄႈ ဢွၼ်ဝႆႈၽြႃးၵေႃႈ လိူဝ်သေၼၼ်ႉၵေႃႈ ႁဝ်းတေႁေႃးတြႃး မိူဝ်ႈဝၼ်းပိုတ်ႇဢေႃႈ မိူဝ်ႈၵၢင်မၼ်းဢေႃႈ မိူဝ်ႈၸႅတ်ႈတြႃးၼၼ်ႉဢေႃႈ ယဝ်ႉၵေႃႈ မိူဝ်ႈပိၵ်ႉဢေႃႈၵေႃႈယဝ်ႉ။ ၵွပ်ႈပိူဝ်ႈ မိူဝ်ႈၶၢဝ်းယၢမ်း ဢသၢၵ်ႈယင်းပႆႇထိုင် 50 တႄႉတႄႉၼႆၵေႃႈ တေၶတ်းၸႂ်လႆႈႁဵတ်းႁႂ်ႈမၼ်းဢွၵ်ႇမႃးၼမ်ၼမ်။ တြႃးၼႆႉ မၼ်းမီးၼမ်ႉတွၼ်းၽွၼ်းလီၼႃႇ။ ၵွပ်ႈပိူဝ်ႈ ၵေႃႉလႂ်လႆႈထွမ်ႇလႆႈယိၼ်းၵႂႃႇ ပေႃးမၼ်းၶဝ်ႈဢူၵ်းၶဝ်ႈၸႂ်ၵႂႃႇၼႆ မၼ်းၸူမ်းၼႃႇ ၸဝ်ႈသြႃႇၵေႃႈၸူမ်းၼႃႇ။ ၵွပ်ႈပိူဝ်ႈ ႁဝ်းယၢမ်ႈႁဵတ်းယၢမ်ႈႁႃမႃးၼႆႉ မၼ်းတႃႇတေထူပ်းၺႃး သြႃႇသုမႃးလီၼႆႉ တႃႇတေမႃးတူၺ်းမႃးထိင်းႁဝ်းလႄႈ ႁဵတ်းၵေႃႉႁဝ်း ၼင်ႈၸွမ်းႁဝ်းၼႆႉ မၼ်းဢမ်ႇႁၼ်ၼႃႇ မၼ်းဢမ်ႇမီးၼႆႉ။ ၵွပ်ႈပိူဝ်ႈ ဢၼ်ပိူၼ်ႈဢမ်ႇမီးၼၼ်ႉၼႃႇ ႁဝ်းလူဝ်ႇႁဵတ်းႁႂ်ႈမၼ်းလႆႈ။ ၼင်ႇႁိုဝ်လႄႈ ၵူၼ်းႁဝ်းၵူႈၵေႃႉၼႆႉၵေႃႈ လႆႈၵေႃႈၶႂ်ႈလႆႈ ၶႂ်ႈပူၼ်ႉတုၵ်ႉၶ ယူႇလၢႆလႄႈ ၵေႃႈယိူၼ်ႉယၢပ်ႇယိူၼ်ႉတုၵ်ႉၶလႄႈ တိုၼ်းႁေႃးဢေႃႈ မၢင်ပွၵ်ႈၵေႃႈ ၼမ်ၵႂႃႇဢိတ်းၼိုင်ႈၵေႃႈ ဝၢင်းၶႂၢင်းပၼ်ဢိတ်းၼိုင်ႈၼေႃႈ။ ၵွပ်ႈပိူဝ်ႈႁဝ်းႁူႉဢၼ်ထိုင်ဝႃႈ မၼ်းတေလီတႃႇဝၼ်းတႃႇမိူဝ်းၼႃႈၼႆႉ ၵွပ်ႈပိူဝ်ႈ ပေႃးဢတ်းဝႆႉ ၼႂ်းယူႇထုပ်ႉၼၼ်ႉၼႆႉ ႁဝ်းၶႂ်ႈလႆႈၶိုၼ်းမိူဝ်ႈလႂ်ၵေႃႈ ႁဝ်းၶိုၼ်းဢဝ်ၶိုၼ်းလႆႈ။ မၢင်ပွၵ်ႈၼႂ်းၽဵတ်ႉၼႆႉ မၼ်းၸၢင်ႈလူပ်ႉပႅတ်ႈဢႃႈ။ မၢင်ပွၵ်ႈႁဝ်းသႂ်ႇဝႆႉၼႂ်းၶွမ်ႇပိဝ်ႇတႃႇ သွမ်ႇဝႆႉ သႂ်ႇဝႆႉၼႂ်းမႅမ်ႇမူဝ်ႇရီႇၼႆႉ ပေႃးဢႃႇယုမၼ်းသဵင်ႈၼႆၵေႃႈ သမ်ႉႁၢႆပႅတ်ႈဢႃႈ။ မၼ်းလီသေလၢႆၼႃႇ။ ယူႇလႄႈ ႁဝ်းသႂ်ႇဝႆႉၼႂ်းယူႇထုပ်ႉ ပေႃးလူဝ်ႇမႃးမိူဝ်ႈလႂ် ႁဝ်းၵေႃႈလူတ်ႇဢွၵ်ႇမႃးၼႆႉ မၼ်းတေငၢႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ၶႂ်ႈမွၵ်ႇၼႄလွင်ႈတၢင်း တီႈဢၼ်ၸဝ်ႈႁဝ်းလႆႈပိဝ်သႃႇသၼႃႇမႃး ၼႂ်းၶၢဝ်းတၢင်း 10 ပီလုမ်းလုမ်းၼႆႉ။ ၵေႃႈ တြႃးတင်းသဵင်ႈၼႆႉၵေႃႈ ဢွၵ်ႇမႃးယူႇ 600 700 ႁူဝ်ပၢႆ။ ဢၼ်ၼႆႉၵေႃႈ ႁဝ်းၵေႃႈပၼ်ၵၼ် မိူဝ်ႈပီ 2025 26 ၼႆႉၵူၺ်းၼေႃႈ။ ပေႃးၶႂ်ႈထွမ်ႇဢၼ်ၼမ်ၼမ်ၵေႃႈ ၶဝ်ႈၵႂႃႇတီႈ ယူႇထုပ်ႉဢဝ်ဢႃႈ။ ၵူၺ်းၵႃႈ မဵဝ်းဢၼ် ယူႇထုပ်ႉ ဢၼ်ဝႃႈတႄႉၵေႃႈ ပေႃးငိုၼ်းသဵင်ႈ ဢမ်ႇထွမ်ႇလႆႈလီလီဢႃႈၼေႃႈ။ ၵူၺ်းၵႃႈ ပေႃးမႅမ်ႇမူဝ်ႇရီႇတႄႉၼႆၵေႃႈ ႁဝ်းမီးၶိူင်ႈမၼ်းၼႆၵေႃႈ ႁဝ်းသဵပ်ႇဢဝ်ၵေႃႈ ႁဝ်းထွမ်ႇမိူဝ်ႈလႂ်ၵေႃႈလႆႈၼၼ်ႉၼႃႇၼေႃႈ။ မၼ်းတေပွင်ႇၸႂ်လႅင်းၸႂ်မႃးလွႆးလွႆး ၵွပ်ႈပိူဝ်ႈမၼ်းပဵၼ်တြႃးသဵတ်ႈၸႃႇၼႆလႄႈ ႁၼ်ထိုင်ၼမ်ႉတွၼ်းၽွၼ်းလီဢၼ်ၼႆႉလႄႈ ၸဝ်ႈသြႃႇႁဝ်းၵေႃႈ လႆႈႁဵတ်းလႆႈဢတ်းဝႆႉလႄႈ လႆႈႁဵတ်းလႆႈၵဵပ်းဝႆႉလႄႈ ၶိုဝ်းတၵႃႇႁဝ်းၶဝ် ပေႃးလႆႈထွမ်ႇလႆႈငိၼ်း။ တီႈဝၢၼ်ႈတႅၼ်ႈၼႆႉၵေႃႈ မိူဝ်ႈပီၵၢႆ ႁဝ်းၵေႃႈသႂ်ႇဝႆႉဢၼ်ၼၼ်ႉ ၼႂ်းပီ 2025 ၼၼ်ႉၵေႃႈ တီႈဝၢၼ်ႈတႅၼ်ႈၵေႃႈပႃးၼၼ်ႉ တီႈထႃႈၸွမ်ၼၢၵ်ႈ တီႈၵၢတ်ႇၵူႇ တီႈထမ်ႈပွင်ႇၼႃးယိူင်း တီႈဝဵင်းတႃႈၶီႈလဵၵ်း ၼႂ်းဝႃႇ 3 လိူၼ် ယဝ်ႉၵေႃႈ ပၢင်တြႃးယႂ်ႇ ယဝ်ႉၵေႃႈ တီႈဝဵင်းမႄႈသၢႆ ယဝ်ႉၵေႃႈ ပီ 2026 ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ ပႃးၸွမ်းၼႂ်းမႄႈသၢႆ ပႃးၸွမ်းဝဵင်းတႃႈၶီႈလဵၵ်း ၼႂ်းဝႃႇ 3 လိူၼ် ယဝ်ႉၵေႃႈ ပၢင်တြႃးယႂ်ႇ လိူဝ်သေၼၼ်ႉ တီႈၼႃးယိူင်းၵၢတ်ႇ ၼႃးယိူင်းၵေႃႈ ပႃးၵၢတ်ႇၵူႇၼႆႉ မၼ်းဢမ်ႇတၼ်းႁဵတ်းဢႃႈ။ မၼ်းဢမ်ႇတၼ်းႁဵတ်း မိူဝ်ႈမႃးၼႆႉၵေႃႈ ၼႅတ်ႈႁဵတ်း ၼႅတ်ႈႁဵတ်းလႄႈ ဢမ်ႇတၼ်းလႆႈ တီႈၵၢတ်ႇၵူႇတႄႉ ပီၼႆႉတႄႉ ပေႃးပီတီႈမႃးၵွၼ်ႇ ႁဝ်းၵေႃႈသႂ်ႇ မိူၼ်ၼင်ႇႁဝ်းႁေႃးယူႇမိူဝ်ႈလဵဝ်တႄႉၼႆၵေႃႈ ပေႃးပီတီႈမႃးၵွၼ်ႇၼႃႇၼေႃႈ ႁဝ်းၵေႃႈမႃးၸႅၵ်ႇပၼ်ၵၼ် ၵေႃႈလႆႈထွမ်ႇၵႂႃႇ။ ၵွပ်ႈပိူဝ်ႈတြႃးၼိုင်ႈပွၵ်ႈၼိုင်ႈပွၵ်ႈၼႆႉ မၼ်းဢမ်ႇမိူၼ်ၵၼ်ၼႆလႄႈ ဢဝ်သၽႃႇဝတီႈမၼ်းပဵၼ်ယူႇ တၢမ်ထမ်းတီႈမၼ်းၵိူတ်ႇၶိုၼ်ႈပဵၼ်ယူႇ တီႈလႆႈႁေႃးၸိူဝ်းၼႆႉၵေႃႈ မၼ်းမီးလွင်ႈတၢင်းဢၼ်ႁၢင်ႈႁႅၼ်းဝႆႉၼႆလႄႈ ဢဝ်မၼ်းၵိူတ်ႇဝႃႈပဵၼ်ဝႃႈ ဢဝ်ယေႃးၵီႇၶဝ်တီႈၵိူတ်ႇဝႃႈပဵၼ်ဝႃႈ ဢဝ်သၽႃႇဝတီႈမၼ်းၵိူတ်ႇဝႃႈပဵၼ်ဝႃႈၼၼ်ႉၼႃႇ ႁေႃးၸွမ်းမဵဝ်းမၼ်းတီႈမၼ်းပဵၼ်ယူႇၼၼ်ႉၼႃႇ မၼ်းၸင်ႇတေပဵၼ်တြႃးဢၼ်တႄႉ တီႈတြႃးထိုင်ၼမ်ႉထိုင်တူဝ်တႄႉ ပွင်ႇၸႅင်ႈလႅင်းၸႂ်ငၢႆႈတႄႉ။ မၼ်းလူဝ်ႇႁဵတ်းႁႂ်ႈမၼ်းလိုၵ်ႉလမ်ႇ မၼ်းလူဝ်ႇႁဵတ်းႁႂ်ႈမၼ်းပဵၼ်ယၢပ်ႇ ဢဝ်ႁႂ်ႈမၼ်းငၢႆႈငၢႆႈၵမ်းလဵဝ်။ ပေႃးႁၼ်မၢၵ်ႇမၼ်းၵေႃႈ ဝိတ်းၵိၼ်ၵမ်းလဵဝ် မၼ်းတေငၢႆႈၼေႃႈ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းလူဝ်ႇဢၼ်ငၢႆႈၵူၺ်းၼင်ႇၵဝ်ႇ ဢၼ်မၼ်းယၢပ်ႇၼႃႇၼႆႉ မၼ်းသုၵ်ႉသၵ်ႉၼႃႇၼႆႉ မၼ်းဢမ်ႇၶႂ်ႈလူဝ်ႇ။ ၵွပ်ႈပိူဝ်ႈႁဝ်းၵေႃႈလႆႈတူဝ်ထူပ်းမႃးၼေႃႈ ႁဝ်းႁႃလုၵ်ႈၼွင်ႉ ႁဝ်းႁႃပဵၼ်သြႃႇသုမႃးမႃးၼႆႉ တင်ႈတႄႇဢသၢၵ်ႈ 7 ၶူပ်ႇဢႃႈ ႁႃသြႃႇသုမႃးၼႆႉ ၵွပ်ႈပိူဝ်ႈပေႃႈၵေႃႈပဵၼ်ၵူၼ်းႁူႉၵူၼ်းႁၼ်ၵေႃႉၼိုင်ႈၼႆလႄႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇယူႇၵေႃႈ မီးၸႂ်ယူႇၼင်ႇၵဝ်ႇ မီးၸႂ်ၶႂ်ႈႁဵတ်းၵျၢင်ႉတိုဝ်းၵမ်တြႃး ၶႂ်ႈဢွၵ်ႇထိူၼ်ႇဢွၵ်ႇပႃႇ ၵူၺ်းၵႃႈသမ်ႉၵူဝ်ၽီ ပေႃးတေၵႂႃႇဢွၵ်ႇထိူၼ်ႇၼႆႉ ပေႃးဢမ်ႇမီးၵေႃႉသမ်ႉဢမ်ႇလႆႈၼႆႉ ပေႃးၵႂႃႇထၢမ်ပေႃႈၼႆႉ ၼႆႉပေႃႈၼႆႉ ပေႃးၶႂ်ႈဢွၵ်ႇ ၶႂ်ႈလႆႈၼိပ်ႉပၢၼ်ႇၼႆႉ လႄႈသင် ပေႃးၶႂ်ႈပဵၼ်ၽြႃးၼႆႉသင်ၼႆႉ ပဵၼ်ၽြႃးတႄႉ ႁဝ်းဢမ်ႇႁတ်းလၢတ်ႈၼင်ႇၵဝ်ႇၼေႃႈ ၵမ်းၵူဝ်ပေႃႈႁဝ်းထႃႉ ၵေႃႉဢွၼ်ႇသမ်ႉမႃးၶႂ်ႈပဵၼ်ၽြႃးၼႆႉ ၵမ်းၵူဝ်ပေႃႈႁဝ်းလၢတ်ႈၼင်ႇၵဝ်ႇ ပေႃႈၼႆႉ ပေႃးၶႂ်ႈလႆႈၼိပ်ႉပၢၼ်ႇ ၼႆႉတေလႆႈႁဵတ်းၸိူင်ႉၶႃႈၼႆႉ တေလႆႈႁဵတ်းၸိူင်ႉၼႆႉ မၼ်းငၢႆႈငၢႆႈ ဢၢႆႈၼႆဝႃႈ တေလႆႈမီး ပႃႇရမီႇ 30 ၼႆႉ သမထၼႆႉ 40 ၼႆဝႃႈ မၼ်းၼမ်ၼႃႇလူးပေႃႈၼႆႉ ၶေႃႈလဵဝ်ၼႆႉ မီးဢႃႈ ၼဵတ်းၼဵတ်းမၼ်းၼႆႉ မၼ်းမီးမႃးၼႆဝႃႈ မၼ်းလူဝ်ႇလႆႈမီးပႃႇရမီႇသဵင်ႈသဵင်ႈ ၼႆႉ တင်ႈတႄႇၼၼ်ႉမႃး ၵေႃႈဢမ်ႇပေႃးပႃးၸႂ်ၵႃႈႁိုဝ် ၵေႃႈႁဵတ်းၵႂႃႇယူႇၵႂႃႇၸိူင်ႉၼၼ်ၼၼ်ႉၼႃႇ။ ၵမ်းၼႆႉ ပေႃးထိုင်မႃးထူပ်းၺႃး ၵွပ်ႈပိူဝ်ႈႁဝ်းၵေႃႈယၢမ်ႈယွင်ႇမႃးၼင်ႇၵဝ်ႇ မိူဝ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇၼႆႉ ယွင်ႇမႃးတင်ႈတႄႇဢႃႇယု 7-8 ၶူပ်ႇဢဝ် ၵွပ်ႈပိူဝ်ႈသင်လႆႈယွင်ႇၼႆ မိူဝ်ႈၵူႈပွၵ်ႈၼႆႉ ႁဝ်းမိူဝ်းတူၺ်းထၢၵ်ႈသိင်ႇ မိူဝ်းတူၺ်းထၢၵ်ႈသိင်ႇသင်ၼႆ မိူဝ်းတူၺ်းထၢၵ်ႈသိင်ႇဝေႇသၼ်ႇတရႃႇ ၵူႈပွၵ်ႈႁဝ်းယူႇဝၢၼ်ႈမေႃႁိူဝ်းၼႃႇ ၸႃႇတိပဵၼ်ၵူၼ်းဝၢၼ်ႈမေႃႁိူဝ်းၼၼ်ႉၼႃႇ ယူႇလႆႈၵမ်းမိူင်းၼိူဝ်ၵေႃႈ မေႃဢိတ်းၼင်ႇၵဝ်ႇၼေႃႈ မေႃတႄႉၼင်ႇၵဝ်ႇ လေႃးလေးၵၼ်ၼၼ်ႉၼႃႇ တွင်ႈၵမ်းၶိုၼ်းၵေႃႈ ယင်းလေႃးလေးတႆးယူႇၼၼ်ႉၼႃႇၼေႃႈ။ ၵႂၢမ်းတႆးတႄႉၵေႃႈ မၢင်ပွၵ်ႈၵေႃႈ ၶႂ်ႈယင်းၶႂ်ႈလေႃးဢိတ်းယူႇ ၶႂ်ႈလေႃးပၢႆးၶိုၼ်းယူႇဢိတ်းယူႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမိူဝ်းတူၺ်းထၢၵ်ႈသိင်ႇ မိူဝ်ႈၵူႈပွၵ်ႈၼႆႉ ထၢၵ်ႈသိင်ႇမီးသီ မၼ်းမီးပဵၼ်ၶၢဝ်လမ်ၵူၺ်း ပေႃးလႆႈတူၺ်းၶၢဝ်လမ်ၵေႃႈ ၶႅမ်ႉၼႃႇဢႃႈ။ ပေႃးၵႂႃႇတူၺ်း ၵႂႃႇတူၺ်းၸၢတ်ႈဝေႇသၼ်ႇတရႃႇ ပေႃးဝႃႈတူၺ်းၸၢတ်ႈဝေႇသၼ်ႇတရႃႇၵေႃႈ မီးပီႇတိ ၶႂ်ႈမိူၼ်ၼင်ႇၶုၼ်ဝေႇသၼ်ႇတရႃႇဝႃႈ မိူဝ်ႈႁဝ်းတိုၵ်ႉလဵၵ်ႉဢွၼ်ႇၼၼ်ႉ သေတေလႆႈႁဵတ်းၸိူင်ႉႁိုဝ်လႃႇၼႆ ၶႂ်ႈပဵၼ်ယူႇၼင်ႇၵဝ်ႇဢၼ်ၼႆႉ မီးၸႂ်ပီႇတိၼႃႇၼေႃႈ။ ႁဝ်းၵေႃႈဢမ်ႇႁတ်းလၢတ်ႈၼႄၽႂ်ၼင်ႇၵဝ်ႇ ပေႃးတေမိူၼ်ၼင်ႇၶုၼ်ဝေႇသၼ်ႇတရႃႇၼႆႉ ႁဝ်းၶႂ်ႈပဵၼ်ဢၼ်ၼႆႉ ၶႂ်ႈပဵၼ်ၽြႃး ၶႂ်ႈပဵၼ်ဢလွင်းဢၼ်ၼႆႉ တေလႆႈႁဵတ်းႁိုဝ်ၼႆ ပေႃးလႆႈငိုၼ်းမႃးဢိတ်းဢိတ်းၼႆ ဢဝ်ၵႂႃႇလူႇတၢၼ်းပၼ်ၽြႃး တီႈဝိႁၢၼ်ဝတ်ႉမေႃႁိူဝ်းၼၼ်ႉ။ ပေႃးၵႂႃႇလူႇငိုၼ်းယဝ်ႉၼႆၵေႃႈ သူးတွင်းဝႃႈ ႁႂ်ႈၶႃႈလႆႈပဵၼ်ၽြႃးႁေၵမ်းၶႃႈၼႆ။ ၵူၼ်းမၼ်းၵေႃႈဢမ်ႇႁူႉသင်ၼႃႇၼေႃႈ။ ပေႃးတေၵႂႃႇထၢမ်ပေႃႈ ႁမ်ႉၵူဝ်ပေႃႈထႃႉပေႃႈလႃႇၼင်ႇၵဝ်ႇ ၵႂႃႇထၢမ်ပေႃႈသမ်ႉဝႃႈ တေလႆႈႁဵတ်းထႅင်ႈ ထၢင်ႇသႅင်ပႃႇရမီႇၼမ် မၼ်းငၢႆႈငၢႆႈၼၼ်ႉၼႃႇ။ ပေႃးဝႃႈ ဢႃႇရူမ်ႇမၼ်းယၢပ်ႇၼႃႇလူး ပေႃးၼမ်တႄႉ ပေႃးမၼ်းတြႃးလီတႄႉၵေႃႈ မၼ်းလူဝ်ႇမီးၶေႃႈလဵဝ်ၵူၺ်းယဝ်ႉၼႆ ဝူၼ်ႉၸိူင်ႉၼႆဢႃႈ။ ၵေႃႈၼႆၵေႃႈ ၽိုၵ်းႁဵတ်းတိၵ်းတိၵ်းဢႃႈ ၸၢင်ႈႁဵတ်းၸိူင်ႉၶဝ်ႁဵတ်းဢႃႈ ႁဵတ်းမိူၼ်ၼင်ႇၶုၼ်ဝေႇသၼ်ႇတရႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းၶိုတ်းၼင်ႇၵဝ်ႇၼေႃႈ ၶွင်ႁဝ်းပဵၼ်ၶုၼ်ႁေႃၶမ်းလူး ပဵၼ်လုၵ်ႈဢွၼ်ႇၵူၺ်းၼႆ။ ပေႃးပိူၼ်ႈမႃးၶေႃမႃးယွၼ်း ပဵၼ်ၵူၼ်းယွၼ်းၼႆႉ ပဵၼ်ၵူၼ်းၼွင်ၵၢၼ်ႇပိူၼ်ႈၼႆႉ ပိူၼ်ႈမႃးယွၼ်းၼေႃႈ ၵူၼ်းတုတ်ႈၵူၼ်းသင်ၼႆႉ ၶဝ်မႃးယွၼ်းၵူႈဝၼ်းၼႃႇ ၵူၼ်းၶေႃၵူၼ်းယွၼ်းၼႆႉ။ ပေႃးမႃးယွၼ်း ယၢမ်းမိူဝ်ႈပေႃႈႁဝ်းဢမ်ႇႁၼ် မႄႈႁဝ်းဢမ်ႇႁၼ်ၼႆႉ ဢဝ်ၶဝ်ႈတဵမ်ၵွၵ်းဢႃႈ။ မဵဝ်းပေႃႈမႄႈႁဝ်းၶဝ်တႄႉၵေႃႈ ၶဝ်ၵေႃႈဢမ်ႇပၼ်တဵမ်ၵွၵ်းၼင်ႇၵဝ်ႇၼေႃႈ။ ၵေႃႈပၼ်ဢိတ်းဢွတ်းၼၼ်ႉၼႃႇ ၵေႃႈဝႃႈမၼ်းၵႆႉမႃးၼႃႇ ပေႃးပၼ်တဵမ်ၵွၵ်းၼႆႉ ႁဝ်းၼႆႉသမ်ႉႁဵတ်းၸိူင်ႉၼၼ်ၼႃႇ။ ႁဝ်းတူၺ်းသၢႆႉတူၺ်းၶႂႃ ပေႃးဢမ်ႇႁၼ်ပေႃႈႁၼ်မႄႈႁဝ်းၵေႃႈ ၵႂႃႇၼႂ်းတိုၵ်းၶဝ်ႈသၢၼ်ၼႆႉၵေႃႈ ဢဝ်သႂ်ႇၵွၵ်းတဵမ်တဵမ်ဢႃႈ။ ပေႃးမီးသွင်ၵွၵ်းၵေႃႈ ဢဝ်သႂ်ႇၵွၵ်းသွင်ၵွၵ်းတဵမ်တဵမ်ဢႃႈ။ လၵ်ႉလူႇၸိူင်ႉၼၼ်ၼႃႇ။ ပေႃးလၵ်ႉလူႇယဝ်ႉၼႆ သူးတွင်း ဝၼ်းၼႃႈထႃႈပၢႆမႃးၼႆႉ ၶႃႈလႆႈပဵၼ်ၽြႃးႁေၵမ်းၼႆႉ တၢင်းယွင်ႇႁဝ်းၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆ ဝၢႆးသေၼၼ်ႉမႃး တႄႇၼႃႈႁေႃတေႃႇႁိူၼ်းၼႆႉလႄႈ ၼႃႈႁေႃတေႃႇႁိူၼ်းႁဝ်းလႆႈလူႉၵႂႃႇယဝ်ႉၼႆၵေႃႈ သမ်ႉၶိုၼ်းၵႂႃႇယူႇၼႂ်းမိူင်းထႆး။ ပေႃးယူႇၵႂႃႇၼႂ်းမိူင်းထႆးယဝ်ႉၼႆၵေႃႈ ဝၢႆးသေၼၼ်ႉမႃးၵေႃႈ လႆႈမႃးထူပ်းၺႃးပေႃႈဝုၼ်ထီးၼႆႉ။ ပေႃးဝႃႈမႃးၺႃးထူပ်းပေႃႈဝုၼ်ထီး မိူဝ်ႈၶိင်ႇဢွၼ်တၢင်းႁဝ်းတေတႄႇတင်ႈၼႃႈႁေႃတေႃႇႁိူၼ်းလႆႈၼႆၵေႃႈ ပေႃးဢႃႇယုထိုင်မႃးမိူဝ်ႈ မွၵ်ႈၵႃႈ 27 28 ၼႆႉ ႁဝ်းတေတႄႇတင်ႈၼႃႈႁေႃတေႃႇႁိူၼ်းၼႃႇ ၼႆၵေႃႈ ၵႂႃႇၼွၼ်းဝတ်ႉဢႃႈ။ ဢႃႇယုၵေႃႈၼွႆႉလိူဝ်ပိူၼ်ႈဢႃႈ ၼႂ်းဝတ်ႉၽႃတႅၵ်ႇၼႆႉ ၵူၼ်းၼႆႉၼမ်ၼႃႇ ၵူၼ်းၵႂႃႇၼွၼ်းဝတ်ႉၼွၼ်းဝႃး ၵွပ်ႈပိူဝ်ႈၽႃတႅၵ်ႇၼႆႉ ၵူၼ်းတႆးႁဝ်း ၵူၼ်းလိုဝ်ႉမိူင်းယၢင်းၵေႃႈၼမ်ၼႃႇ ပီႈၼွင်ႉၶိုၼ်ၵေႃႈၼမ်ၼႃႇ ပီႈၼွင်ႉၶိုၼ်မိူင်းလၢင်းၵေႃႈ ၵႂႃႇယူႇမိူင်းၽႃတႅၵ်ႇၵေႃႈၼမ် ပီႈၼွင်ႉၶိုၼ်ဝၢၼ်ႈပူၵ်ႇၸိူဝ်းၼႆႉၵေႃႈ ၵႂႃႇယူႇတီႈၽႃတႅၵ်ႇၼႆႉၼမ်။ ပီႈၼွင်ႉတႆးတႄႉ ဢမ်ႇပေႃးမီးတီႈၼၼ်ႈတႄႉ ပဵၼ်ပီႈၼွင်ႉတႆးယၢင်းၸိူဝ်းၼႆႉတႄႉ ၼမ်ၼင်ႇၵဝ်ႇ ၵႂႃႇယူႇတီႈၼၼ်ႈ။ ပီႈၼွင်ႉတႆးယွင်းၸိူဝ်းၼႆႉတႄႉ ၵႂႃႇယူႇတီႈၽႃတႅၵ်ႇ။ ၵွပ်ႈပိူဝ်ႈၽႃတႅၵ်ႇၼႆႉ မၼ်းပဵၼ်ဝတ်ႉၶိုၼ် မၼ်းဢဝ်ၵပ်းၵၢႆႇလူၺ်ႈလွင်ႈ ပၽေးၼီႇၵူႈၸိူဝ်ႉၵူႈလွင်ႈၼႆႉ ဢဝ်ၸွမ်းၽၢႆႇမိူင်းတၢင်းၶိုၼ်ႁဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ၵူၼ်းၶိုၼ်ၵေႃႈၼမ် ၵူၼ်းဢၼ်ယုမ်ႇယမ် ၼႂ်းဢၼ်ၼႆႉၵေႃႈ မၼ်းၼမ်ၼႃႇ ႁဝ်းၵေႃႈလႆႈမိူဝ်းယူႇတီႈၼၼ်ႈ။ ပေႃးႁဝ်းမိူဝ်းယူႇတီႈၼၼ်ႈယဝ်ႉၼႆၵေႃႈ ပေႃးၵႂႃႇၼွၼ်းဝတ်ႉ ႁဝ်းၵေႃႈၽိုၵ်းၼွၼ်းဝတ်ႉ ႁဝ်းဢမ်ႇဢၢႆဢၼ်ၼၼ်ႉၼေႃႈ။ မဵဝ်းႁဝ်းႁဵတ်းသြႃႇၼၼ်ႉၼေႃႈ ႁဝ်းၵေႃႈႁဵတ်းမိူၼ်ၵူၼ်းထဝ်ႈ ႁဝ်းၵေႃႈႁဵတ်းၵေႃႉၵူၼ်းထဝ်ႈၵူၺ်း ၵူၼ်းၼုမ်ႇတႄႉဢမ်ႇႁဵတ်း။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ပီၼိုင်ႈတႄႉ ၼွၼ်းၼႂ်းဝႃႇ ၼွၼ်းတီႈၽႃတႅၵ်ႇၼၼ်ႉၼႃႇ မႃးၽိုၵ်းမႃးဝူၼ်ႉတူၺ်း ပိူၼ်ႈဢူၼ်ပိူၼ်ႈမေႃးၼႆၵေႃႈ ႁဝ်းၵေႃႈဢမ်ႇသူၼ်ၸႂ်ဢႃႈ။ ပေႃးထိုင်ၶိင်ႇႁဝ်းၼင်ႈၵေႃႈ ႁဝ်းလူဝ်ႇၼင်ႈၼၼ်ႉၼႃႇ ဢမ်ႇႁူႉတီႈပွင်ႇတီႈပဵဝ်မၼ်းသင်။ ၵူၺ်းၵႃႈ ႁူႉၸိူင်ႉႁိုဝ်ၼႆ မၼ်းပဵၼ်ၵုမ်ႇၵျေးၸူး ပေႃႈဢွၵ်ႇၼၢၼ်သႂ်ႇတၢၼ်းၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ မိူဝ်ႈၶၢဝ်းယၢမ်းၼၼ်ႉ ပေႃႈဢွၵ်ႇၼၢၼ်သႂ်ႇတၢၼ်းၼႆႉ မၼ်းပၼ်ၽႅၼ်ႇတြႃးၸဝ်ႈသုၶမ်းမႃး ၵေႃႈပဵၼ်ၵုမ်ႇၵျေးၸူးဢၼ်ၼိုင်ႈၼင်ႇၵဝ်ႇ။ ပေႃးပၼ်မႃးယဝ်ႉၼႆ ႁဝ်းမႃးထွမ်ႇမႃးယိၼ်း ပေႃးလႆႈမႃးထွမ်ႇမႃးယိၼ်း ပၼ်မႃးတီႈပေႃႈၵူၺ်းၼင်ႇၵဝ်ႇ ႁဝ်းၵေႃႈလႆႈမႃးထွမ်ႇမႃးယိၼ်း တြႃးၼႆႉၶႅမ်ႉမူတ်းလူးၼႆ ႁဝ်းၵေႃႈဢမ်ႇၵႆႉလႆႈယိၼ်းၼႆ။ ပေႃးမႃးထွမ်ႇယဝ်ႉ ပေႃးမႃးၼင်ႈတြႃးယဝ်ႉ ဢဝ်ဢၼ်ၼၼ်ႉၼႃႇ ဢဝ်သဵင်ၸဝ်ႈသုၶမ်းၼၼ်ႉၼႃႇ လႆႈထွမ်ႇ ပေႃးထွမ်ႇၵႂႃႇထွမ်ႇမႃးယဝ်ႉၼႆၵေႃႈ ႁဵတ်းၸွမ်းဢၼ်ၼၼ်ႉၼႃႇ ၼင်ႈၸွမ်းဢၼ်ၼၼ်ႉၼႃႇ။ ဢၼ်လႂ်ပဵၼ်လူႉၵေႃႈဢမ်ႇႁူႉ ဢၼိၸ်ႉၸတုၵ်ႉၶပဵၼ်ႁိုဝ်ၵေႃႈဢမ်ႇႁူႉ ၵူၺ်းၵႃႈထွမ်ႇဝႆႉလႄႈ ၼင်ႈၵႂႃႇၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈဝႃႈ ယၵ်ႉပဵၼ်လူႉၼႆႉၼေႃႈ ယၵ်ႉတီႈလႂ်လူႉတီႈလႂ် ႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈၵမ်ႈၼမ် တြႃးၸဝ်ႈသုၶမ်းၼႆႉ မၼ်းတေဝႃႈလူၺ်ႈလွင်ႈ ဝုတ်ႉထုၼႂ်းထမ်ႇမပႃႇတပႆၼမ်ၼႃႇၼေႃႈ။ တြႃးသွၼ်တူဝ်သွၼ်ၸႂ် တြႃးဝိပသ်သၼႃႇၼႆႉ ႁဝ်းဢမ်ႇပေႃးၵႆႉလႆႈယိၼ်းၵႃႈႁိုဝ်။ ၼႆၵေႃႈ ႁဝ်းလႆႈမႃးတႄႉလႄႈ လႆႈမႃးၸႅၵ်ႇၼႆလႄႈ မၼ်းၵေႃႈပဵၼ်ၵုမ်ႇၵျေးၸူး ၵွပ်ႈပိူဝ်ႈႁဝ်းမီးပထၢၼ်းသႅတ်ႉၵၼ်ၼႃႇ။ ႁဝ်းၸင်ႇတေလႆႈမႃးၺႃးၵၼ်ၶိုၼ်းၼၼ်ႉၼႆ။ ပေႃးဢမ်ႇမီးပထၢၼ်းသႅတ်ႉၵၼ်တႄႉ ဢမ်ႇမႃးၼင်ႇၵဝ်ႇ။ ၵွပ်ႈပိူဝ်ႈမီးပထၢၼ်းသႅတ်ႉၵၼ်လႄႈ ႁဝ်းၵေႃႈလႆႈမီးလွင်ႈတၢင်းၵုမ်ႇၵျေးၸူးၸိူင်ႉၼၼ်လႄႈ မိူဝ်ႈပီဢွၼ်တၢင်းတႄႉၵေႃႈ ယူႇၽႃတႅၵ်ႇဢႃႈ၊ ၵမ်းၼႆႉဢမ်ႇယူႇဢႃႈ ၽႃတႅၵ်ႇတႄႉ။ မိူဝ်ႈယူႇႁိူၼ်းၵူၺ်းၼႃႇ ထွမ်ႇၼေႃႈ၊ ပေႃးၵႂႃႇဝတ်ႉၵႂႃႇဝႃးတႄႉ ႁဝ်းၵေႃႈဢမ်ႇထွမ်ႇၼင်ႇၵဝ်ႇ၊ ၵမ်းၵႂႃႇၶတ်းပိူၼ်ႈၼႃႇ၊ ပိူၼ်ႈႁဵတ်းမဵဝ်းႁိုဝ် ႁဝ်းၵေႃႈၵႂႃႇလႆႈႁဵတ်းမဵဝ်းၼၼ်ႉၼႃႇ။ ႁဝ်းသမ်ႉပိူၼ်ႈႁဵတ်းမဵဝ်း ႁဝ်းသမ်ႉၵႂႃႇဝၢင်းမဵဝ်း ပိူၼ်ႈတေဝႃႈႁဝ်းယွင်ႇ။ ပေႃးဢမ်ႇၸပ်းတီႈၸပ်းတၢင်းမၼ်းၵေႃႈ ဢမ်ႇၸႂ်ႈဝႃႈ၊ ႁဵတ်းတၢင်းလီၼႆႉ ပေႃးဢမ်ႇၸပ်းတီႈၸပ်းတၢင်းမၼ်းၵေႃႈ သမ်ႉတေပဵၼ်ၶီႈသူပ်းၶီႈပၢၵ်ႇပိူၼ်ႈဝႃႈ။ မဵဝ်းပိူၼ်ႈႁဵတ်းမဵဝ်း ႁဝ်းသမ်ႉၵႂႃႇႁဵတ်းမဵဝ်းၵေႃႈ ဢမ်ႇလႆႈၼင်ႇၵဝ်ႇဢႃႈၼႃႇ။ ႁဝ်းၵႂႃႇယူႇဝတ်ႉယူႇဝႃးၵေႃႈ ဢၼ်ၼႆႉၵေႃႈ ႁဝ်းပွင်ႇဢႃႈၼေႃႈ။ ၵမ်းပေႃးၵႂႃႇႁေႃၵႂႃႇႁိူၼ်းယဝ်ႉၼႆ ၵႂႃႇဝတ်ႉၵႂႃႇဝႃးယဝ်ႉ ႁဝ်းဢမ်ႇၵႂႃႇဝတ်ႉယဝ်ႉ ႁဝ်းဢမ်ႇၶဝ်ႈဝတ်ႉယဝ်ႉၵေႃႈ ယႃႇပေႁဵတ်း။ ပေႃးႁဝ်းယင်းတေႁဵတ်းၵေႃႉၵူၼ်းယူႇတႄႉၵေႃႈ ၵေႃႈလႆႈမိူၼ်ၵူၼ်းဢႃႈၼေႃႈ။ ၵမ်းပိူၼ်ႈတေႁီႉတေသႄႉတေၼႄးႁဝ်း ဢမ်ႇလႆႈၼင်ႇၵဝ်ႇ။ ႁဵတ်းတီႈလႂ်တီႈၼၼ်ႈ ပေႃးႁဵတ်းတီႈႁိူၼ်းႁဝ်းၼႆႉ ၶႂ်ႈႁဵတ်းၸိူင်ႉၵေႃႈႁဵတ်း ဢမ်ႇမီးၽႂ်မႃးဝႃႈႁဝ်း။ ၵူၺ်းၵႃႈ ပေႃးႁဝ်းၵႂႃႇၸွမ်းဝတ်ႉၸွမ်းဝႃး ပိူၼ်ႈႁဵတ်းမဵဝ်းလႂ်ၵေႃႈ ႁဝ်းၵေႃႈလႆႈႁဵတ်းမဵဝ်းၼၼ်ႉ ႁဝ်းၵေႃႈၶတ်းပိူၼ်ႈဢမ်ႇလႆႈ။ ၵမ်းၼႆႉ ပေႃးယူႇတူၺ်းပီၼိုင်ႈယဝ်ႉ မၼ်းသုၵ်ႉသၵ်ႉၼႃႇလူးၼႆ ၵူၼ်းၵေႃႈၼမ် ဢၼ်မႃးႁဵတ်းတြႃးၼႆႉ မၼ်းဢမ်ႇမီးလူးၼႆ ၵမ်ႈၼမ်ၼႆႉ မႃးဢုပ်ႇၵၼ်ၵူၺ်းလူးၼႆ ၵဝ်ၵႃႉၵဝ်ၶၢႆဝႃႈ ဢွၼ်တၢင်းၵဝ်လႆႈပဵၼ်တူၵ်ႉၶူဝ် ၵဝ်လႆႈႁဵတ်းပဵၼ် ပေႃႈၵႃႉဝူဝ်းၵႃႉၵႂၢႆးဝႃႈ ႁဵတ်းႁႆႈႁဵတ်းသူၼ်ဝႃႈ ပီၼႆႉမိူဝ်းႁဵတ်းသူၼ် ၶႅမ်ႉဢမ်ႇၶႅမ်ႉ မိူဝ်းႁဵတ်းၼႆႉ လႆႈၶၢႆလီဢမ်ႇလီဢႃႈ မိူဝ်ႈႁဝ်း ၶဝ်ၵေႃႈဢုပ်ႇၵၼ်လွင်ႈၼႆႉၵူၺ်း။ မၢင်ၵေႃႉၼႆႉ ၼႅတ်ႈတူၵ်းမၢၵ်ႇၵေႃႈ တူၵ်းၵႂႃႇတူၵ်းမႃးၼႆႉ တင်းၸုမ်းၼိုင်ႈ ပိူၼ်ႈပေႃးဢုပ်ႇၵၼ်ၼၼ်ႉၼႃႇ မၼ်းၵေႃႈၼႅတ်ႈတူၵ်းဝႆးဝႆး မၢင်ပွၵ်ႈၶၢမ်ႈၵႂႃႇပဵၼ်သီႇႁႃႈႁွပ်ႈဢႃႈၼေႃႈ။ မၼ်းလူဝ်ႇၸဵဝ်းယဝ်ႉၼႃႇ မၼ်းလူဝ်ႇၼႅတ်ႈဢုပ်ႇပိူၼ်ႈၼႃႇ။ ႁဝ်းၵႂႃႇၼွၼ်းဝတ်ႉၸွမ်းမူႇၸွမ်းၽုင် ၵႆႉပဵၼ်ၸိူင်ႉၼၼ် ႁဝ်းသႄႉပိူၼ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ ၵွပ်ႈပိူဝ်ႈမၼ်းႁၼ်တႄႉဢႃႈ။ ဢၼ်ၼႆႉၵေႃႈလွင်ႈၼိုင်ႈ။ ၵမ်းၼႆႉ ပေႃးပီတေမႃးၼႆႉၵေႃႈ တေၵႂႃႇတီႈထမ်ႈႁဝ်းဢေႃႈၼႆႉ ပဵၼ်ထမ်ႈၽႃႁိူဝ်း။ ၶၢမ်ႈၽႃႁိူဝ်း တီႈၶူးဝႃးပေႃႈဝုၼ်းၸုမ်ႉ ၵႆႉၵႂႃႇယူႇတီႈၼၼ်ႈ ၵႆႉၵႂႃႇၸၢင်ႈတိုဝ်းၵမ်တြႃးတီႈၼၼ်ႈ။ မိူဝ်ႈမၼ်းၸဝ်ႈပၢႆႈၵႂႃႇတီႈမိူင်းၽူင်းၼႆႉ မၼ်းၸဝ်ႈၵႂႃႇတီႈၼၼ်ႈ ဢွၼ်တၢင်းဢႃႈ ၸဝ်ႈၵေႃႈလႆႈထူပ်းတီႈမၼ်းၸဝ်ႈတီႈၼၼ်ႈၼႃႇ လႄႈႁူႉၸၵ်းၶူးဝႃးပေႃႈမႃးတင်ႈတႄႇၼၼ်ႉၼႃႇ။ မီးလွင်ႈသင်ၸိူင်ႉႁိုဝ်ၼႆၵေႃႈ ၵႆႉလႆႈၸွႆႈလိူဝ်ၸွႆႈထႅမ်ၵၼ်မႃး။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈ ၵႂႃႇယူႇတီႈထမ်ႈၽႃႁိူဝ်းၵေႃႈ ၸၢင်ႈတိုဝ်းၵမ်တြႃး ဢမ်ႇႁူႉတီႈပွင်ႇမၼ်းၼႃႇ ၵတ်းၵတ်းယဵၼ်ယဵၼ်ၸိူင်ႉၼၼ်။ ဢၼိၸ်ႉၸပဵၼ်သင်ၵေႃႈဢမ်ႇပွင်ႇ တုၵ်ႉၶပဵၼ်သင်ၵေႃႈဢမ်ႇပွင်ႇ ဢၼတ်ႉတၶႅၼ်းႁၢႆႉၶႅၼ်းၵႆဢႃႈ။ ႁိုင်ႁိုင်ဢႃႈ ပွင်ႇဢၼ်ဝႃႈ ပုတ်ႉထူဝ်း ပုတ်ႉထူဝ်း ပုတ်ႉထူဝ်းပဵၼ်သင် ဢထိပ်ႉပႄႇပဵၼ်သင်ၵေႃႈဢမ်ႇပွင်ႇ။ ပေႃးမၼ်းၸဵပ်းမႃးၼႆႉ မၼ်းဢမ်ႇၸၢင်ႈပုတ်ႉထူဝ်းထမ်ႇမေႃးသင်ဢႃႈ။ မၼ်းၵေႃႈယိူၼ်ႉလိပ်းယိူၼ်ႉလႅင် ဢၼ်ၼႆႉ ႁိုင်ပူၼ်ႉၵႂႃႇၵမ်းလႂ်ၵမ်းၼၼ်ႉ ယင်းဢမ်ႇမီးပုတ်ႉထူဝ်းထမ်ႇမေႃးသင်ဢႃႈ ႁၢႆမူတ်း ပုတ်ႉထူဝ်းထမ်ႇမေႃးၼႆႉ။ ၵွပ်ႈပိူဝ်ႈဢမ်ႇႁူႉတီႈပွင်ႇ ၵွပ်ႈပိူဝ်ႈဢမ်ႇမီးသြႃႇသုမႃး ၸီႉၼႄသဵၼ်ႈတၢင်းၼႆလႄႈ လၢမ်းသီႇလၢမ်းႁႃႈ ႁဵတ်းဢဝ်တိၵ်းတိၵ်းၵၼ်ၼႃႇၼေႃႈ။ ၵေႃႈလႆႈ ပေႃးပဵၼ်ၼၼ်မႃးၼႆ ပေႃးၼင်ႈၵႂႃႇယဝ်ႉၼႆၸိုင် တူၺ်းၵေႃႈ ဢမ်ႇႁူႉတီႈပွင်ႇတီႈပဵဝ်သင် ႁဵတ်းၵႂႃႇႁဵတ်းမႃးတႄႉ မၼ်းမီးပွင်ႇၼိုင်ႈ ၽၢႆႇသၢင်းၸႅၼ်ႇၼႆႉ ဢီႈပေႃႈၵႆႉသွၼ်ၼႃႇ မ ဢ ဢု မ ဢ ဢု မ ဢ ဢု ဢထိပ်ႉပႄႇသင် ဢမ်ႇႁူႉထႅင်ႈၵွၼ်ႇၼႃႇ။ ဢထိပ်ႉပႄႇပဵၼ်သင် ဢမ်ႇပႆႇႁူႉတႄႉ မ ဢ ဢု မ ဢ ဢု ၼၼ်ႉ။ ဢီႈပေႃႈၵႆႉသွၼ် တဵဝ်းၸွမ်ၶူမ်ၼႆႉ တေဝႃႈသင် မ ဢ ဢု ၵေႃႈလႆႈၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆႉ ပေႃးတဵဝ်းၵႂႃႇတဵဝ်းမႃးၼႆႉ မိူၼ်ၼင်ႇတဵဝ်းၼႂ်းၽႅၼ်ႇလိၼ်ၼႃႇ တီႈထမ်ႈၼၼ်ႉၼႃႇ တဵဝ်းတီႈႁိမ်းထၢတ်ႈ တီႈၶူးဝႃးပေႃႈႁဵတ်းဝႆႉၼၼ်ႉ တဵဝ်းၵႂႃႇတဵဝ်းမႃး ဢဝ်ႁဵတ်းသင်ပဵၼ်ၸိူင်ႉၼႆလႃႇၼႆ သမ်ႉမိူၼ်ၼင်ႇယဵပ်ႇလိၼ်ဝႆႉလႃႇၼႆ ဢမ်ႇႁူႉတီႈပွင်ႇမၼ်းပဵၼ်သင်ၵေႃႈ။ ၵေႃႈၼႆ ပေႃးမႃးၼင်ႈတြႃး ပေႃးၵၢင်ၶိုၼ်းၵေႃႈ မိူၼ်ၼင်ႇၵၢင်ဝၼ်းၼႃႇ။ ပေႃးဝႃႈၼင်ႈၼႃႇၵႂႃႇၼႆ ပေႃးမၼ်းႁၢႆၸဵပ်းၵႂႃႇယဝ်ႉၼႆၵေႃႈ လႅင်းၵႂႃႇသဵင်ႈသဵင်ႈဢႃႈ။ ပေႃးလႅင်းၵႂႃႇသဵင်ႈသဵင်ႈယဝ်ႉၵေႃႈ ပဵၼ်သင်ၵေႃႈဢမ်ႇႁူႉ။ ၵၢင်ၶမ်ႈၵေႃႈမိူၼ်ၵၢင်ၶိုၼ်းၼႃႇ လပ်းတႃၵေႃႈမိူၼ်မိုၼ်းတႃ ဢထိပ်ႉပႄႇပဵၼ်သင်ၵေႃႈဢမ်ႇႁူႉ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသုမႃး။ ၵေႃႈၼႆ ၸင်ႇတေမီးၸဝ်ႈမွၼ်းလၢဝ်ၼႆႉ ပဵၼ်လုၵ်ႈၼွင်ႉတပႄးပေႃႈဝုၼ်ၼင်ႇၵဝ်ႇ မၼ်းၵေႃႈမႃးဝႃႈလွင်ႈတၢင်းဢၼတ်ႉတ ႁဝ်းၵေႃႈဢမ်ႇပွင်ႇ။ ၵေႃႈမႃးဝႃႈ ၸဝ်ႈပူႇထီးသွၼ် ႁဝ်းၵေႃႈဢမ်ႇပွင်ႇ ဢၼတ်ႉတပဵၼ်ႁိုဝ် ႁဝ်းၵေႃႈဢမ်ႇပွင်ႇ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၵေႃႈ ၵႂႃႇယူႇၼႂ်းထမ်ႈ ပီ 2 ပီ 3 ပီၵေႃႈ ထွမ်ႇတြႃး။ ၸဝ်ႈသုၶမ်းၼႆႉ မၼ်းမီးဢၼ်ႁိုဝ် ႁဝ်းၵေႃႈထွမ်ႇ ပေႃးၸွတ်ႇပေႃးၸႄႈ ၵမ်းၼႆႉ မၼ်း ၵမ်းၼႆႉ သမ်ႉႁဵတ်းၵႂႃႇႁဵတ်းမႃး သမ်ႉလႆႈၸဝ်ႈမၢဝ်းလူင်မႃးၼင်ႇၵဝ်ႇ။ ဢၼ်ၼႆႉ ၸဝ်ႈမၢဝ်းလူင်ၵေႃႈပဵၼ် ဢၢပ်ႈတေပဵၼ်လုင်းၼၢၼ်ပၼ်ၼႃႇၵေႃႈ ဢမ်ႇႁူႉ ၼၼ်ႉၵေႃႈ ၸဝ်ႈမၢဝ်းလူင်ၵေႃႈ ဢမ်ႇၸႂ်ႈၵေႃႈ ၸဝ်ႈမွၵ်ႉၵလႃႇၼႃႇၵေႃႈ ဢမ်ႇႁူႉ။ ဢၼ်ၼႆႉၵေႃႈ မႃးထွမ်ႇ ၼႆႉၶႅမ်ႉလူးၼႆႉ ႁႂ်ႈၶႅမ်ႉလူး ဢၼ်ၼႆႉလူးၼႆႉ ဢၼ်ၼႆႉမၼ်းထိုင်လွၼ်ႉထိုင်ၵႅၼ်ႇလီလူးၼႆႉ။ ၵေႃႈၼႆ ပေႃးထွမ်ႇၵႂႃႇထွမ်ႇမႃးၼႆၵေႃႈ သမ်ႉ ပႆႇၸႂ်ႈတိူဝ်ႉၼႆ သမ်ႉတေလႆႈမႃးထွမ်ႇၸဝ်ႈသြႃႇမိူင်းငေႃႉ။ ပေႃးထွမ်ႇၸဝ်ႈသြႃႇမိူင်းငေႃႉ ထွမ်ႇၵႂႃႇထွမ်ႇမႃး ဢၼ်ၼႆႉၶႂ်ႈၶႅမ်ႉလူးၼႆႉၼႆ ၵေႃႈလႆႈႁဵတ်းၵႂႃႇႁဵတ်းမႃးၵေႃႈ မၼ်းမီးပိုၼ်ႉထၢၼ်လီဝႆႉယဝ်ႉၼႆလႄႈ ယူႇတီႈႁိူၼ်းၼႆႉၵေႃႈ ႁဝ်းၵႆႉဢဝ်တြႃးမႃးထွမ်ႇ ယူႇတၢင်းလႂ်ၵေႃႈ ႁဝ်းသႂ်ႇမဵမ်းၼႆၵေႃႈ ထိုင်ဢီႈမႄႈၶဝ် ထိုင်ဢီႈပေႃႈၶဝ်ၸိူဝ်းၼႆႉ ပေႃးၶဝ်ၵႂႃႇယူႇတီႈလႂ်ၼႆၵေႃႈ ႁဝ်းၵေႃႈသႂ်ႇမဵမ်း ဢဝ်ၵႂႃႇဝၢင်းဝႆႉပၼ်ၶဝ်ထွမ်ႇဢႃႈ။ ႁဵတ်းၵႂႃႇႁဵတ်းမႃးၵေႃႈ ထိုင်ဢီႈမႄႈ ထိုင်ဢီႈပေႃႈၵေႃႈ ဢွၼ်ၵၼ်မႃးႁဵတ်းတြႃးၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ လွင်ႈဢၵျူဝ်း တီႈဢၼ်ႁဝ်း တြႃးဢၼ်ဝႃႈတႄႉ ဢမ်ႇလီတႄႉ ဢမ်ႇမီးၼင်ႇၵဝ်ႇ။ ၵူၺ်းၵႃႈ မၼ်းတေထိုင်တီႈထိုင်တၢင်းဢႃႈ ထိုင်သုတ်း ထိုင်ပၵ်းထိုင်ပိူင်ဢႃႈ ၼႆတႄႉၵေႃႈ ပဵၼ်ထႅင်ႈလွင်ႈၼိုင်ႈၼေႃႈ။ မၼ်းၵေႃႈပဵၼ်ပိုၼ်ႉထၢၼ်လီလီသဵင်ႈသဵင်ႈဢႃႈ တြႃးဢၼ်ဝႃႈၼႆႉ ဢၼ်လီၼႆႉဢမ်ႇမီး။ ၵူၺ်းၵႃႈ မၼ်းတေထိုင်ၸိၵ်းထိုင်ယွတ်ႈၼႆႉ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉတေလႆႈလိူၵ်ႈဢဝ်ၼင်ႇၵဝ်ႇ။ ႁဝ်းတေလႆႈၶႂ်ႈထိုင်တႄႉတႄႉဢႃႈ ၶႂ်ႈပူၼ်ႉၼိပ်ႉပၢၼ်ႇတႄႉတႄႉဢႃႈ ၼႆၵေႃႈ ႁဝ်းၵေႃႈလူဝ်ႇသွၵ်ႈႁႃတိၵ်းတိၵ်းဢႃႈ။ မၼ်းမိူၼ်ႁဝ်းတႆႇၶိုၼ်ႈလႆၼၼ်ႉၼႃႇ။ ပေႃးဢမ်ႇပႆႇၸႂ်ႈၵေႃႈ လူဝ်ႇတႆႇၶိုၼ်ႈ တႆႇၶိုၼ်ႈ တႆႇၶိုၼ်ႈ တိၵ်းတိၵ်းၼၼ်ႉၼႃႇ။ ဢၼ်လႂ်ၵေႃႈ ႁူႉဝႆႉၼႆႉ မၼ်းၽိတ်းၼႆ။ ၵေႃႈၼႆ ပေႃးထိုင်ဝၼ်းၼိုင်ႈမႃးၼႆႉ ႁဝ်းယူႇၼႂ်းထမ်ႈ 3 ပီယဝ်ႉၼႆလႄႈ ပေႃးထိုင်မႃး 3 ပီယဝ်ႉၼႆၵေႃႈ လႆႈယိၼ်းၸိုဝ်ႈသဵင် ၵွပ်ႈပိူဝ်ႈ ၶဝ် မၼ်းၸဝ်ႈၼႆႉ ႁဵတ်းပၢင်တြႃးတီႈၵဵင်းမႆႇၼႆၵေႃႈ မၢင်ပွၵ်ႈမီးဝႆႉၵေႃႉမႃးဝႃႈ မီးပၢင်တြႃး ႁဝ်းတႄႉဢမ်ႇတၼ်းမိူဝ်းၼင်ႇၵဝ်ႇ ဢဝ်ငိုၼ်းလူႇမိူဝ်းၵႃႈၶဝ်ႈသွမ်းၽၵ်းသွမ်း ပေႃးလူႇတၢၼ်းမိူဝ်းယဝ်ႉၵေႃႈ ပေႃးထိုင်ဝၼ်းၼိုင်ႈမႃး ပေႃႈဝုၼ်ထီးၼႆႉ တေမႃးလူႇတၢၼ်းၽြႃးသင်ႇၵၢၼ်း တီႈၵျွင်းပိတၵၢတ်ႈပၢင်လူင်။ ၵေႃႈမီးပဵၼ်ႁဵင်ဢႃႈ သင်ႇၶႃႇၼႆႉ ဢဝ်ၽြႃးသင်ႇၵၢၼ်း ဢၼ်လီလီၶႅမ်ႉၶႅမ်ႉမႃးလူႇ ၸူၼ်းဢဝ်တၵႃႇၶဝ် လူႇသွင်သၢမ်ပွၵ်ႈဢႃႈ။ ၸူၼ်းဢဝ်မႃးၼႆႉၵေႃႈ လႆႈယိၼ်းၸိုဝ်ႈသဵင်လႄႈ ၵမ်းၼႆႉ တႆးၵေႃႉသမ်ႉလုၵ်ႉတီႈ ပဵၼ်တီႇၸေႇ ယူႇတီႈၼႂ်းၵဵင်းမႆႇလႄႈ မႃးလဝ်ႈလၢတ်ႈၼႄဝႃႈ ဢေႃႈ မိူဝ်ႈလဵဝ်ၼႆႉ ပေႃႈဝုၼ်ထီး တေမႃး တေၵႂႃႇလူႇတၢၼ်း ပိတၵၢတ်ႈပၢင်လူင် ၼႆ ၶႂ်ႈပိုတ်ႇတႃႇတြႃးၼႆ ၼႆ မႃးဝႃႈၸိူင်ႉၼႆ။ မၼ်းငၢႆႈဢေႃႈ ပိုတ်ႇတြႃးၼႆႉ သဵင်ႈငိုၼ်းၼမ်ၼႃႇယူႇ မၼ်းယၢပ်ႇ ပေႃးႁဵတ်းပဵၼ်ပုပ်ႉၽႄႉၵေႃႈလႆႈဢႃႈ။ မိူဝ်ႈၶႃႈၶဝ်ႁဵတ်းၼႆႉ မီးၵွင်ႈသွင်ၵေႃႉၵူၺ်းၼႆဝႃႈ။ မၼ်းဢမ်ႇၸႂ်ႈသဵင်ႈငိုၼ်း ပေႃႈဝုၼ်ၵေႃႈ ဢမ်ႇၸႂ်ႈၵႂႃႇသွၼ်မႃးလူႇလႆႈ ၶၼ်ၼႆႉ ၶၼ်ၼႆႉ ဢမ်ႇၸႂ်ႈ ငၢႆႈဢေႃႈ ၼႆဝႃႈ။ ၵမ်းၼႆႉ မၼ်းၵေႃႈဝႃႈ ပေႃႈဝုၼ်ထီး ဢၼ်ဝႃႈၼႆႉ ၵၢၼ်မၼ်းၸဝ်ႈယဝ်ႉဢေႃႈ ၼႆဝႃႈ။ ပဵၼ်ၸဝ်ႈဢၼ်ၽူႈၵၢၼ်ယဝ်ႉဢေႃႈ ၼႆဝႃႈ။ ဢၼတ်ႉတၼႆႉ ဢမ်ႇပွင်ႇ ၵူၺ်းၵႃႈ ၵႂႃႇပွင်ႇတီႈဝႃႈ ၵၢၼ်ယဝ်ႉဢႃႈ။ ၵွပ်ႈပိူဝ်ႈၵၢၼ်ယဝ်ႉၼႆႉ ႁဝ်းဢမ်ႇပႆႇလႆႈယိၼ်းဢီႈပွၵ်ႈၼႃႇ။ ၵူၼ်းႁဝ်းၵိူတ်ႇမႃး လူဝ်ႇမီးၵၢၼ်ထိုင်ထႃႈတၢႆၼေႃႈ။ တင်ႈတႄႇႁူႉၵႂၢမ်းမႃးၼႆႉ လူဝ်ႇမီးၵၢၼ်ယူႇတိၵ်းတိၵ်းလူး။ တၢႆၵေႃႈ ဢမ်ႇပႆႇယဝ်ႉဢႃႈ ၵၢၼ်ၼႆႉ။ သမ်ႉဝႃႈ ၵၢၼ်ယဝ်ႉၼႆၵေႃႈ လီဢၢမ်းတႄႉတႄႉ ၸႂ်ၼႆႉ ၽိုၵ်းၶိုၼ်ႈမႃးၵမ်းလဵဝ်။ ပေႃးၽိုၵ်းၶိုၼ်ႈမႃး ဢလူဝ်း ဢမ်ႇတွၼ်ႉယၢမ်ႈယိၼ်းၼႆ ပွၵ်ႈၵၢၼ်ယဝ်ႉၼႆတႄႉ ဢၼ်ၼႆႉ ပဵၼ်သြႃႇသုမႃးၵဝ် ဢၼ်ၼႆႉၵေႃႈၼႆတႄႉ ၸိူဝ်းၵေႃႈ ပဵၼ်သြႃႇသုမႃးၵဝ်ဢႃႈ။ ယဝ်ႉၵေႃႈ တႅပ်းတတ်းသိၼ်ၸႂ်လႄႈ ႁဝ်းပၢင်းမႃးၸိူဝ်းၵေႃႈ ႁဝ်းတေဢၢၼ်းႁဵတ်းဢႃႈ ပၢင်တြႃးၼႆႉ ၵေႃႈဝႃႈၸိူင်ႉၼၼ်ၼႆၵေႃႈ ဢုပ်ႇဢူဝ်းၵၼ်ၼႄ တႆးၵေႃႉၵၼ်သၢမ်ၵေႃႉ ပွၵ်ႈၸွမ်ဝၼ်း ႁွင်ႉဝႃႈပဵၼ်တႆးၵေႃႉၵၼ်ၵႄႈၼၼ်ႉၼေႃႈ။ ထဝ်ႈတႄႉထဝ်ႈယူႇ ၵူၺ်းၵႃႈ ႁဝ်းပဵၼ်ၵူၼ်းၵေႃႉဢၼ်ၸိူၵ်ႈႁဵတ်းၵေႃႉၵူၼ်းထဝ်ႈဢႃႈ ၵူၼ်းၼုမ်ႇၼႆႉ ႁဝ်းဢမ်ႇပေႃးၶႂ်ႈႁဵတ်းၸွမ်း။ လိူဝ်သေၼၼ်ႉၼႆၵေႃႈ ပေႃးဢွၵ်ႇႁေႃးၵႃးၼႆႉ ပေႃးဢွၵ်ႇၸၢႆးၼူၼ်း တီႈဝၢၼ်ႈပႃႇမိူတ်ႇ သွႆး 4 ၼၼ်ႉ ႁဝ်းၸင်ႇလႆႈမႃးဢုပ်ႇၽွမ်ႉၵၼ်ၼႆလႄႈ ႁဝ်းပိုတ်ႇပၢင်တြႃးဢမ်ႇလီဢႃႈၼႆ ၵေႃႈလီယူႇလူးၼႆ ၵေႃႈဢွၼ်ၵၼ်ႁဵတ်းၼၼ်ႉၼႃႇ။ ပေႃးႁဵတ်းမႃး ပထမ ဢွၼ်တၢင်းတီႈသၼ်သၢႆးၼၼ်ႉ မီးမႄႈၵေႃႈၵႂႃႇၶဝ်ႈပၢင်တြႃး မႄႈဢွၵ်ႇၶဝ်ၵေႃႈ မိူဝ်းၶဝ်ႈပၢင်တြႃး။ ပေႃႈၼႆႉ ယင်းတိုၵ်ႉပဵၼ်ယူႇတီႈႁိူၼ်းၼၼ်ႉၼႃႇ ဢဝ်သၢႆသဵပ်ႇဝႆႉ တိုၵ်ႉယဵဝ်ႈယူႇ။ ၵွပ်ႈပိူဝ်ႈၼၼ်လႄႈ တူဝ်ၸဝ်ႈၵဝ်ႇၼႆႉ ဢမ်ႇၸၢင်ႈႁဵတ်းတြႃး ၵွပ်ႈပိူဝ်ႈဢမ်ႇမီးၽႂ်လုမ်းလႃးပေႃႈထဝ်ႈ ၵွပ်ႈပိူဝ်ႈပေႃႈၼႆႉပဵၼ်ဝႆႉၼၼ်ႉလႄႈ ၵူၺ်းၵႃႈ သမ်ႉဢမ်ႇမီးၽႂ်မႃးသူင်ႇၶဝ်ႈၽၵ်းဢႃႈ တီႈသၼ်သၢႆးၼၼ်ႉ ၵွပ်ႈပိူဝ်ႈဝႃႈ ႁဵတ်းတီႈဝတ်ႉၵေႃႈ ဢမ်ႇသၢင်ႇထုၵ်ႇ မၼ်းဢမ်ႇၶႅမ်ႉၼၼ်ႉလႄႈ မၼ်းဢမ်ႇၶႅမ်ႉ မၼ်းဢမ်ႇမီးတီႈႁဵတ်းၼၼ်ႉၼႃႇ ႁဝ်းဝႃႈ။ ပေႃးပဵၼ်ၼၼ်ၵေႃႈ ႁဵတ်းတီႈဢဝ်ပႃႇမိူတ်ႇၼႆလႄႈ ဢဝ်မႃးသူင်ႇဢဝ်။ ၵမ်းၼႆႉ ၸဝ်ႈသမ်ႉဢဝ်ပုၼ်ႈၽွၼ်း တႃႇတေမႃးႁဵတ်းဝေႇယႃႇဝၸ်ႉၸၼႆႉ မႃးသူင်ႇဢႃႈ မိူၼ်ၼင်ႇတၵႃႇႁဝ်းၶဝ် ဢွၼ်ၵၼ်မႃးႁဵတ်းၵူႈဝၼ်းၼႆႉၼႃႇၼေႃႈ။ ဢွၼ်ၵၼ်မႃးႁဵတ်းၼၼ်ႉၼႃႇ ဢဝ် ဢၼ်ၼႆႉမၼ်းသမ်ႉယၢပ်ႇလိူဝ်ဢၼ်ၼႆႉထႅင်ႈၵွၼ်ႇၼင်ႇၵဝ်ႇ၊ ႁဵတ်းတီႈႁိူၼ်းၼႆႉ ဢဝ်မႃးတီႈၼႆႈၼႃႇ၊ ဢၼ်ၼႆႉဢဝ်မႃးၼွၼ်းပႂ်ႉတီႈၼႆႈ မိူၼ်ၼၼ်ၼင်ႇၵဝ်ႇ။ မီးၶိင်ႇၶၢဝ်းယၢမ်းၼႆႉၵေႃႈ ၼင်ႈလႆႈၵေႃႈ ၵေႃႈၼင်ႈၵႂႃႇၼၼ်ႉၼႃႇ၊ ႁိမ်ၼင်ႈဢဝ်ၵေႃႈ ယဝ်ႉၵေႃႈ ႁဵတ်းဝေႇယႃႇဝၸ်ႉၸ ပေႃးပုၼ်ႈၼႆ လုမ်းလႃးပေႃးပုၼ်ႈၼၼ်ႉၼႃႇ ၼႃႈတီႈၸဝ်ႈႁဝ်းၼၼ်ႉ။ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆတႄႉၵေႃႈ မႃးၸွၼ်လႆႈၼင်ႈၼိုင်ႈပွၵ်ႈသွင်ပွၵ်ႈၸိူင်ႉၼႆၵူၺ်း ဝၼ်းၼိုင်ႈတႄႉ မၼ်းၼင်ႈႁူဝ်လူႇတႄႉ ဢမ်ႇပႆႇယၢမ်ႈၼင်ႈႁေပွၵ်ႈၼၼ်ႉၼေႃႈ။ မိူဝ်ႈႁဝ်းယၢမ်ႈၼင်ႈတႄႉ 1 ၸူဝ်ႈမူင်းတႄႉ ၼင်ႈလႆႈၼင်ႇၵဝ်ႇ၊ ပေႃး 2 ၸူဝ်ႈမူင်း ၶႂ်ႈလိူဝ်ၸႂ် ၼမ်ႉမူၼ်ႈၼမ်ႉတႃဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉ။ ဢမ်ႇၵႂႃႇလႆႈယဝ်ႉဝႃႈ တေႁဵတ်းၸိူင်ႉၵေႃႈ ဢမ်ႇၸၢင်ႈႁဵတ်း တေဢဝ်တြႃးဢၼ်လႂ်ၵေႃႈ ဢမ်ႇဝူၼ်ႉလႆႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ပေႃးမၼ်းၼင်ႈယဝ်ႉၼႆၵေႃႈ မၼ်းၸဵပ်းၵမ်းလဵဝ်ဢႃႈ မၼ်းၶၢၼ်ၸႂ် ၶၢၼ်ဢူၵ်းၶၢၼ်ၸႂ်ၼႃႇ။ 1 ၸူဝ်ႈမူင်းပူၼ်ႉၵႂႃႇတႄႉ တေႃႇတႄႉၶၢမ်ႇလႆႈယူႇ။ ပေႃးမၼ်းလိူဝ်ၸူဝ်ႈမူင်းၵႂႃႇၼႆ ၶႂ်ႈလိူဝ်ၸႂ်ဢၼ်ၼႆႉ ၼမ်ႉမိူဝ်ႇၼမ်ႉၶႆးၼႆႉ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉဢႃႈ ယွႆႉလူင်းမႃးပဵၼ်မိၵ်ႈ ပဵၼ်မိၵ်ႈ ပဵၼ်မိၵ်ႈဢႃႈ။ ဢလူဝ်း ၶႂ်ႈၵူဝ်မႃးလူးၵမ်းၼႆႉ။ ၵမ်းၼႆႉ သမ်ႉတွင်းဝႃႈ ဢေႃႈ ပေႃးဝုၼ်ႇဝႃႈၼႆ ဢၼတ်ႉတဝႃႈ၊ ဢၼတ်ႉတပဵၼ်သင်ၵေႃႈ ဢမ်ႇပႆႇပွင်ႇ။ ဝူၼ်ႉဝႃႈ ဢၼတ်ႉတတိၵ်းတိၵ်းၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈၵဝ် ဢၼ်ဝႃႈၼႆႉ ဢမ်ႇပွင်ႇ။ မၼ်းၼႆႉဝႃႈ ယင်းတိုၵ်ႉပဵၼ်ၵဝ်တဵမ်တဵမ်ၼႃႇၼေႃႈ။ ဢၼတ်ႉတသေတႃႉ ဢမ်ႇၸႂ်ႈၵဝ်ၼႆၵေႃႈ ၵူၺ်းၵႃႈ မၼ်းၽိုၼ်ႉၵူၺ်း ဢၼ်လီမၼ်းတႄႉ။ ပေႃးမႃးၵျၢင်ႉတြႃးယဝ်ႉၼႆ ၵၢၼ်တၢင်းၼွၵ်ႈတႄႉ ဢဝ်လိုမ်းပႅတ်ႈသဵင်ႈသဵင်ႈဢႃႈ ဢဝ်မႃးသႂ်ႇၸႂ်ၼႆ။ မိူဝ်ႈႁဝ်းပႆႇထူပ်းၺႃးပေႃးဝုၼ်ၵေႃႈ ၸိူင်ႉၼၼ်ၼင်ႇၵဝ်ႇ၊ ၵႂႃႇၼွၼ်းဝတ်ႉၼွၼ်းဝႃးၵေႃႈ သင်ဝႃႈ ၽႂ်ပဵၼ်တၢင်းႁိူၼ်းၵေႃႈယဝ်ႉဢႃႈ တၢႆၵေႃႈပွႆႇမၼ်းၼႃႇ၊ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ပေႃးဝႃႈ ၵဝ်ဢမ်ႇပႆႇပူင်သိၼ်တိူဝ်ႉ ၵွပ်ႈပိူဝ်ႈ ၵႂႃႇၼွၼ်းၼႆႉ ၵႂႃႇၼွၼ်းမိူဝ်ႈ 7 ၶမ်ႈ 8 ၶမ်ႈ ပေႃး 9 ၶမ်ႈ ၸင်ႇတေပွၵ်ႈၼႃႇ။ ပေႃးၵႂႃႇၼွၼ်းၵေႃႈ ၼွၼ်းဝၼ်းတုမ်ဝၼ်းသိၼ်ၸွမ်း။ ဢထိထၢၼ်ႇဝႆႉၸိူင်ႉၼၼ်ၼႃႇ၊ ၽႂ်ၶႂ်ႈတၢႆၵေႃႈ ပွႆႇမၼ်းတၢႆၵွၼ်ႇၼႃႇ၊ ၽႂ်ၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်ၵွၼ်ႇၼႃႇ။ ပေႃးဢမ်ႇပႆႇလႆႈပူတ်းသိၼ်ၼႆ တိုၼ်းဢမ်ႇပွၵ်ႈၼႆႉ မၼ်းတိုၼ်းမီးၸႂ်ၸိူင်ႉၼၼ်ဝႆႉ။ ၵေႃႈၼႆ ပေႃးထိုင်မႃးမိူဝ်ႈ မႃးႁဵတ်းၵၢၼ်တြႃး ဢၼတ်ႉတၼႆႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပွႆႇၽႃႈဝၢင်းႁႂ်ႈလႆႈတူၺ်း ဢၼ်ၼႆႉတိၵ်းတိၵ်းဢႃႈ။ ၵမ်းၼႆႉ ဝူၼ်ႉၼႂ်းၸႂ်ဢဝ်ၼႃႇ ၵမ်းၼႆႉ မၼ်းသၢင်ႇထုၵ်ႇၼႆၵေႃႈ သမ်ႉႁဵတ်းၵႅင်ႈမႃးၼင်ႈတၢင်းၼႃႈပိူၼ်ႈၼႆႉ ပေႃးပွၵ်ႈတေမႃးၼႆႉ ပေႃးၵဝ်မႃးၼင်ႈတၢင်းလႂ်ၵေႃႈ တေၵႂႃႇယူႇၸွၵ်းပုၼ်ႉၼႃႇ၊ ၵႂႃႇၼင်ႈတီႈဢၼ်ပိူၼ်ႈႁၼ်ၼၼ်ႉၼႃႇ ႁဵတ်းၼႆ ၼႂ်းၸႂ်ၼႆႉ ပေႃႇမႃးၸိူင်ႉၼၼ်။ ၵမ်းၼႆႉ ထႅင်ႈၸႂ်ၼိုင်ႈ သမ်ႉဝႃႈ မၼ်းဢမ်ႇၸႂ်ႈလူင်ၼႆ၊ ႁဝ်းသမ်ႉပဵၼ်ၵူၼ်းဢွၼ်ႁူဝ် ထူဝ်းၼႃႈပိူၼ်ႈတႄႉတႄႉၼႃႇၼႃႇ၊ ႁဝ်းသမ်ႉၵႂႃႇယူႇၸွၵ်းယူႇၸဵင်ႇဢၼ်လႄႈ သမ်ႉၵူဝ်တႄႉ ဢမ်ႇၸႂ်ႈလၢႆးမၼ်းယဝ်ႉဢႃႈ၊ ပဵၼ်ႁိုဝ်ၵေႃႈ လူဝ်ႇၵႂႃႇယူႇၼႂ်းၵၢင်ၵႄႈပိူၼ်ႈၼႃႇ၊ တၢင်းသၢႆႉၵေႃႈမီးပိူၼ်ႈ တၢင်းၶႂႃၵေႃႈမီးပိူၼ်ႈ တၢင်းလင်ၵေႃႈမီးပိူၼ်ႈ၊ ၶႂ်ႈလဵဝ်ႉၵႂႃႇတၢင်းလႂ် တေၵႂႃႇတိူဝ်ႉတမ်ပိူၼ်ႈၼႃႇ၊ တၢင်းၼႃႈၵေႃႈမီးၵူၼ်းတူၺ်းဝႆႉၼႆလႄႈ ႁဵတ်းၸိူင်ႉၼႆၵွၼ်ႇၼႆ။ ၵေႃႈဢဝ်ၸိူင်ႉၼၼ်တႄႉ ၵမ်းၼႆႉ ပေႃးဝႃႈမႃးၼင်ႈပွၵ်ႈထူၼ်ႈသွင်ယဝ်ႉၼႆၵေႃႈ ဢူတ်းလိပ်းဢူတ်းလႅင်ၸိူင်ႉၼၼ်ၼႃႇ၊ ဢမ်ႇၸၢင်ႈႁဵတ်းၸိူဝ်ႉ ၸဵပ်းၵေႃႈၸဵပ်း မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ်၊ ဢမ်ႇၸႂ်ႈၵဝ်ၼႆ ဢမ်ႇပွင်ႇသေဢိတ်း။ ၵူၺ်းၵႃႈ မၼ်းတိုၵ်ႉပဵၼ်ၵဝ်ၼၼ်ႉၼေႃႈ၊ တိုၵ်ႉၸဵပ်းၵဝ်လူး ၸဵပ်းဢူဝ်ႈလူး ဢမ်ႇၸႂ်ႈၵဝ်ၵေႃႈ ၵူၺ်းၵႃႈ မၼ်းၸဵပ်းတၢၼ်ႇႁိုဝ်သေတႃႉၼႆၵေႃႈ မၼ်းၽိုၼ်ႉၼၼ်ႉၼႃႇ၊ ဢၼ်တီႈမၼ်းလီၼႆႉ မၼ်းၽိုၼ်ႉ၊ တၢႆၵေႃႈပဵၼ်တၢႆဢႃႈ။ ၶႂ်ႈထူပ်းၶႂ်ႈၺႃးမႃးၼႃႇဝႃႈ တြႃးလီပွတ်းပွတ်းၸိူင်ႉၼႆတႄႉ မၼ်းယၢဝ်းၸိူင်ႉၼႆတႄႉ ၵေႃႈမီးၸႂ်လွင်ႈတၢင်းၸိူင်ႉၼၼ်ၼႆလႄႈ တူၺ်းၵႂႃႇ။ ၵမ်းၼႆႉ ပေႃးၸမ်ထိုင် 2 ၼႃႇရီႇမႃးယဝ်ႉၼႆၵေႃႈ မိူၼ်ၼင်ႇၼမ်ႉၼႆႉ ထွင်ႈလူင်းမႃး တင်ႈတႄႇႁူဝ်ထိုင်တိၼ်ၼႃႇ၊ ထွင်ႈၵမ်းလဵဝ်ၵၼ် ဢၼ်ၸဵပ်းၼႆႉ ႁၢႆၵႂႃႇတင်းလၢႆမူတ်းၵေႃႈ ဢမ်ႇႁူႉ။ ဢလူဝ်ႇ ပေႃးၶႂ်ႈလုၵ်ႉၵႃႈ တင်းပျေႃႇတင်းမူၼ်ႈၼႆႉ ဢလူဝ်ႇ ဢမ်ႇထၢင်ႇဝႃႈ မၼ်းတေႁၢႆ ႁၢႆၵႂႃႇၵမ်းလဵဝ်ဢႃႈ။ မွၵ်ႈၵႃႈ သဵၼ်ႈၶဵမ်ၵေႃႈ ဢမ်ႇလိူဝ်၊ သဵၼ်ႈမႆၵေႃႈ ဢမ်ႇလိူဝ်။ ဢလူဝ်ႇ ၶႂ်ႈလုၵ်ႉၵႃႈၵမ်းလဵဝ်ဢႃႈ။ ၵမ်းၼႆႉ ပေႃးထိုင်ယဝ်ႉ မၼ်းယိူၼ်ႉလႆႈဢႃႈ မႆႈမိတ်ႈလႄႈ ဢဝ်မႃး ၶႂ်ႈမွၵ်ႇၼႄ ယေႃးၵီႇႁဝ်းၶဝ်ၼၼ်ႉၼႃႇ။ ပဵၼ်ၸိူင်ႉၼႆ တြႃးတႄႉ ပေႃးတူၺ်းတႄႉ ႁၢႆတႄႉ ၸဵပ်းၼႆ ၼႆ ၶႂ်ႈဝႃႈၸိူင်ႉၼႆဢႃႈ မၼ်းယိူၼ်ႉလႆႈဢႃႈ။ တၢင်းပျေႃႇ တၢင်းမူၼ်ႈ တၢင်းသိူဝ်းၼႆႉ မၼ်းပဵၼ်ၸိူင်ႉၼႆၼႆႉ မိူဝ်ႈၸဝ်ႈႁဝ်းထူပ်းမႃး။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းၵျၢင်ႉတြႃး တိၵ်းတိၵ်းၼႆလႄႈ ၵမ်းၼႆႉ လႆႈၼင်ႈဢဝ်တိၵ်းတိၵ်းဢႃႈၼႆႉ ပေႃးၵၢင်မီးၶၢဝ်းယၢမ်းၵေႃႈၼင်ႈ ၵၢင်ၶိုၼ်းၼႆႉ မၼ်းမီးၶၢဝ်းယၢမ်းမူတ်းလူး ႁဝ်းၵေႃႈပွၵ်ႈမိူဝ်းႁိူၼ်းလႆႈယူႇၼႃႇ။ ဢဝ်တင်ႈတႄႇၼႃႇရီႇ 6 မူင်း မိူဝ်ႈႁဝ်းတေမႃးၼင်ႈၼႆႉၵေႃႈ ႁႂ်ႈတၢင်ႇၵေႃႉၵႂႃႇပႂ်ႉဝႆႉၵမ်းၼိုင်ႈၵွၼ်ႇ။ ႁဝ်းမႃးၼင်ႈၵေႃႈ ပိူဝ်ႈပွၵ်ႈၼႆႉ တိုၼ်းတေလႆႈပွၵ်ႈၵႂႃႇႁိူၼ်းၼႃႇ လူဝ်ႇၵႂႃႇတူၺ်းပေႃႈ ဢမ်ႇမီးၽႂ်ယူႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢဝ်တင်ႈတႄႇၼႃႇရီႇ 6 မူင်း တေႃႇထိုင် 9 မူင်း 3 ၸူဝ်ႈမူင်း၊ ပေႃးထၢင်ႇၶိုၼ်းၼိုင်ႈမႃး 4 ၸူဝ်ႈမူင်း၊ ထၢင်ႇၶိုၼ်းမႃး 5 ၸူဝ်ႈမူင်း၊ ၼင်ႈတေႃႇထိုင်ၼႆႉ ၸဵပ်းပေႃးႁၢႆမူတ်းဢႃႈ။ ဢမ်ႇမီးသင်ဢႃႈ၊ ၸဵပ်းၼႆႉ ႁၢႆသဵင်ႈသဵင်ႈဢႃႈ။ ယင်းပႆႇႁၼ်သင်တိူဝ်ႉလႃႇၼႆ ၸဵပ်းၵေႃႈပေႃးႁၢႆယဝ်ႉ။ တေႁဵတ်းႁိုဝ်လႃႇၼႆ။ ပေႃးတိုၼ်ႇၸဝ်ႉမႃး ၵႂႃႇထၢမ်ပေႃႈဝုၼ်ၼေႃႈ၊ ဢီႈသင်ပေႃႈဝုၼ် ၶႃႈၼႆႉ ၼင်ႈၸဵပ်းၼႆႉ ပေႃးႁၢႆ ယင်းၵေႃႈဢမ်ႇႁၼ်ၼႆ။ ထိနမိတ်ထ ၶၢၼ်ႉ၊ ၵုၵ်ႉၵုတ်ႉၸ ၸႂ်ၽူင်ႉပိဝ်၊ မိတ်ႉသႃႇတိတ်ႉထိ ထမ်းမီး တြႃးၼႆႉ မီးၼေႃ ဢမ်ႇမီးၼေႃ ဢမ်ႇႁူႉ၊ မီးၶႂၢမ်းလင်လေးသူင်သႆ။ ပေႃးပဵၼ်ၼၼ်တႄႉ ပွၵ်ႈႁိူၼ်းဝႆႉ ယႃႇပေမႃး ယႃႇပေႁဵတ်းဢဝ်တြႃးၼႆႉ။ ႁဝ်းယင်းဢမ်ႇလူဝ်ႇႁဵတ်းသင်ၼႆ ႁဝ်းတိုၵ်ႉပိူၼ်ႈႁဵတ်းပၼ် ႁဝ်းလူဝ်ႇၵိၼ်ၵူၺ်းၼႆ ပေႃးထိုင်ၶိင်ႇၼင်ႈ ႁဝ်းလူဝ်ႇၼင်ႈၵူၺ်းၼႆ ယင်းဢမ်ႇပဵၼ်လႆႈတႄႉ မိူဝ်းပွၵ်ႈႁိူၼ်းၼႆၼေႃႈ ဢၢႆႈၼႆ ဢမ်ႇလူဝ်ႇႁဵတ်းယဝ်ႉ တြႃးၼႆႉၼႆ။ မိူၼ်ၼင်ႇပေႃႈဝုၼ်ၼႆႉ ႁၼ်မူတ်းဢိူဝ်ႈ ဢၼ်ႁဝ်းဝူၼ်ႉသိုဝ်ႉႁဵတ်းသိုဝ်ႉ မိူဝ်ႈလင်ပူၼ်ႉမႃးၼၼ်ႉ။ ၵမ်းၼႆႉသမ်ႉ မီးပိူင်ၼိုင်ႈ သိုဝ်ႈႁိုဝ်ၼႆ ပေႃးႁဝ်းမႃးၼင်ႈမိူဝ်ႈလႂ် ၼမ်ႉလၢႆးၼႆႉ ယွတ်ႇတူၵ်း ယွတ်ႇတူၵ်းတိၵ်းတိၵ်းဢႃႈ။ တီႈႁိုဝ်ယွတ်ႇၵေႃႈ သမ်ႉဢၢႆပိူၼ်ႈ သမ်ႉဢိုၼ်ဢဝ် ဢိုၼ်ဢဝ်တိၵ်းတိၵ်းဢႃႈ။ ၵမ်းၼႆႉ ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇတူၺ်းဢႃႈ။ ဢၼ်ၼႆႉ ပျႃႉသၼႃႇပိူင်ၼိုင်ႈ။ ၵွပ်ႈပိူဝ်ႈ ပေႃးၵႂႃႇထၢမ်တႆးၵေႃႉ မၼ်းသမ်ႉဝႃႈ ၸဝ်ႈႁဝ်းၼႆႉ မေႃၸၢႆးလူင်ၼႆႉ ပဵၼ်သြႃႇလူးၼႆႉ ၵွပ်ႈပိူဝ်ႈ ပဝ်ႇၵထၢၼ်ႇၼမ်ဢႃႈၼႆႉ မီးဢပျတ်ႈဢႃႈၼႆႉ ၼႆဝႃႈ၊ မီးဝူတ်ႈတယႃးၼႆႉ ၼႆဝႃႈ၊ ၵွပ်ႈပိူဝ်ႈပဵၼ်သြႃႇလူး ၼႆဝႃႈ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵမ်းၼႆႉ သွင်မႃးၼႆႉ ၼႆတေလႆႈႁဵတ်းႁိုဝ် ၵေႃႈသမ်ႉမီးလွင်ႈတၢင်းၶမ်ၸႂ်ဝႆႉဝႃႈ ၵဝ်ၼႆႉ ယၢမ်ႈသူးတွင်းပဵၼ်ၽြႃးလူးၼႆ တေႁဵတ်းႁိုဝ်ၼႆ။ ယွၼ်ႉပိူဝ်ႈဝႃႈ သူးတွင်းပဵၼ်ၽြႃးၼႆႉ မၼ်းဢမ်ႇထူပ်းယဝ်ႉ တြႃးၼႆႉၼႆ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵမ်းၼႆႉ သၢမ်မႃးၵေႃႈ ၼမ်ႉလၢႆးၵေႃႈ ပိူင်ၼိုင်ႈ။ ဢၼ်ထၢင်ႇၽိတ်းၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ယၢမ်ႈပဵၼ်သြႃႇ ယၢမ်ႈႁဵတ်းမေႃပေႇတၢင်ႇမႃးၼႆလႄႈ မၼ်းဢမ်ႇလီယဝ်ႉၼႆလႄႈ မၼ်းဢမ်ႇလႆႈတြႃးယဝ်ႉၼႆ။ မၼ်းမီးသၢမ်ၶေႃႈဝႆႉ။ ၼိုင်ႈ မေႃပေႇတၢင်ႇ၊ သွင် လႆႈသူးတွင်းပဵၼ်ၽြႃး၊ သၢမ် ၵွပ်ႈပိူဝ်ႈၼမ်ႉလၢႆး။ သၢမ်ဢၼ်ၼႆႉ ပဵၼ်ပျႃႉသၼႃႇလူင်။ ၵမ်းၼႆႉ ပေႃးၵႂႃႇ ဢၼ်မႃးၸွမ်းပေႃႈဝုၼ်ႁဝ်း မႄႈၶၢဝ်ၶဝ်ၼၼ်ႉ ၸင်ႇလႆႈထၢမ်ဝႃႈ ႁဝ်းၵေႃႈထၢမ်ပေႃႈဝုၼ်ၼႄ သမ်ႉထၢမ်မႄႈၶဝ်ဢေႃႈ။ မႄႈၶဝ်ၵေႃႈဝႃႈ ၽြႃးမီးသူႇလဵဝ်ၵူၺ်း မၼ်းမီးလၢႆသူႇၼႆဝႃႈ။ ၽြႃးၼႆႉ မၼ်းမီးသူႇလဵဝ်ၵူၺ်းၼႆဝႃႈ။ ဢၼ်ႁဵတ်းမေႃၼၼ်ႉၵေႃႈ မၼ်းသႅင်သင် မိူၼ်ၼင်ႇ ဢင်ႇၵုလိမၢၼ်းၼႆႉ မၼ်းၵေႃႈဢဝ်ၵူၼ်းတၢႆပဵၼ်ၵႃႈႁိုဝ် မၼ်းယင်းပဵၼ်ရႁၢၼ်းတႃႇယူႇ။ ဢၼ်ၼႆႉ မေႃသမ်ႉဢဝ်ၵႂႃႇၽႂ်တၢႆလႃႇ ဢဝ်ၽႂ်တၢႆ ဢမ်ႇမီးၽႂ်တၢႆ ဢမ်ႇမီးၼႆ။ မၼ်းပဵၼ်ၼႆဝႃႈ။ ယႃႇပေၵႂႃႇ ၼမ်ႉလၢႆးၼၼ်ႉၼႆၵေႃႈ ဢဝ်ၽႃႈၸဵတ်ႉမႃးပၼ်ၶေႃးဝႆႉ လႆႈႁိုင်ယွႆႉ ၸင်ႇၵႂႃႇပဵၼ်ႁၢင်ႈၼႆဝႃႈ။ ဢဝ်ၵႂႃႇသၵ်ႉၵေႃႈယဝ်ႉၼႃႇ ပေႃးမၼ်းပဵၼ်မႃးၼႆဝႃႈ။ ဢီႈၵႃႈမႆႈၸႂ်သင်ၼႆ။ ပေႃးပဵၼ်ၼၼ်မႃးယဝ်ႉၵေႃႈ ၽူႈဢဝ်ၼႃႇလၢႆးၵႄႈမၼ်းၼႆၵေႃႈ မႃးၼင်ႈတြႃးၵေႃႈ ဢေႃႈ တီႈတႄႉ ၽူႈယိင်းဢၼ်ဝႃႈတႄႉ ၼိပ်ႉပၢၼ်ႇဢၼ်ဝႃႈၼႆႉ ၽူႈယိင်းမိူဝ်းဢမ်ႇလႆႈ ဢမ်ႇၸႂ်ႈလူးၼႆ။ ၵေႃႈ ၵူၼ်းႁဝ်းၼႆႉ ၵူၼ်းၸၢႆးၼႆႉ မႃႇၼမၼ်းယႂ်ႇ။ ဢၼ်မႄႈၶၢဝ်မႃးၸွမ်းၼႆႉ ပေႃႈဝုၼ်ၼႆႉ ႁဝ်းတႄႉဢွၼ်ႁူဝ်ပိူၼ်ႈဝႆႈယူႇ၊ မဵဝ်းမႄႈၶၢဝ်သမ်ႉ ယူႇတၢင်းၼႃႈၼႃႇၼေႃႈ။ ႁဝ်းသမ်ႉဝႆႈယူႇ ဝႆႈၽြႃး ဝႆႈၶဝ်ၸဝ်ႈယူႇ။ တူဝ်တႄႉဝႆႈယူႇ ၼႂ်းၸႂ်ႁဝ်းဢမ်ႇဝႆႈ။ ႁဝ်းဝႃႈပဵၼ်ၵူၼ်းၸၢႆးတင်းၵေႃႉတႄႉ ဝႆႈမႄႈယိင်းၼႆ မီးယူႇ ၼႂ်းၸႂ်ၼႆႉ။ ဢေႃႈ တီႈတႄႉၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ ဢမ်ႇမီးၽူႈယိင်းၽူႈၸၢႆးလူး၊ ၵဝ်ၼႆႉ မီးမႃႇၼလူးၼႆ။ ဝႆႉၸႂ်ဝႃႈ ၼႂ်းလူၵ်ႈလေႃးၵလူင် တင်းမူတ်းတင်းသဵင်ႈ ၽူႈယိင်းၼႆႉ မိူၼ်မႄႈၵဝ်ၵေႃႉၼိုင်ႈဢႃႈ။ ၵမ်းၼႆႉ ၵဝ်ၼင်ႈတြႃးၼႆႉၵေႃႈ ၵဝ်တေပိၼ်ႇၽၢႆႇမၼ်းၼႃႇ။ မိူဝ်ႈၵူႈပွၵ်ႈၼႆႉ ယိင်းသၢႆႉၸၢႆးၶႂႃၼႆႉၼႃႇၼေႃႈ။ ပေႃးၵူၼ်းၸၢႆးၼႆႉ တေလႆႈဢဝ်ၶႂႃတၢင်ႇသၢႆႉၼႆႉ ၸင်ႇတေႁွင်ႉဝႃႈ ၵူၼ်းၸၢႆးၼႆႉၼႃႇ။ ၽူႈယိင်း တေလႆႈဢဝ်သၢႆႉတၢင်ႇၶႂႃလႄႈသင်ၼႆႉ ပေႃးဢဝ်သၢႆႉတၢင်ႇၶႂႃၼႆႉ ဢမ်ႇၸႂ်ႈပဵၼ်ၽူႈၸၢႆး ပဵၼ်ၽူႈယိင်းၵူၺ်းၼႆႉ။ ဢၼ်ၼႆႉ ၵႂၢမ်းထၢင်ႇႁဝ်း ယိင်းသၢႆႉၸၢႆးၶႂႃ ပိူၼ်ႈဝႃႈၼၼ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶိုၼ်းပိၼ်ႇမႃး ဢဝ်သၢႆႉမႃးတၢင်ႇၶႂႃ ဝႆႉၸႂ်ဝႃႈ ၽူႈယိင်းတင်းသဵင်ႈၼႆႉ မိူၼ်ၼင်ႇမႄႈႁဝ်းၵေႃႉၼိုင်ႈ။ ၵမ်းၼႆႉ ပေႃးမၼ်းၼင်ႈယဝ်ႉၼႆၵေႃႈ ၽႃႈၸဵတ်ႉၼႆႉ ဢဝ်ဝၼ်းၶေႃးဝႆႉလီလီၵမ်းၼႆႉ ၶႂ်ႈတူၵ်းပွႆႇ တူၵ်းသႂ်ႇလီလီ ၼမ်ႉလၢႆးၼႆႉ။ ၵမ်းၼႆႉၵေႃႈ ဢၼ်ႁဝ်းယၢမ်ႈသူးတွင်းပဵၼ်ၽြႃးၼႆႉၵေႃႈ ထွၼ်ပႅတ်ႈဢႃႈ ၵဝ်ဢမ်ႇပဵၼ်ဢႃႈ ၽြႃးတႄႉ ၵဝ်ဢမ်ႇၶႂ်ႈပဵၼ်ဢႃႈ ၽြႃးၵေႃႈ တေထွၼ်ပႅတ်ႈဢႃႈ ၵဝ်ဢမ်ႇသူးတွင်းၶႂ်ႈပဵၼ်ထႅင်ႈဢႃႈ ၽြႃးၼႆႉ သၢမ်ဢၼ်ၼႆႉ ၵႄႈပႅတ်ႈ။ ၵမ်းၼႆႉ ပေႃးမၼ်းၼင်ႈတြႃး မွၵ်ႈ 5 မိၼိတ်ႉၼႆႉ ႁတ်းၵမ်းလဵဝ်ဢႃႈ တြႃးၼႆႉ ႁတ်းၶိုၼ်ႈ ႁတ်းၶိုၼ်ႈ ႁတ်းၶိုၼ်ႈၼႆႉ ဢမ်ႇၸၢင်ႈၼိုင်ၸၢင်ႈတူၵ်း။ ၶႂ်ႈၼိုင်ၸိူဝ်ႉၵေႃႈ ဢမ်ႇၸၢင်ႈၼိုင်၊ ၶႂ်ႈႁႆႈၸိူဝ်ႉၵေႃႈ ဢမ်ႇဢွၵ်ႇ။ မၼ်းႁတ်းပၼ်ႁင်းၵူၺ်းမၼ်းၼႃႇ တြႃးၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆ ၵႂႃႇဢၼ်သႅပ်ႇ ဢၼ်မႆႈ ဢၼ်ၵႅတ်းၼႆႉ ဢမ်ႇၸၢင်ႈလၢတ်ႈၼႃႇ။ ပေႃးလၢတ်ႈ တၵႃႇႁဝ်းသမ်ႉတေၵူဝ်ၼေႃႈ ႁဝ်းဢမ်ႇဝႃႈဝႃႈ။ ပေႃးၽႂ်ၶႂ်ႈထွမ်ႇၼႆ ၸိုင်ဝႃႈ မိူဝ်းထွမ်ႇတူၺ်းၼႂ်းယူႇထုပ်ႉ ႁဝ်းတေဢမ်ႇလၢတ်ႈၼမ်။ ဢၼ်ၼႆႉ ပထမ ဢၼ်တူဝ်ၸဝ်ႈႁဝ်းလႆႈထူပ်း ဢွၼ်တၢင်းသုတ်းသုတ်း ၵေႃႉပဵၼ်သြႃႇသုမႃႉၼႆႉ ႁဝ်းလႆႈထွၼ်ပႅတ်ႈ လႆႈ ႁဝ်းယႃႇပေၶႂ်ႈသူးတွင်းပဵၼ်သင်ဢႃႈ၊ မၼ်းပဵၼ်ဢၼ်တရႄႇ တႃႇတေႁႄႉႁပ်ႉတပ်ႉႁဝ်းၼင်ႇၵဝ်ႇ။ ၵေႃႈၼႆ ပေႃးထွၼ်ယဝ်ႉၼႆၵေႃႈ မၼ်းဝဝ်မူတ်းယဝ်ႉၼႃႇ၊ မၼ်းဢမ်ႇမီးသင်မႃးၵိတ်ႇၶွင်ႈယဝ်ႉၼႃႇ၊ ၼမ်ႉလၢႆးၵေႃႈ ႁဝ်းဢမ်ႇလူဝ်ႇဢိုၼ်ယဝ်ႉၼႃႇ၊ ႁိုင်တူၵ်းလူင်းလီလီ လဵဝ်သေ လူဝ်ႇတူၺ်းၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်းၼႃႇ။ ၵေႃႈၼႆ ပေႃးၶဝ်ႈၵႂႃႇယဝ်ႉၼႆ ၼႆႉ လုၵ်ႈၼႆႉ ပေႃႇမႃးသီႇၵေႃႉ။ ၵွပ်ႈပိူဝ်ႈ မိူဝ်ႈတိုၵ်ႉပဵၼ်ၽူဝ်မေးၵၼ် မိူဝ်ႈဢမ်ႇပႆႇမီးလုၵ်ႈမီးလၢင်းၼႆႉၵေႃႈ ပဵၼ်မဵဝ်းၼိုင်ႈ။ ၵေႃႈၼႆ ပေႃးမီးလုၵ်ႈမီးလၢင်းမႃးၼႆ ဢၼ်ၽူဝ်မေးမၼ်းၵေႃႈ ဢမ်ႇၸႂ်ႈၵႃႈႁိုဝ်ဢႃႈ။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈၼၼ်ႉၼႃႇ။ လုၵ်ႈၼႆႉ ႁၵ်ႉၼႃႇလိူဝ်ပိူၼ်ႈဢႃႈ။ ၵေႃႈႁၢင်ႈႁႅၼ်းဝႆႉၼင်ႇၵဝ်ႇ။ ၼင်ႇႁိုဝ်လႄႈ ၶဝ်ပေႃးတေလႆႈယူႇ ၶဝ်ၵေႃႈ ႁၢင်ႈႁႅၼ်းဝႆႉ ၵေႃႈသိုဝ်ႉတိုၵ်းဝႆႉ သီႇၸၼ်ႉ တီႈႁိမ်းသၽၢၼ်းမႄႈသၢႆၼၼ်ႉၼႃႇ၊ သၽၢၼ်းၼိုင်ႈ တီႈမိူင်းလႅင်းၼၼ်ႉၼႃႇ၊ ပေႃးဢဝ်ယၢင်ႈၵႂႃႇ မွၵ်ႈ 5 မိၼိတ်ႉၵေႃႈထိုင်ဢႃႈ။ ဢၢၼ်းဝႆႉဝႃႈ တေပၼ်ၶဝ်ၵေႃႉၸၼ်ႉ ၵေႃႉၸၼ်ႉၼႆၼၼ်ႉၼႃႇ။ ၵေႃႈဢၢၼ်းဝႆႉ 5-6 လၢၼ်ႉၼႆ ၶဝ်သမ်ႉဝၢင်းဝႆႉ လၢၼ်ႉပၢႆၼၼ်ႉၼႃႇ။ ၵေႃႈမီးလွင်ႈတၢင်းဢၼ်မႆႈၸႂ်ၼၼ်ႉဢၼ်ၼိုင်ႈ။ ၵေႃႈလႄႈ ပေႃးၼင်ႈတြႃးၵႂႃႇတိၵ်းတိၵ်းယဝ်ႉၼႆ မၼ်းတေတၢႆတႄႉ မၢၵ်ႇႁူဝ်ၸႂ်ၼႆႉ တေပုတ်းတႄႉ။ ၼင်ႈတြႃးၼႆႉ မၼ်းၸဵပ်းၼႆႉ မၼ်းဢမ်ႇၸၢင်ႈလၢတ်ႈမၼ်းၼႃႇ၊ မၼ်းမႃးၵူႈၸိူဝ်ႉၵူႈလွင်ႈ မၼ်းဢမ်ႇႁၼ်သင် ႁၼ်ၵႃႈၸဵပ်း ႁၼ်ၵႃႈတုၵ်ႉၶဢၼ်လဵဝ်။ ၵေႃႈၼႆ ပေႃးမၼ်းမႃးယဝ်ႉၼႆတႄႉၵေႃႈ ၼၼ်ႉတေလႆႈ ၵေႃႈၼႆ ပေႃးထိုင်မိူဝ်ႈတေတၢႆမႃးယဝ်ႉ မၼ်းမႃးထၢမ်ၵမ်းလဵဝ် မိူဝ်ႈတေတၢႆယဝ်ႉၼႃႇ ၼႆ လုၵ်ႈမႂ်းၼႆႉ တေႁဵတ်းႁိုဝ်လႃႇ၊ မိူဝ်ႈတေတၢႆတႄႉယဝ်ႉၼႆ ၼႆဝႃႈ။ မိူၼ်ၼင်ႇတေတၢႆတႄႉဢႃႈ မႃးဝူၼ်ႉတူၺ်းလီလီဝႃႈ ၵဝ်မႃးႁဵတ်းတြႃးၼႆႉ သမ်ႉတေတၢႆၼႆႉၵေႃႈ ဢမ်ႇၽိတ်းလူးၼႆ၊ လုၵ်ႈၵဝ်ၼႆႉ ၸိူင်ႉႁိုဝ်ၵေႃႈယဝ်ႉဢႃႈ ၼႆၵႃႈ မၼ်းၵိူတ်ႇမႃးယဝ်ႉၼႆလႄႈ တိူၵ်ႈတိူၵ်ႈ ႁဝ်းဢမ်ႇလုမ်းလႃးလႆႈၵေႃႈ မႄႈၵေႃႈမီးယူႇ ပူႇၼၢႆးၵေႃႈမီးယူႇ။ လိူဝ်သေဝႃႈ ဢမ်ႇမီးၽႂ်လုမ်းလႃးလႆႈလႃးလႃးၼႆၵေႃႈ ၶဝ်မီးၶႃမိုဝ်း ၶႃလီမိုဝ်းလီ ၶဝ်တေၵႂႃႇယွၼ်းၵိၼ်ပိူၼ်ႈလႆႈၵႂႃႇ ဢမ်ႇဢိုပ်းၵႃႈ။ ဢဝ်ၵေႃႉၵႂႃႇယွၼ်းၵႂႃႇၶေႃပိူၼ်ႈၵေႃႈ တေဢမ်ႇဢိုပ်းၵႃႈၼႆ ဝႆႉၸႂ်ထိုင်တၢၼ်ႇၼၼ်ႉၼႃႇ တႅပ်းတတ်းသိၼ်ၸႂ်တၢၼ်ႇၼၼ်ႉ။ ပေႃးဝႃႈတႅပ်းတတ်းသိၼ်ၸႂ်လႆႈတၢၼ်ႇၼၼ်ႉယဝ်ႉၼႆၵေႃႈ ၸႂ်တူဝ်ၼၼ်ႉၶၢတ်ႇပႅတ်ႈၵမ်းလဵဝ်၊ ၸႂ်ႁူႉတူဝ်ၼၼ်ႉၶၢတ်ႇပႅတ်ႈ။ ပေႃးၸႂ်ႁူႉတူဝ်ၼၼ်ႉၶၢတ်ႇပႅတ်ႈ ဢၼ်ၸဵပ်းဢၼ်ၵႅၼ်ႇတီႈမၼ်းပဵၼ်ယူႇၼႆႉ ႁၢႆပႅတ်ႈဢႃႈ။ ပေႃးဢၼ်ၸဵပ်းၵႅၼ်ႇႁၢႆပႅတ်ႈယဝ်ႉၵေႃႈ ဢၼ်ၸႂ်တီႈမၼ်းလဵင်ႉမၢၵ်ႇႁူဝ်ၸႂ်ၼႆႉ ၵိုတ်းပႅတ်ႈၵမ်းလဵဝ်။ ပေႃးၵိုတ်းပႅတ်ႈယဝ်ႉၵေႃႈ ပဝ်ႇမဝ်ယဵၼ်မူၼ်ႈၸူမ်းသိူဝ်း ၼွၼ်းလပ်း ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၵူဝ် ဢမ်ႇမီးၶီ ဢမ်ႇၸၢပ်ႈလၢပ်ႈ ဢမ်ႇလူဝ်ႇၶူဝ်း ဢမ်ႇႁွမ်လွမ် ၼိပ်ႉပၢၼ်ႇၺၢၼ်ႇသႂ်လႅင်း တီႈပေႃႈမုၼ်ႁဝ်းၶဵၼ်ဝႆႉ ပဵၼ်ၸိူင်ႉၼၼ်ၵမ်းလဵဝ်။ ပေႃးပဵၼ်ၼၼ်မႃးတႄႉ မၼ်းဝဝ်တူဝ်ဝဝ်ၸႂ်မူတ်းဢႃႈ။ ဢၼ်ယေႃးၵႃႇတီႈတူဝ်ၸဝ်ႈၵဝ်ႇပဵၼ် ပဵၼ်ၶႆႈပဵၼ်ၼၢဝ်ၵေႃႈ ႁၢႆၵႂႃႇသဵင်ႈသဵင်ႈဢႃႈ။ မိူဝ်ႈၼၼ်ႉ သမ်ႉပဵၼ်ဝတ်းထႅင်ႈၵႃႈ ပဵၼ်ဢႆထႅင်ႈၵႃႈ သမ်ႉၼၢဝ်သႂ်ႇ လူမ်းမႆႈသမ်ႉၶိုၼ်ႈထႅင်ႈ။ ပေႃးပဵၼ်တၢင်ႇၵေႃႉတႄႉၵေႃႈ တေပွၵ်ႈဢဝ်ဝႃႈ တေဢမ်ႇၵႂႃႇ တေဢမ်ႇႁဵတ်းဢဝ်ဝႃႈ တြႃးတႄႉ ၵၢၼ်ႉပႅတ်ႈဢဝ်ဢႃႈ။ မၼ်းပဵၼ်တၢၼ်ႇၼၼ်ႉတၢၼ်ႇလိူဝ် ၵွပ်ႈပိူဝ်ႈႁဝ်းလူႉမႃးယဝ်ႉတႄႉ ႁဝ်းၵေႃႈယုမ်ႇဝႃႈ မၼ်းတိုၼ်းမီး တြႃးၼႆႉ ပေႃးႁဵတ်းတႄႉ ၵဝ်ၵေႃႈယၢမ်ႈလူႉဝႃႈ မၼ်းတိုၼ်းမီးမၢၼ်ႇမၢၼ်ႇၼႆ ဝႆႉၸႂ်ၸိူင်ႉၼၼ်ၼႃႇ တေႃႇသူႈမၼ်းၸိူင်ႉၼၼ်။ ပေႃးပဵၼ်ၼၼ်မႃးၵေႃႈ ၵေႃႈၼႂ်းၸႂ်ၼႆႉ မၼ်းမိူၼ်ၵဝ်ႇပႅတ်ႈယဝ်ႉဢႃႈ။ ၸႂ်ၵေႃႉၵဝ်ႇ ဢၼ်ယၢမ်ႈပဵၼ်မႃးၼႆႉ တၢႆပႅတ်ႈမူတ်းမူတ်းယဝ်ႉ သမ်ႉၶိုၼ်းၵိူတ်ႇမႃးပဵၼ်ၸႂ်မႂ်ႇပႅတ်ႈ။ ပဵၼ်ၸႂ်မႂ်ႇၸိူင်ႉႁိုဝ်ၼႆ ႁဝ်းဝႃႈပိူင်တႅၵ်ႈမၼ်း မႃးဝူၼ်ႉတူၺ်းလီလီ ဢၼ်သုင်ဢၼ်မၵ်ႉၵူၼ်းၸၢႆးၼႆႉ မၼ်းမီးၼၼ်ႉၼေႃႈ။ ပေႃးမီးငိုၼ်းမီးၶမ်း ၶႂ်ႈလႆႈမေးတိၵ်းတိၵ်းၵၼ်ၼၼ်ႉၼေႃႈ၊ မၼ်းပဵၼ်ထမ်ႇမတႃႇၶွင်ၵူၼ်းၸၢႆးဢၼ်ၼၼ်ႉ။ တူၺ်းလူး မၢင်ပွၵ်ႈႁဝ်းၵွတ်ႇမေးႁဝ်း မေးႁဝ်း ဢၼ်ပိူၼ်ႈႁၢင်ႈလီလိူဝ်ႁဝ်းၼၼ်ႉၵေႃႈ ယင်းတိုၵ်ႉၵႂႃႇၼႃႇ။ မိူဝ်ႈၵူႈပွၵ်ႈႁဝ်းဢႃႈ မိူဝ်ႈတိုၵ်ႉပဵၼ် ပႆႇႁူႉႁူဝ်ႁူႉႁၢင်တိူဝ်းၼၼ်ႉ။ မႄႈယိင်းၵေႃႈမိူၼ်ၵၼ်ၼႃႇ မၢင်ပွၵ်ႈ ပေႃးၽူဝ်ပိူၼ်ႈလဝ်းလိူဝ်ႁဝ်းၵေႃႈ ၶႂ်ႈငႅၼ်တူၺ်းယူႇ။ မၼ်းၸၢင်ႈလၢတ်ႈၼႄၵၼ်ၵူၺ်းၵၼ်ၼေႃႈ၊ ပေႃးၸၢင်ႈလၢတ်ႈတႄႉ ယိၼ်းၵၼ်မူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမႃးဝူၼ်ႉတူၺ်းၼႆ ၵဝ်ၸၢမ်းဝူၼ်ႉတူၺ်းလူး ဢၼ်ၵဝ်ယၢမ်ႈပဵၼ်ၼႆႉၼႆႉ ပေႃးဝူၼ်ႉၵႂႃႇၼႆႉ မၼ်းၵႂၢႆဢဝ် လီဢၢမ်းၼႃႇ ပွၵ်ႈမႃးတီႈၵဝ်ႇတိၵ်းတိၵ်းဢႃႈ။ မၼ်းပေႃးၸႂ်တီႈမၼ်းမီးဢဝ်ဢႃႈ မၼ်းၶႂ်ႈႁၢင်ႈလီၵႃႈႁိုဝ်ၵေႃႈ မၼ်းၵႂႃႇသေလၢႆဢဝ်ဢႃႈ။ ဢေႃႈ ဢၼ်ပိူၼ်ႈႁွင်ႉဝႃႈ သီႇလဝိသုတ်ႉထိၼႆႉ ပဵၼ်ဢၼ်ၼႆႉလူးၼႆႉ တေလႆႈပွင်ႇၸႅင်ႈလႅင်းၸႂ်မႃးၼႃႇ။ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆ ၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းၵေႃႈၼင်ႈလီလႆၵေႃႈယဝ်ႉ ပေႃးဝၢင်းဝၢင်းၼႆၵေႃႈ မၼ်းၵေႃႈ ပေႃးႁဝ်းဢမ်ႇဝူၼ်ႉၼႆၵေႃႈ ယဵၼ်ၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ပိုၼ်းမၼ်းတႄႉ မၼ်းမီးဝႆႉယူႇၼႂ်းယူႇထုပ်ႉၼႆႉ ဢၼ်ၼၼ်ႉၵေႃႈ မိူဝ်းထွမ်ႇၵၼ်ဢဝ်ၼေႃႈ။ ဢၼ်ၼႆႉ ႁဝ်းဝႆႉ ႁႂ်ႈႁဝ်း တၵႃႇႁဝ်းၶဝ် တေလႆႈပဵၼ်ၵူၼ်းမႃးၵျၢင်ႉတိုဝ်းၵမ်တြႃး ပေႃးမီးၸေႇတၼႃႇ ဢၼ်ၶႅမ်ႉၶႅမ်ႉလီလီၼႆၵေႃႈ တွၼ်ႈၼင်ႇမႃးၶဝ်ႈပဵၼ် 11 ဝၼ်းၼႆၵေႃႈ ၸဝ်ႈႁဝ်းၵေႃႈ တူဝ်ထူပ်းမႃးယဝ်ႉၼႆလႄႈ ဢၼ်လႆႈၶဝ်ႈတႄႉတႄႉ မီး 3 ဝၼ်းၵူၺ်းၼႃႇ။ ပေႃးဝႃႈၸုၼ်ႉယဝ်ႉၼႆၵေႃႈ ဢဝ်ၵူၼ်းႁေႃႈလူတ်ႉႁေႃႈၵႃးမႃးတၢင်တူဝ်ယဝ်ႉၼႆၵေႃႈ ၸဝ်ႈၵဝ်ႇ ဢၼ်တီႈပေႃႈ ဢၼ်တီႈယူႇဝႆႉတီႈႁိူၼ်းၼၼ်ႉၼႆၵေႃႈ ဢဝ်တၢင်ႇၵေႃႉ ဢဝ်လုင်းသႂ်ႇ တီႈပဵၼ်လုင်း ဢဝ်မႃးၸၢင်ႈၼႆ လႆႈႁိုင်မႃးပႂ်ႉၵေႃႈ ၵွႆႈပၼ်ငိုၼ်းမၼ်းဢဝ်လေႃႇ။ ၶၢဝ်းတၢင်း 2-3 ဝၼ်းၼႆႉ ပဵၼ်ႁိုဝ်ၵေႃႈ တေမႃးႁဵတ်းတြႃးတူၺ်းလီလီဢႃႈ။ ထၢတ်ႈၸႂ်မၼ်းႁႅင်းၼႃႇၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးမိူၼ်လူႉႁၢႆၵႂႃႇၼႆႉ ယူႇၼိူဝ်ၵၢင်ႁၢဝ်ဝႆႉဝဝ်းဝဝ်း တၢင်းလင်ပဵၼ်ႁိုဝ်ၵေႃႈ ဢမ်ႇမီး ဢၼိၸ်ႉၸႃႇဝႃႈၼႆႉ ၵိုတ်းပႅတ်ႈ၊ တုၵ်ႉၶတီႈမၼ်းပဵၼ်ယူႇၼႆႉ ၵိုတ်းပႅတ်ႈ၊ ဢၼတ်ႉတၼႆႉၵေႃႈ မၼ်းဢမ်ႇႁဵတ်းၵၢၼ်ဢႃႈ၊ မၼ်းၵေႃႈယူႇၵႂႃႇၸိူင်ႉၼၼ်ၼႃႇ။ တဵတ်ႈတဵတ်ႈယဵၼ်ယဵၼ်သီႇသီႇ ဢမ်ႇမီးလွင်ႈတၢင်းသုၵ်ႉယုင်ႈတူဝ် သုၵ်ႉယုင်ႈၸႂ်၊ ဢမ်ႇမီးလွင်ႈတၢင်းဢၼ်တေမႆႈဢူၵ်းမႆႈၸႂ်။ မၼ်းပဵၼ်ၸိူင်ႉၼၼ်ပႅတ်ႈ။ လွင်ႈႁေႃလွင်ႈႁိူၼ်း တေမႃးဝူၼ်ႉၵေႃႈ တိူၵ်ႈတိူၵ်ႈ မၼ်းပေႃးဢမ်ႇၽွၼ်းလႆႈၼႆၵေႃႈ ပိူၼ်ႈယိုတ်းၵႂႃႇလေႃႈ။ လၢၼ်ႉပၢႆၵေႃႈ ပွႆႇႁိုင်သုမ်းၵႂႃႇ၊ လၢၼ်ႉပၢႆ 2 လၢၼ်ႉၼၼ်ႉၵေႃႈ ဢမ်ႇသေလၢႆၶိုၼ်းဢႃႈ။ ဝႆႉၸႂ်တႅပ်းတတ်းၸိူင်ႉၼႆ ဢၼ်လႂ်တီႈမၼ်းၶွင်ႈၶမ်ၼႆၵေႃႈ လီၵူဝ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁတ်းတႅပ်းတတ်းသိၼ်ၸႂ်တႄႉတႄႉၼႆၵေႃႈ ႁဝ်းပွၵ်ႈၶိုၼ်းတၢင်းလင်ၼင်ႇၵဝ်ႇၼႃႇ။ ဢၼ်ၼႆႉၵေႃႈ တူဝ်ထူပ်းတီႈၸဝ်ႈႁဝ်း လႆႈထူပ်းမႃးဢွၼ်တၢင်းသုတ်းၼႃႇ၊ လႆႈထူပ်းဢွၼ်တၢင်းသုတ်းမႃးၼႆလႄႈ မႃးလဝ်ႈၼႄတၵႃႇႁဝ်းၶဝ် ႁႂ်ႈပေႃးလႆႈထွမ်ႇလႆႈယိၼ်းလႄႈ ႁႂ်ႈပေႃးလႆႈပဵၼ်ႁႅင်းတူဝ်ႁႅင်းၸႂ်။ ၸဝ်ႈႁဝ်းတႄႉၵေႃႈ ပဵၼ်ၵူၼ်းတီႈ ၸႂ်ႈဝႃႈ လႆႈမႃးႁဵတ်းတႄႉတႄႉ မိူၼ်ၼင်ႇၸုမ်းဝေႇယႃႇဝိတ်ႉၸႁဝ်းၶဝ်လႄႈ မီးၶိင်ႇမီးၶၢဝ်းမီးယၢမ်းလႄႈ လႆႈမႃးၼင်ႈမိူဝ်ႈဢၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇလႆႈႁဵတ်းၵူၺ်းၼႆလႄႈ ပေႃးဝႃႈသင်ႇထုၵ်ႇမႃးၵေႃႈ ယင်းၸၢင်ႈထူပ်းၸၢင်ႈၺႃးယူႇ တြႃးဢၼ်ဝႃႈၼၼ်ႉ။ မိူဝ်ႈမၼ်းလူႉၵႂႃႇဢွၼ်တၢင်းၼႆႉ ပေႃးၶႂ်ႈလုၵ်ႉၵႃႈၽွၼ်ႉၼႃႇ ၵူၼ်းၼႆႉ မၼ်းယၢမ်ႈမေႃလၢတ်ႈမေႃဢုပ်ႇၼႆႉ မေႃဢုပ်ႇမေႃလၢတ်ႈမႃးလီဢၢမ်းမေႃ ၸဝ်ႈၵဝ်ႇၼႆႉ ဢမ်ႇပေႃးမၼ်ႈၸႂ်ၸဝ်ႈၵဝ်ႇ တေဢုပ်ႇတေလၢတ်ႈၼႆႉ ဢမ်ႇပေႃးၶႂ်ႈႁတ်းဢုပ်ႇႁတ်းလၢတ်ႈ။ ၵူၺ်းၵႃႈ ပေႃးဢၼ်လွင်ႈတူဝ်ၸဝ်ႈၵဝ်ႇၵဵင်ႇၼႆႉ လူဢုပ်ႇဢုပ်ႇၼင်ႇၵဝ်ႇ။ တႃႇတေၵႂႃႇထူပ်းၵူၼ်းၼမ်ၼႆလႄႈ ႁႂ်ႈမေႃဢုပ်ႇမေႃလၢတ်ႈတႄႉ မေႃၶေႃးမေႃပႅဝ်ႉတႄႉ တိုၼ်းမေႃလႃးလႃး တိုၼ်းတေပဵၼ်ၵူၼ်းၶီႈဢၢႆဝႆႉ။ ၵေႃႈလႆႈ ပေႃးထိုင်သွင်မႃးယဝ်ႉၼႆၸိုင်ၼႆႉ ပေႃးဝႃႈမၼ်းလူႉတူဝ်ၼၼ်ႉၵႂႃႇ သၢမ်တူဝ်မၼ်းလူႉၵမ်းလဵဝ်ၵၼ်ၼႃႇ။ ၸႂ်ႁူႉၼၼ်ႉလူႉ ပိူၼ်ႈႁွင်ႉဝႃႈ ၸႂ်ၸေႇတသိၵ်ႈယုၵ်ႈၼၼ်ႉၼႃႇ။ ၸႂ်လူႉ ပေႃးၸႂ်လူႉယဝ်ႉၵေႃႈ ၸႂ်လူႉယွင်ႇတႄႉ ဢမ်ႇၸႂ်ႈၼႃႇၼေႃႈ၊ ၸႂ်ၶၢတ်ႇဢဝ်ၶဝ်ဝႃႈ။ ၵမ်းပေႃးၸႂ်လူႉသမ်ႉ ထၢင်ႇဝႃႈပဵၼ်ၵူၼ်းယွင်ႇ ဢမ်ႇၸႂ်ႈၼင်ႇၵဝ်ႇ။ ၸႂ်မၼ်းၶၢတ်ႇၵႂႃႇယဝ်ႉၼႆၵေႃႈ ၸေႇတသိၵ်ႈ ၸေႇတသိၵ်ႈၼႆႉ ပွင်ႇဝႃႈပဵၼ်ဝေႇတၼႃႇ မၼ်းႁၢႆပႅတ်ႈ။ ပေႃးဝေႇတၼႃႇႁၢႆပႅတ်ႈၼၼ်ႉၵေႃႈ ယုၵ်ႈဢၼ်တီႈမၢၵ်ႇႁူဝ်ၸႂ်တဵၼ်ႈဝႆႉၼႂ်းတူဝ်ၼႆႉၵေႃႈ ၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈၵေႃႈ မိူၼ်တၢႆဢဝ်လႄႈ ပေႃးၶိုၼ်းတိုၼ်ႇမႃးၵမ်းလဵဝ် ၸူဝ်ႈလဵတ်ႈမိုဝ်းၵမ်းလဵဝ်ၵူၺ်းၼင်ႇၵဝ်ႇ။ ပေႃးတၢႆယဝ်ႉၵေႃႈ တိုၼ်ႇမႃးၼႆႉ ပဵၼ်ၵေႃႉမႂ်ႇဢႃႈ၊ ပိူင်ႈပႅတ်ႈမူတ်းဢႃႈ ဢမ်ႇမိူၼ်ၵဝ်ႇဢႃႈ။ ဢၵျၢင်ႉၵဝ်ႇ တီႈၸဝ်ႈၵဝ်ႇမီးဝႆႉၵေႃႈ ႁၢႆပႅတ်ႈမူတ်းဢႃႈ၊ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၼႆႉ ဢရသႃႇမၼ်းၼၼ်ႉဝႃႈတႄႉၵေႃႈ ဢမ်ႇၸၢင်ႈလၢတ်ႈဢႃႈ။ သင်ဝႃႈ ပိူၼ်ႈဢဝ်ငိုၼ်းမႃးၵွင်ဝႆႉ ဢႃႇၼူဝ်ႇ ပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉ သႅၼ်လၢၼ်ႉ ဢဝ်မႃးလႅၵ်ႈၵေႃႈ ဢမ်ႇလႅၵ်ႈလႆႈ။ သင်ဝႃႈ ႁႂ်ႈႁဝ်းပဵၼ်ၸဝ်ႈၶုၼ် ယူႇၼႂ်းမိူင်းၼႂ်းသင် ယူႇၼႂ်းမိူင်းၶူင်းၵၢင် ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ႁႂ်ႈႁဝ်းပဵၼ်ၶုၼ်ၵေႃႉလဵဝ်ၵေႃႈ ဢမ်ႇလႅၵ်ႈလႆႈ တင်းပႅဝ်ႇတင်းမူၼ်ႈၼၼ်ႉၼႃႇ။ ဢရသႃႇမဵဝ်းၼၼ်ႉၼႆႉ ဢမ်ႇၸၢင်ႈမီးတီႈပိူင်ႈတႅၵ်ႈၼိူင်းမၼ်းလႆႈဢႃႈ တင်းပႅဝ်ႇတင်းမူၼ်ႈၼၼ်ႉ။ မၼ်းပဵၼ်ၸိူင်ႉၼၼ်ၼႆ။ ထိုင်တီႈပွၵ်ႈမႃးႁိူၼ်းယဝ်ႉၼႆတႄႉၵေႃႈ ၼႂ်းလေႃးၵထမ်ႇၼႆႉ ၺႃးၸေး ၵွပ်ႈပိူဝ်ႈၵွင်ႈဢၼ်ႁဝ်းလႆႈထၢႆႇဝႆႉ ႁဝ်းသမ်ႉလိုမ်းလွၵ်းၵႂႃႇလႄႈ ၵေႃႈသမ်ႉႁၢႆဢၼ်ၼၼ်ႉ ရႃးၶႃးၵေႃႈ 5-6 မိုၼ်ႇ ၵေႃႈသမ်ႉလႆႈသၢႆႈဢႃႈ။ ၵေႃႈၼႆ သွင်မႃးၼႆႉၵေႃႈ ပေႃႈၼႆႉ ယူႇယူႇသမ်ႉတွင်ႉပွင်ႇဢႃႈ ပဵၼ်သႆႈပွင်ႇဢၼ်ၼႆႉ သမ်ႉၵႂႃႇႁႃယူႇႁူင်းယႃ မေႃပိူၼ်ႈဝႃႈတႄႉ ဢမ်ႇလႆႈဢဝ်ဢႃႈ ထဝ်ႈၵေႃႈထဝ်ႈဢဝ်ဢႃႈ တေလႆႈထူဝ်းသႆး ဝႃႈ ပေႃးဢမ်ႇထူဝ်းသႆးတႄႉ ဢမ်ႇလႆႈၼႆႉ ၵွပ်ႈပိူဝ်ႈႁဝ်းဢမ်ႇၸၢင်ႈဝႃႈၼႆႉ မၼ်း ဢၼ်လွတ်ႈၼႆႉ မၼ်းၵႄႇဝႃႈ ဢၼ်လွတ်ႈၼႆႉ မၼ်းၼမ် ၼႆဝႃႈ ပိူဝ်ႇသဵၼ်ႇမၼ်းဢမ်ႇပေႃးမီးဝႃႈ ပေႃးၽႃႇၼႆႉ သမ်ႉထဝ်ႈယဝ်ႉၼႆလႄႈ ပေႃးဢမ်ႇထူဝ်းသႆးၼႆတႄႉၵေႃႈ ဢမ်ႇလႆႈ၊ ပေႃးဢမ်ႇမီးငိုၼ်းၼႆႉ ဢမ်ႇလႆႈ၊ ၵွပ်ႈပိူဝ်ႈပေႃႈၼႆႉ မၼ်းယင်းဢမ်ႇပႆႇလႆႈႁဵတ်းဝတ်းၼင်ႇၵဝ်ႇလႄႈ ထဝ်ႈဝႃႈ ပိူၼ်ႈဢမ်ႇႁဵတ်းပၼ်။ ပဵၼ်သင် သႃႇဝုၼ်ႇၼႆႉၵေႃႈ သဵင်ႈၵႂႃႇၵေႃႈယဝ်ႉဝႃႈ ႁဵတ်းပၼ်ၼေႃႈၼႆ ၶၢမ်ႇထူဝ်းသႆးပၼ်။ သႆႈပွင်ႇဢၼ်ဝႃႈၼၼ်ႉ ႁူင်းၶဝ်ႈပွင်ႇဢၼ်ဝႃႈၼၼ်ႉ ဢမ်ႇငၢႆႈငၢႆႈလူးၼေႃႈ။ ႁူင်းၶဝ်ႈပွင်ႇဢၼ်ဝႃႈၼၼ်ႉ ထဝ်ႈဢၼ်ၼႆႉ ပေႃးပဵၼ်ၼၼ်ၵေႃႈ ဢဝ်ၵႂႃႇတီႈႁူင်းယႃ ယႃတီႈၵဵင်းႁၢႆးဢႃႈ၊ ပေႃးၵႂႃႇၵဵင်းႁၢႆး ဢဝ်ၵႂႃႇတူၺ်းလႄႈ ၵႂႃႇၼၼ်ႉၵေႃႈ ပိူၼ်ႈၵေႃႈဝႃႈ ၵေႃႉလႂ်ၵေႃႈ ပိူၼ်ႈဝႃႈဢမ်ႇလွတ်ႈၼၼ်ႉၼႃႇ၊ ၵဝ်ၵေႃႈဢဝ်တြႃးယႃၵမ်းၼႆႉ ပေႃးမၼ်းၸဵပ်းမႃးၼႃႇ တွင်ႉ ၵေႃႈဢဝ်တြႃးယႃပၼ်မၼ်း။ မိူၼ်ၼင်ႇႁဝ်းၵႆႉဝႃႈၼၼ်ႉၼႃႇ၊ ဢီႈသင်ၸဵပ်း ပေႃႈတွင်ႉၸဵပ်း တွင်ႉမီးယူႇႁႃႉ၊ ပဵၼ်တွင်ႉႁဝ်းႁႃႉ ပေႃႈဢမ်ႇၸႂ်ႈ၊ ၸဵပ်းပဵၼ်တုၵ်ႉၶ ပဵၼ်တုၵ်ႉၶ ၸွင်ႇမၼ်းပဵၼ်ၶွင်ႁဝ်း ဢမ်ႇပဵၼ်ၶွင်ႁဝ်း။ ပႃႇလိသမ်ႉဝႃႈသင်လႃႇ ဢၼတ်ႉတၼႆႉ မၼ်းၵေႃႈတိုၼ်းလၢတ်ႈပီႈပီႈၽွင်ႈၼေႃႈ။ ဢဝ်ဢၼ်ၼႆႉယႃ ပိူၼ်ႈတႄႉဝႃႈ ႁႂ်ႈယူႇမွၵ်ႈလိူၼ် ၸင်ႇတေၵႂႃႇလႆႈ၊ ဢၼ်ၼႆႉယူႇဢမ်ႇပူၼ်ႉ လႆႈ 5 ဝၼ်းၵေႃႈ လႆႈပွၵ်ႈဢႃႈ။ ဢၼ်ၼႆႉၵေႃႈ သမ်ႉပဵၼ်လီဢၢမ်းတႄႉတႄႉ တြႃးၼႆႉၵေႃႈ သမ်ႉတေလႆႈဝႆႉၸႂ်ယၢဝ်းယၢဝ်းၼႃႇ။ လုမ်းလႃးၵူၼ်းထဝ်ႈၼႆႉ ၵွပ်ႈပိူဝ်ႈမေႃပိူၼ်ႈၼၼ်ႉ သမ်ႉတေလႆႈၽိုၵ်း တေလႆႈႁႂ်ႈၵူၼ်းထဝ်ႈၼႆႉ ယၢင်ႈၵႂႃႇယၢင်ႈမႃး။ ၵွပ်ႈပိူဝ်ႈယေႃးၵႃႇၼႆႉ ပဵၼ်ၵူႈမဵဝ်း သဵၼ်ႈလိူတ်ႈၵေႃႈတိပ်ႇ လႄႇၽႅတ်ႉၵေႃႈပဵၼ် ႁူင်းၶဝ်ႈၵေႃႈပွင်ႇ ယေႃးၵႃႇၼႆႉ မၼ်းမီးၼမ်ၼႃႇၼႆႉ သမ်ႉပဵၼ်သႆႈလူင်းထႅင်ႈ။ ၵေႃႈၼႆ ပေႃးၵႂႃႇၽႃႇၵမ်းၼႆႉၵေႃႈ သႆႈပိူၼ်ႈဢဝ်ၸၼ်ၶိုၼ်ႈဢႃႈ ဢမ်ႇလူင်းဢႃႈ ဢၼ်လႆႈသႂ်ႇတေႃႇၵေႃႈ ဢမ်ႇမီးဢႃႈ။ မၼ်းသမ်ႉလီၵမ်းလဵဝ်ၼၼ်ႉ။ ပေႃးပဵၼ်ၼၼ် ပွၵ်ႈမႃးႁိူၼ်းၵေႃႈ လႆႈမႃးလုမ်းလႃး။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ လုၵ်ႈဢွၼ်ႇသမ်ႉပဵၼ်ယေႃးၵႃႇ ပဵၼ်ၶႆႈ ပဵၼ်ၶႆႈ ဢဝ်ၵေႃႈ မႃးယႃတီႈၼႆႈ ၸိုဝ်ႉၵေႃႈဢမ်ႇႁၢႆၼႆႉ ၵေႃႈၼႆ တိုၼ်းပွၵ်ႈသွင်ဝၼ်းၼႆႉၵေႃႈ ဢွၼ်ၵၼ်ဢဝ်ၵႃးမႃးလႄႈ မႃးတၢင်ႇၵႂႃႇတီႈမႄႈသၢႆ။ ၵေႃႈၼႆ ပေႃးၵႂႃႇယူႇတီႈပုၼ်ႉၼႆႉၵေႃႈ သမ်ႉႁၢႆပႅတ်ႈၼႆႉ လၢႆၸိူဝ်ႉလၢႆလွင်ႈ။ ၵေႃႈၼႆ ဝၢႆးမႃး လွင်ႈဢၼ်ႁိူၼ်းဢၼ်ၽွၼ်ႇၵေႃႈ ၽွၼ်ႇလႆႈဢဝ်ဢႃႈ ၵေႃႈၵႃႈတီႈႁႂ်ႈပိူၼ်ႈဢဝ်ၵႂႃႇ ပိူၼ်ႈပၼ်တီႈလႂ်ၵေႃႈဢဝ် ပိူၼ်ႈယိုတ်းၵေႃႈ ပွႆႇပိူၼ်ႈယိုတ်းၵႂႃႇ။ ဢၼ်ၼႆႉ လေႃးၵထမ်ႇၼႆႉ ၺႃးတႄႉၺႃးၼႃႇ။ ၵူၺ်းၵႃႈ ပေႃးမႃးတူၺ်းၸႂ်လိုၵ်ႉလိုၵ်ႉၼႆႉ တိုၼ်းဢမ်ႇသေလၢႆၶႃႈ တိုၼ်းဢမ်ႇတုမ်ႉတိူဝ်ႉသင် တိုၼ်းဢမ်ႇမီးလွင်ႈတၢင်းၶီၸႂ်မွင်ၸႂ်သင်။ မၼ်းထိုၵ်ႈပဵၼ်ၸိူင်ႉၵေႃႈ မၼ်းတေပဵၼ်ဢႃႈ။ ပေႃးမႃးဝူၼ်ႉတူၺ်း ၸဵပ်းဝေႇတၼႃႇ တီႈဢၼ်ၸႂ်ဝူၼ်ႉၼႆႉသင် တီႈဢၼ်မၼ်းၸဵပ်းၶိုၼ်ႈယူႇ တီႈတူဝ်တီႈၸႂ်ၼၼ်ႉၼႆႉသင်ၼႆ ၶၢဝ်းတၢင်း 6 လိူၼ်ၼႆႉ ပေႃးဝူၼ်ႉၵေႃႈႁၢႆ ႁၢႆၵႂႃႇတိၵ်းတိၵ်း မၼ်းဢမ်ႇမီးဢႃႈ။ ၸူဝ်ႈဢၼ်ႁဝ်းလႆႈ 2 ၸူဝ်ႈမူင်းမႃးၼႆႉၵေႃႈ ပေႃးႁဝ်းၼင်ႈထိုင် 2 ၸူဝ်ႈမူင်းၼႆႉၵေႃႈ ပေႃးႁဝ်းၵိုတ်းဝူၼ်ႉၼႆႉၵေႃႈ ယဵၼ်ပႅတ်ႈၸိူင်ႉၼႆ။ ဢၼ်ၸဵပ်းဢၼ်သႅပ်ႇၼႆႉၵေႃႈ မၼ်းဢမ်ႇမီးပႅတ်ႈ။ မၼ်းတေလႆႈႁဵတ်းထႅင်ႈဢၼ်ၼႆႉၼႆ ၸင်ႇတေတူဝ်းတွၼ်းၼႆႉ ၼင်ႈတြႃးၶိုၼ်ႈထႅင်ႈ။ ယၢမ်ႈၼင်ႈ 2 ၸူဝ်ႈမူင်းၵေႃႈ ၼင်ႈ 3 ၸူဝ်ႈမူင်း ၽိုၵ်းယူႇတီႈႁိူၼ်းယူႇတိၵ်းတိၵ်းဢႃႈ။ ဢၼ်ၼႆႉ တူဝ်တီႈဢၼ်ၸဝ်ႈသြႃႇႁဝ်းလႆႈထူပ်းမႃး မိူဝ်ႈတိုၵ်ႉပဵၼ်ၵူၼ်းႁိူၼ်းၼေႃႈ၊ ႁဝ်းၼႆႉပဵၼ်ၵူၼ်း ႁဝ်းဢမ်ႇလႅၼ်ၼၼ်ႉၼႃႇ၊ ၵွပ်ႈပိူဝ်ႈႁဝ်းမီးတႄႉပဵၼ်တႄႉၼႆၵေႃႈ ႁဝ်းဝႃႈ ဢုပသၵ်ႉပၼ်ႁႃဝႃႈၼႆႉ မၼ်းငၢႆႈငၢႆႈၼင်ႇၵဝ်ႇၼႆႉ။ ဢၼ်ႁဝ်းပဵၼ်ၵူၼ်းႁေႃၵူၼ်းႁိူၼ်း ႁဝ်းမီးလုၵ်ႈမီးလၢင်း မီးၽူဝ်မီးမေးတႄႉၼႆၵေႃႈ ဢမ်ႇၸႂ်ႈဝႃႈမၼ်းတတ်းတႄႉၼင်ႇၵဝ်ႇ၊ ႁဝ်းတေလႆႈတတ်းလိုၵ်ႉလိုၵ်ႉၼႃႇ ထိုင်တီႈၵမ်းလိုၼ်းသုတ်းမႃးတႄႉၵေႃႈ ဢၼ်လႂ်ၽိတ်းဢၼ်လႂ်ထုၵ်ႇၼႆၵေႃႈ ႁဝ်းလူဝ်ႇတႅပ်းတတ်းႁႂ်ႈလႆႈၼၼ်ႉၼႃႇ မၼ်းၸင်ႇတေႁွတ်ႈ မၼ်းၸင်ႇတေပူၼ်ႉလွင်ႈတၢင်းတုၵ်ႉၶလႆႈ။ ၵွပ်ႈပိူဝ်ႈၼၼ် ၼႂ်းတြႃးၼႆႉၼႆၵေႃႈ ႁႂ်ႈပေႃးလႆႈၽင်ဝႆႉၼႂ်းမၢၵ်ႇႁူဝ်ၸႂ်ႁဝ်း ႁႂ်ႈပေႃးလႆႈပဵၼ်ႁႅင်းဝႃႇႁႅင်းတူဝ်ႁႅင်းၸႂ်ႁဝ်းၵႂႃႇ။ ၸင်ႇဝႃႈ မၼ်းလူဝ်ႇၸႂ်ႉၶိင်ႇၶႃႈၶၢဝ်းယၢမ်းၼင်ႇၵဝ်ႇ။ ပေႃးဝႃႈပေႉၸႂ်ႁဵတ်းလႆႈတႄႉၼႆၵေႃႈ မၼ်းတိုၼ်းၵိူတ်ႇၶိုၼ်ႈၵမ်းလဵဝ်ၼႆ။ ပေႃးႁဝ်းဝၢင်းတၢင်းၼွၵ်ႈလႆႈ ဝၢင်းဢတ်ႉတတၢင်းၼွၵ်ႈလႆႈ ဢတ်ႉတတၢင်းၼႂ်းၼႆႉ ႁဝ်းလူဝ်ႇပေႉတူဝ်ပေႉၸႂ် လူဝ်ႇႁတ်းၵူၺ်း။ မၼ်းတၢႆတႄႉ မၼ်းတၢႆတႄႉ။ ၵူၼ်းႁဝ်းၼႆႉ မၼ်းၵူဝ်တၢႆၼၼ်ႉၼႃႇ။ ပေႃးၼင်ႈတြႃးၸိူင်ႉၼႆ တေတၢႆပႅတ်ႈလႄႈ မၼ်းတၢႆ။ ဢတ်ႉတ မၼ်းတေတၢႆ။ ပေႃးဢတ်ႉတတၢႆၵေႃႈ သမ်ႉသႃႇၵတ်းယဵၼ်ဢဝ်။ ဢၼ်ၼႆႉ တီႈဢွၼ်တၢင်းသုတ်းလႄႈ ၸဝ်ႈႁဝ်းလႆႈထူပ်းလႆႈၺႃးမႃး ဢၼ်ႁဝ်းလႆႈယွင်ႇလႆႈဝႃႈမႃးၵေႃႈ ၼမ်ၼေႃႈ။ ၵွပ်ႈပိူဝ်ႈႁဝ်းမိူၵ်ႈမႃးဢွၼ်တၢင်းၼၼ်ႉၼႃႇ မၼ်းၸင်ႇလီလီ။ ပေႃးႁဝ်းဢမ်ႇမိူၵ်ႈၵေႃႈ မၼ်းဢမ်ႇလီၼၼ်ႉၼႃႇ။ ပေႃးမိူၵ်ႈသမ်ႉဢမ်ႇႁူႉမိူၵ်ႈၼႆ ၶႅၼ်းမိူၵ်ႈဝႃႈ။ မိူၵ်ႈယင်းႁူႉ မိူၵ်ႈၵေႃႈယင်းလီၼၼ်ႉၼႃႇၼေႃႈ။ တူဝ်ၸဝ်ႈၵဝ်ႇမိူၵ်ႈၸိူဝ်ႉၵေႃႈႁူႉမႃးၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယၢမ်ႈမိူၵ်ႈမႃးၼႆလႄႈ ႁဝ်းၵေႃႈပူၼ်ႉဢၼ်တၢင်းမိူၵ်ႈႁဝ်းၼၼ်ႉၼႃႇ။ မၼ်းၵေႃႈပိၼ်ႇတူဝ်ပိၼ်ႇၸႂ်မႂ်ႇ၊ ၵူၼ်းၵဝ်ႇၼၼ်ႉတၢႆပႅတ်ႈယဝ်ႉၼႆလႄႈ တေလႆႈပွၵ်ႈၶိုၼ်းမႃးပဵၼ်ၵူၼ်းမႂ်ႇ ၶတ်းၸႂ်ႁဵတ်းၵၢၼ်တြႃး တေႃႇထိုင်ပေႃးလႆႈၶဝ်ႈမႃးထမ်းၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈ။ ပေႃးတေဝႃႈၵႂႃႇၼႆႉ မၼ်းယၢဝ်းၼႃႇ၊ ထမ်းသွၼ်ၽြႃးပဵၼ်ၸဝ်ႈၼႆႉ ႁဝ်းၵေႃႈၸၢမ်းတူၺ်းမႃး လၢႆၵေႃႉလၢႆပွၵ်ႈယဝ်ႉၼႆၵေႃႈ ပဵၼ်ၼင်ႇဢၼ်တေဝူၼ်ႉဝႆႉ ၵူႈၸိူဝ်ႉၵူႈလွင်ႈၼႆလႄႈ မၼ်းပဵၼ်ဢၼ်လီဢၼ်ၶႅမ်ႉတႄႉ၊ ယႃဢၼ်လႂ်ၵေႃႈ ဢမ်ႇၸၢင်ႈယႃလႆႈ ၼႂ်းလေႃးၵလူင်ၼႆႉ။ လိူဝ်သေယႃတြႃးၼႆႉ ၶႅမ်ႉလႅပ်ႈလိူဝ်ပိူၼ်ႈၼႃႇ။ ဢၼ်ၼႆႉ ႁဝ်းပိုင်ႈဢိင်တူဝ်ၸဝ်ႈၵဝ်ႇဢမ်ႇၵႃးၼႆႉ ႁဝ်းသမ်ႉမေႃၸွႆႈၵူၼ်းႁိမ်းႁွမ်း တီႈပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉႁဝ်းၼႆႉၵေႃႈ ပေႃးႁဝ်းမႃးၽိုၵ်းယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃဢဝ်တြႃးၼႆႉၸွႆႈၶဝ် မေႃဝႆႉဝၢင်းတူဝ်ဝၢင်းၸႂ်ၶဝ် ၵေႃႈတေၵႂႃႇငၢႆႈငၢႆႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈမၼ်းယူႇလႆႈ ႁဝ်းၵေႃႈႁိုင်ပေႃးၵႂႃႇလႆႈငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉၵေႃႈ မီးတင်းၼမ် တီႈၸဝ်ႈႁဝ်းလႆႈႁေႃးဝႆႉ ႁဝ်းၵေႃႈတေဢမ်ႇလၢတ်ႈၼမ်ဢႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေပဵၼ်ၼမ်ႉတွၼ်းၽွၼ်းလီ ၼႂ်းၶမ်ႈၶိုၼ်းဝၼ်းသုတ်းထၢႆႉၼႆႉၼႆၵေႃႈ ႁဝ်းၵေႃႈဢဝ်ပိုၼ်းဢိတ်းဢွၼ်ႇဢီႈၼိုင်ႈ မႃးလဝ်ႈၶႆႈၼႄပၼ်ၼႆ ၵွပ်ႈပိူဝ်ႈၸဝ်ႈၵဝ်ႇၼႆႉ ယွင်ႇမႃးယဝ်ႉၼႆလႄႈ ၵွပ်ႈပိူဝ်ႈထၢင်ႇယႂ်ႇၸဝ်ႈၵဝ်ႇ ယွင်ႇမႃးသူးတွင်းပဵၼ်ၽြႃးလုမ်းလုမ်းၼႆလႄႈ ပေႃးလႆႈၸုၼ်ႉပႅတ်ႈၼၼ်ႉၼႃႇၼေႃႈ။ ၵေႃႈလႆႈ ပေႃးတေသူးတွင်းပဵၼ်ၽြႃးၵေႃႈ ၸုၼ်ႉၼႆ ပေႃးၶႂ်ႈလႆႈတြႃးၼေႃႈ။ ပဵၼ်ၽြႃးၼႆႉ ဢမ်ႇငၢႆႈငၢႆႈဝႃႈ မၼ်းဢမ်ႇၸႂ်ႈၵိူတ်ႇမိူင်းႁဝ်းဝႃႈ ၽြႃးၼႆႉ။ ပေႃးပဵၼ်ၵူၼ်းၸဝ်ႈပႃႇရမီႇၼႆႉၵေႃႈ ၵိူတ်ႇမိူင်းဢိၼ်ႇတိယသဵင်ႈသဵင်ႈဝႃႈ။ မိူင်းႁဝ်းဢမ်ႇပႃးဝႃႈ မိူင်းတႆးၼႆႉ မၼ်းဢမ်ႇမီးဝႃႈ ၽြႃးၼႆႉ။ တေလႆႈမီးမိူင်းဢိၼ်ႇတိယသဵင်ႈသဵင်ႈဝႃႈ။ တီႈၵုၼ်ၸုမ်ႇပူႇတီႇပေႇ တီႈယူႇၼႂ်းမိူင်းၵလႃးၼႆႉဝႃႈ ဢၼ်တီႈပဵၼ်ၵူၼ်းဢႃႇသႃႇၼီႇၼႆႉ ၵိူတ်ႇတီႈၼၼ်ႈၼႃႇဝႃႈ။ ၼႆႉၸဝ်ႈဢႃႇၼၼ်ႇတႃႇ ထၢမ်ၽြႃးပဵၼ်ၸဝ်ႈလူး။ မႃႉဢႃႇသႃႇၼီႇၵေႃႈ ၵိူတ်ႇတီႈၼႆႈ၊ ၸၢင်ႉဢႃႇသႃႇၼီႇၵေႃႈ ၵိူတ်ႇတီႈၼႆႈ၊ ဝူဝ်းဢုသုမ်ႇၽရၢတ်ႈၵေႃႈ ၵိူတ်ႇတီႈၼႆႈ။ ၵူၺ်းၵႃႈ ၵူၼ်းဢႃႇသႃႇၼီႇ သမ်ႉၵိူတ်ႇတီႈလႂ်ၶႃႈ ၽြႃးပဵၼ်ၸဝ်ႈ။ ၵေႃႈၵိူတ်ႇတီႈၼႆႈၼင်ႇၵဝ်ႇ ၼႆဝႃႈ။ သမ်ႉပဵၼ်ၽႂ်ၶႃႈလႃႇ ပဵၼ်ၵဝ်ၼႆႉၼႃႇ ၼႆဝႃႈ။ ၸဝ်ႈဢႃႇၼၼ်ႇတႃႇၵေႃႈ လႃႈလီႈထၢမ်ၼေႃႈ၊ သမ်ႉပႆႇႁူႉဝႃႈ ပဵၼ်ၽြႃးပဵၼ်ၸဝ်ႈၼႆႉ ပဵၼ်ဢႃႇသႃႇၼီႇဝႃႈ။ ၵဝ်ၼႆႉ ပဵၼ်ၽြႃးၼႆႉ ၵဝ်ၼႆႉ ပဵၼ်ၸဝ်ႈပႃႇရမီႇၼႆဝႃႈ။ ဢႃႇသႃႇၼီႇဝႃႈၼႆႉ ပဵၼ်ၵဝ်ၼႆႉၵမ်းလဵဝ်ဢႃႈ ဝႃႈၼႆ ၸဝ်ႈဢႃႇၼၼ်ႇတႃႇ ၸိူင်ႉၼၼ်ဝႃႈၼႃႇ။ ၵွပ်ႈပိူဝ်ႈၼၼ်ၼႆႉၼႃႇ ၵူၼ်းႁဝ်းၼႆႉ မၼ်းၵႆႉယွင်ႇႁႃဢၼ်မျၢတ်ႈ ဢၼ်ထွတ်ႈဢၼ်မျၢတ်ႈ တိၵ်းတိၵ်းၼၼ်ႉၼေႃႈ။ ၽြႃးပေႃႇမႂ်ႇၼမ်ၼႃႇလူး။ ၽြႃးပေႃႇမႂ်ႇၼႂ်းမိူင်းတႆးႁဝ်းၼႆႉ ပေႃးႁဵတ်းႁၢင်ႈယွင်ႇယွင်ႇ ၶႂ်ႈႁႂ်ႈပိူၼ်ႈလိုဝ်းလင် လၢတ်ႈဢမ်ႇၶဝ်ႈတြႃး သမ်ႉပဵၼ်ၽြႃးပေႃႇမႂ်ႇဝႃႈ။ ႁေႃးဢမ်ႇၸႂ်ႈသဵတ်ႈၸႃႇ သမ်ႉပဵၼ်သြႃႇၸိၵ်းၸွမ်ဝႃႈ။ ႁေႃးႁႂ်ႈပိူၼ်ႈလႆႈမၵ်ႉၽူဝ်ႇ တူဝ်ၵဝ်ႇသမ်ႉဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းယဝ်ႉဝႃႈ။ ဢဝ်ၵႆႉၺႃး ၽြႃးပေႃႇမႂ်ႇၸိူင်ႉၼၼ်ၼႃႇၼေႃႈ။ ပေႃးႁဵတ်းႁၢင်ႈယူဝ်းယူဝ်းၼႆႉ ပိူၼ်ႈပေႃးယုမ်ႇၼႃႇ။ မၼ်းလူဝ်ႇႁဵတ်းႁၢင်ႈထူးသႃးၼိတ်ႉၼိုင်ႈ ပိူၼ်ႈၸင်ႇတေယုမ်ႇၼၼ်ႉၼႃႇ။ ၽြႃးတႆးႁဝ်းၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ၸင်ႇဝႃႈ တႆးမီးၼမ်တီႈလႂ်ၵေႃႈ ၽြႃးတႆးပေႃႇတီႈၼၼ်ႈဝႃႈ။ မၼ်းၵႆႉပဵၼ်ၸိူင်ႉၼၼ်ၼႃႇၼေႃႈ။ ၵူၺ်းၵႃႈ ႁဝ်းၵေႃႈပွႆႇမၼ်းၼႆလႄႈၼေႃႈ ၼင်ႇႁိုဝ်လႄႈ မၢင်ပွၵ်ႈၼႆႉ ႁဝ်းယွင်ႇႁႃဢၼ်မျၢတ်ႈၼႆႉ ၵူႈပွၵ်ႈၵႂႃႇၸွတ်ႇၵႂႃႇၸေးလူးၼေႃႈ။ ပိူၼ်ႈယူႇႁူၺ်ႈၼႆႉၵေႃႈၵႂႃႇ ယူႇႁွင်ႈၼႆႉၵေႃႈၵႂႃႇ ယူႇဝၢၼ်ႈလႂ်မိူင်းလႂ်ၵေႃႈ ပေႃးဢႅဝ်ႇၵၼ်ၵႂႃႇၼႃႇၼေႃႈ။ ၵူၺ်းၵႃႈ ဢၼ်ၸႅတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းမီးယူႇ ႁဝ်းသမ်ႉဢမ်ႇႁႃၼႃႇၼေႃႈ၊ ႁဝ်းသမ်ႉၵႂႃႇႁႃမျၢတ်ႈယူႇတိၵ်းတိၵ်း၊ ပိူၼ်ႈတႄႉမျၢတ်ႈ ႁဝ်းသုမ်းဢႃႈၼေႃႈ။ ၵႃႈလူတ်ႉၵႃႈၵႃးႁဝ်းထႅင်ႈဢေႃႈ မၢင်ပွၵ်ႈၵႂႃႇယူႇယၢပ်ႇယူႇၽိုတ်ႇ ၵႂႃႇပဵၼ်သူပ်းပဵၼ်ၵမ်း ၵႂႃႇထႃႈၵႂႃႇလႃႈၵႂႃႇပွင်ႉ ၵႂႃႇႁိမ်ၶူဝ်း မၢင်ပွၵ်ႈၵႂႃႇဢႅဝ်ႇၵႂႃႇလႄႇၼႆႉ ၶူဝ်းၶွင်ငိုၼ်းၶမ်းပေႃးႁၢႆ လူတ်ႉပေႃးပိၼ်ႈ ၵႃးပေႃးပိၼ်ႈ ယွၼ်ႉမၼ်းၼေႃႈ ၵႂႃႇႁႃဢၼ်ထွတ်ႈဢၼ်မျၢတ်ႈဢၼ်ဝႃႈၼၼ်ႉ။ တီႈတႄႉ ဢၼ်ၸႅတ်ႈယူႇၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ႁဝ်းဢမ်ႇႁူႉၼႃႇၼေႃႈ၊ မၼ်းၸႅတ်ႈၸႅတ်ႈယူႇတီႈၼႆႈၼႆႉ။ ၵႃႈၼႆႉ ပေႃးႁူႉယဝ်ႉၼႆၵေႃႈ ႁႂ်ႈႁႃဢၼ်ၸႅတ်ႈၼႂ်းတူဝ်ၼႂ်းၸႂ်။ ယႃႇပေၵႂႃႇယွင်ႇႁႃဢၼ်မျၢတ်ႈ၊ မျၢတ်ႈၵေႃႈ ပိူၼ်ႈဢမ်ႇပၼ်ႁဝ်းလႆႈ ပိူၼ်ႈဢမ်ႇၸွႆႈႁဝ်းလႆႈ။ မီးႁဝ်းၵူၺ်းလူဝ်ႇႁဵတ်းလႆႈလႆႈၼၼ်ႉ ဢမ်ႇမီးၽႂ်တေမႃးၸွႆႈႁဝ်းလႆႈၼႆ။ ၶဝ်ၵေႃႈတေဢမ်ႇပူၼ်ႉလႆႈတၢင်းထဝ်ႈတၢင်းတၢႆ၊ မျၢတ်ႈၵေႃႈတၢႆဢဝ်ၼင်ႇၵဝ်ႇ။ ၸဝ်ႈမျၢတ်ႈမိူင်းတႆးၵေႃႈ တၢႆၼမ်လူး မိူဝ်ႈပၢၼ်ၶူဝ်ႇဝိတ်ႉၼႆႉ။ ၸဝ်ႈမျၢတ်ႈၶဝ်ၵေႃႈ တၢႆၼမ်ၼင်ႇၵဝ်ႇ၊ မျၢတ်ႈၵေႃႈ ဢမ်ႇလိူဝ်မျၢတ်ႈၼင်ႇၵဝ်ႇ။ ပေႃးထိုင်ၶိင်ႇၵႃႈၶၢဝ်းယၢမ်းမႃးၼႆႉၵေႃႈ တီႈၶူဝ်ႇဝိတ်ႉႁၢႆမူတ်းဢႃႈၼေႃႈ၊ ၼုမ်ႇၼုမ်ႇၵေႃႈၵႂႃႇ ထဝ်ႈထဝ်ႈၵေႃႈၵႂႃႇ မျၢတ်ႈမျၢတ်ႈၵေႃႈၵႂႃႇ၊ မၼ်းဢမ်ႇဝႆႉၽႂ်ဢႃႈလူး။ မျၢတ်ႈၵေႃႈ မၼ်းဢမ်ႇမျၢတ်ႈလႅဝ်းၼႃႇၼေႃႈ၊ ၵႂႃႇမူတ်းယဝ်ႉ။ ၵတ်ႉၵႃႈလႄႈ ႁဝ်းၵေႃႈယင်းၶၢင်ႉယူႇလႄႈ ပွင်ႇဝႃႈႁဝ်းလႆႈၼမ်ႉမျၢတ်ႈယူႇၼေႃႈ။ ဢၼ်ၼၼ်ႉတႄႉ မျၢတ်ႈၵႂႃႇဢႃႈ၊ သုမ်းမႃးမျၢတ်ႈတႄႉ ဢမ်ႇႁူႉဢႃႈ။ ၵူၺ်းၵႃႈ မိူဝ်ႈလဵဝ် ႁဝ်းယင်းတိုၵ်ႉၶၢင်ႉယူႇၼႆႉ ပွင်ႇဝႃႈၼမ်ႉမျၢတ်ႈႁဝ်းမီးယူႇ၊ ၵတ်ႉၵႃႈလႄႈ ဢမ်ႇပႆႇတၢႆဢႃႈ။ ပေႃးႁဝ်းတၢႆၵေႃႈ ႁဝ်းတေဢမ်ႇလႆႈမႃးၺႃးၵၼ်၊ တေဢမ်ႇလႆႈမႃးၵျၢင်ႉတိုဝ်းၵမ်တြႃးၵၼ်မိူဝ်ႈလဵဝ်ဢႃႈ။ ႁဝ်းၶႂ်ႈလူႇၵေႃႈ ႁဝ်းဢမ်ႇလႆႈလူႇဢႃႈ၊ ႁဝ်းၶႂ်ႈဢဝ်သိၼ်ၵေႃႈ ဢမ်ႇလႆႈဢဝ်သိၼ်ဢႃႈ။ ႁဝ်းၶႂ်ႈႁဵတ်းၵၢၼ်တြႃးၵေႃႈယဝ်ႉဢႃႈ ဢမ်ႇလႆႈႁဵတ်းဢႃႈ၊ ၵွပ်ႈပိူဝ်ႈႁဝ်းယင်းလွတ်ႈမႃးလႆႈၼႆလႄႈ ပွင်ႇဝႃႈ ႁဝ်းလႆႈၼမ်ႉမျၢတ်ႈယူႇ။ ႁဝ်းဢမ်ႇပဵၼ်ၸဝ်ႈမျၢတ်ႈၵေႃႈ ႁဝ်းလႆႈၼမ်ႉမျၢတ်ႈယူႇ။ ၵတ်ႉၵႃႈလႄႈ ႁဝ်းတၢႆၵႂႃႇလႄႈ ယဝ်ႉဢႃႈ၊ ဢမ်ႇမီးဢႃႈ၊ ဢမ်ႇၸၢင်ႈႁဵတ်းၸိူဝ်ႉ၊ ပေႃးတၢႆယဝ်ႉၵေႃႈ ယဝ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈၸႅတ်ႈယဝ်ႉ ႁႂ်ႈမၼ်းပေႃးၸႅတ်ႈထႅင်ႈ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ပေႃးတေႁေႃးၵႂႃႇ မၼ်းတေယၢဝ်းတႄႉတႄႉၼေႃႈ။ သူႇရသထေး ၶႂ်ႈမႃးႁႅင်းဝႆႉ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈတၵႃႇၶဝ်ၵေႃႈ သမ်ႉမႃးၼင်ႈတြႃးၵၼ်ၼမ်ဝႆႉယဝ်ႉ။ တၵႃႇၼႂ်းဝၢၼ်ႈၼႂ်းဝဵင်းၵေႃႈ သမ်ႉမႃးၼမ်ဝႆႉယဝ်ႉ။ ယွၼ်ႉပိူဝ်ႈၼၼ်လႄႈ သူႇရသထေးၵေႃႈ ၶႂ်ႈႁႅင်းဝႆႉဢႃႈ။ မၼ်းၶႂ်ႈၵႂႃႇတီႈလဵဝ် တြႃးၼႆႉ ပေႃးႁေႃးထိုင်မိူင်းလႅင်းၵေႃႈ ဢမ်ႇပႆႇယဝ်ႉ။ ၵူၼ်းထွမ်ႇၼႆႉ တေတၢႆဢႃႈ၊ ၸဵပ်းၼႃႈဢူၵ်း ပေႃးတေတႅၵ်ႇဢႃႈၼေႃႈ၊ မၢင်ၵေႃႉ တွင်ႉၸဵပ်း သႆႈပေႃးတေလၼ်ႇဢႃႈၼေႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ၊ ဢဝ်တြႃးၶဝ်ႈဢူၵ်းၶဝ်ႈၸႂ်လႄႈ ပဵၼ်ၼမ်ႉယႃဢမတပႅတ်ႈ၊ ႁႂ်ႈဢဝ်တြႃးယႃပႅတ်ႈဢႃႈၼေႃႈ။ တွင်ႉၸဵပ်း တွင်ႉဢမ်ႇမီး ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆၵမ်းၵွၼ်ႇၼႃႇ၊ ဢဝ်တြႃးယႃၵမ်းၵွၼ်ႇၼႃႇ။ ဢၼ်တၵႃႇႁဝ်းၶဝ် ဢၼ်လႆႈယိၼ်းၶၢဝ်ႇဝႃႈ တွင်ႉၸဵပ်းၼၼ်ႉၵေႃႈ ဢဝ်တြႃးယႃတူၺ်း လႆႈလႃႈလႃႈ ၵွႆးဝႃႈၵၼ်တင်းၵမ်းၼေႃႈ။ မၼ်းၵေႃႈ ၸမ်ၶိုၼ်းသုတ်းထၢႆႉဢႃႈလႄႈ မၼ်းပေႃးတေထိုင်ၵုၼ်ယဝ်ႉၼႆလႄႈ ယႃႇပေၼႅတ်ႈဝႅၼ်လူင်းၼမ်ႉဢႃႈၼေႃႈ။ မီးယၢင်ႇၵေႃႈ တူၺ်းတူၺ်းလႄႈ ယႃၵႂႃႇလွႆးလွႆးလႄႈ ဢဝ်တြႃးယႃဢွၼ်တၢင်းၵွၼ်ႇ ဢဝ်ၶဝ်ႈၸႂ်တြႃးၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈတြႃးႁဝ်း ဢမ်ႇပႆႇယဝ်ႉတိူဝ်ႉ ၵွပ်ႈပိူဝ်ႈႁဝ်းလႆႈႁေႃးမႃး ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မၼ်းမႃးတွၼ်ႈၵမ်းလိုၼ်းသုတ်းယဝ်ႉၼႆ ႁဝ်းၵေႃႈသမ်ႉၶိုၼ်းတေလူပ်းပၢႆ ၵွပ်ႈပိူဝ်ႈႁဝ်းလႆႈၸိမ်းတူၺ်း ၵိူဝ်မၼ်းယဝ်ႉၼေႃႈ သမ်ႉလႆႈၵိၼ်ၼိူဝ်ႉ ၵိၼ်လွၼ်ႉမၼ်းယဝ်ႉၼႆလႄႈ ၵမ်းၼႆႉ ႁဝ်းတေလၢင်ႉဝၢၼ်ႇဢႃႈ။ ပေႃးၵိၼ်ယဝ်ႉၵေႃႈ ႁဝ်းလၢင်ႉဝၢၼ်ႇ ႁဝ်းတေငူပ်ႉဝၢၼ်ႇဢႃႈ ၵမ်းၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ တီႈဢၼ်လႆႈႁဵတ်းႁၢင်ႈဝႆႉတၢင်းၼႃႈဝိႁၢၼ်ၼႆႉ ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ဢွၼ်တၢင်းသုတ်းဢႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ၵႂႃႇပူတ်ႇၶဝ်ၼႆႉ ၵႂႃႇၶျွတ်ႈၶဝ်ၼႆႉ တေႃႇထိုင်မိူဝ်ႈလိူၼ် 8 မူၼ်းၽၢႆႇတႂ်ႈ လိူၼ် 9 မူၼ်းၽၢႆႇမိူင်းၼၼ်ႉၼႆႉၵေႃႈ ႁေႃးထမ်ႇမသဵတ်ႈၸႃႇယဝ်ႉၼႆလႄႈ ၶုၼ်ၽီၶုၼ်သၢင်ၶဝ်ၼႆႉ မႃးပေႃးတဵမ်ၵႂႃႇသဵင်ႈသဵင်ႈ ဢၢၼ်ႇႁူဝ်ဢသင်ႇၶေႇမၼ်းဝႃႈ ၶုၼ်သၢင်တေလႆႈတြႃးၵႂႃႇ ၵွပ်ႈပိူဝ်ႈလႆႈထွမ်ႇထမ်ႇမသဵတ်ႈၸႃႇၼႆႉ လႄႈသင် ယဝ်ႉၵေႃႈ ၶုၼ်ၽီၶဝ် ဢၼ်ယူႇၼႂ်းမိူင်းၽီၼႆႉၵေႃႈ လႆႈမႃးထွမ်ႇတြႃးၼႆႉ လႆႈတြႃးၵႂႃႇပဵၼ်လၢႆဢၼ် လၢႆလၢၼ်ႉဝႃႈ လၢႆလၢၼ်ႉၵုတ်ႉတေႇမၼ်းဝႃႈ။ ၵွပ်ႈပိူဝ်ႈသၢင်ၼႆႉ သမ်ႉမီးၺၢၼ်ႇၽႂ်းၽၢႆလိူဝ်ၽီဢိူဝ်ႈ။ သၢင်ၼႆႉ ပေႃးလႆႈထွမ်ႇၵမ်းၵေႃႈ လႆႈၵမ်းလဵဝ်တြႃးၼႆႉ။ ၽီၼႆႉ သမ်ႉၶႂ်ႈၼိုၵ်းလိူဝ်သၢင်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၽီၼႆႉ လႆႈၵႄႇလိူဝ်သၢင်ဝႃႈ တြႃးၼႆႉ။ ၵူၺ်းၵႃႈ ဢၼ်ၵႄႇလိူဝ်တြႃး ၵႄႇလိူဝ်ၽီသၢင် သမ်ႉပဵၼ်ၽႂ်ၼႆ သမ်ႉပဵၼ်ၵူၼ်းဝႃႈ။ ဢၼ်လႆႈတြႃးလႄႈ ပဵၼ်သေႃးတႃႇပၼ်ႇၼႆႉ မီးၸဝ်ႈၵေႃးလၺ်ႇၺ ပႃးလဵဝ်ၵူၺ်း။ ၸဝ်ႈဢၼ်သီႇပႃးၼႆႉ ယင်းဢမ်ႇပႆႇလႆႈတိူဝ်ႉ မိူၼ်ၼင်ႇ ၸဝ်ႈဝပ ၸဝ်ႈၽတ်ႉတိယ ၸဝ်ႈမႁႃႇၼမ်ႇ ၸဝ်ႈဢသၸိၼႆႉ ယင်းဢမ်ႇပႆႇလႆႈတြႃးတိူဝ်ႉၼႆၼႆႉ။ ၽြႃးပဵၼ်ၸဝ်ႈ ႁေႃးတြႃးထမ်ႇမသဵတ်ႈၸႃႇ ဢၼ်တေမႃးၼႂ်းတွၼ်ႈ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ဝပေႃး မႁႃႇၼႃႇမေႃး ၸ သ ၸိ ဢေႇတေ ပၺ်ႇၸ မႁႃႇထေႇရ ပၺ်ႇၸဝၵ်ႉၵီႇတိ ဝုဇ်ႉၸရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼၼ်ႉၼႃႇ ၽြႃးပဵၼ်ၸဝ်ႈႁေႃး ၼႆလႄႈ ဢေႃႈ ၸဝ်ႈၵေႃးလၺ်ႇၺ ၸဝ်ႈၵေႃးလၺ်ႇၺ မႂ်းၵေႃႈႁၼ်မိူၼ်ၼင်ႇၵဝ်ႁၼ်ၼေႃႈ၊ မႂ်းၵေႃႈႁၼ်မိူၼ်ၼင်ႇၶဝ်ႁၼ်ၼေႃႈ၊ တူၺ်းလူး ဝပၶဝ်၊ တူၺ်းလူး ၽတ်ႉတိယၶဝ်၊ တူၺ်းလူး မႁႃႇၼမ်ႇ ဢသၸိၶဝ်၊ ၸဝ်ႈၵေႃးလၺ်ႇၺၼႆႉ ႁၼ်ယဝ်ႉဢိူဝ်ႈ၊ တြႃးႁၼ်ယဝ်ႉဢိူဝ်ႈ၊ တူၺ်းလႄႈ တူၺ်းလႄႈ။ ပွင်ႇဝႃႈၸိူင်ႉၼၼ်ဝႃႈၼႆ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၽီၶဝ်ဢၼ်လႆႈမႃးထွမ်ႇတြႃး ယိၼ်းတြႃးၼႆႉၵေႃႈ လႆႈပဵၼ်သေႃးတႃႇပၼ်ႇ။ ပဵၼ်ဢရိယႃႇပုၵ်ႉၵူဝ်ႇ လႆႈတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်းဝႃႈ။ မိူဝ်ႈလိူၼ် 8 မူၼ်း တႆးလိူၼ် 9 မူၼ်းၽၢႆႇမိူင်းၼႆႉ ႁဝ်းတေလႆႈဝႃႈ တိုင်းလိူၼ် 9 29 ဢႃႈၼေႃႈ။ ၵွပ်ႈပိူဝ်ႈႁဝ်းၵေႃႈႁေႃးတႆး ႁဝ်းၵေႃႈဝႃႈလိူၼ်တႆးၽွင်ႈ ဝႃႈလိူၼ်မိူင်းၽွင်ႈ ၵွပ်ႈပိူဝ်ႈႁဝ်းယူႇၼႂ်းမိူင်း ပိုၼ်ႉမိူင်းၸဵင်းတုင်ၼႆႉၵေႃႈ ႁဝ်းၵေႃႈတေလႆႈဢမ်ႇလူင်လိုမ်း ဢၼ်ႁဝ်းပဵၼ်ၸိူဝ်ႉၽၼ်းၼၼ်ႉၼႃႇ ႁဝ်းပဵၼ်ၵူၼ်း ၼိူဝ်ႉလိူတ်ႈၶိုၼ်ၼႆႉၵေႃႈ ႁဝ်းၵေႃႈတေဢမ်ႇလႆႈလိုမ်းၶိုၼ်ၼင်ႇၵဝ်ႇၼေႃႈ။ ႁဝ်းၵေႃႈလႆႈလၢတ်ႈၼႄၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ပေႃးထိုင်မႃးမိူဝ်ႈလိူၼ်လွင်ႈ 1 ၶမ်ႈၼၼ်ႉၼႆႉၵေႃႈ ၽြႃးပဵၼ်ၸဝ်ႈႁေႃးဢၼတ်ႉတလၵ်ႉၶၼသုတ်ႈ။ ပေႃးႁေႃးဢၼတ်ႉတလၵ်ႉၶၼသုတ်ႈယဝ်ႉၼႆၸိုင် ၸဝ်ႈၵေႃးရၼီယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈဝပႃႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ပေႃးမႃးႁေႃးထႅင်ႈၶိုၼ်း လိူၼ်လွင်ႈ 2 ၶမ်ႈၼၼ်ႉၼႆ ၸဝ်ႈဝပႃႉ တူၵ်းပဵၼ်ရႁၢၼ်းတႃႇ။ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၢၼ်ႇ။ ႁေႃးၶိုၼ်းထူၼ်ႈသၢမ်ၼၼ်ႉ ၸဝ်ႈၽတ်ႉတိယ တူၵ်းပဵၼ်ရႁၢၼ်းတႃႇ။ ၸဝ်ႈမႁႃႇၼၢမ်ႇ တူၵ်းပဵၼ်သေႃးတႃႇပၢၼ်ႇ။ ၶိုၼ်းထီႉသီႇၼၼ်ႉၼႆၵေႃႈ မႃးႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉၼႆ ၸဝ်ႈမႁႃႇၼၢမ်ႇၼၼ်ႉ သမ်ႉတူၵ်းပဵၼ်ရႁၢၼ်းတႃႇ။ ၸဝ်ႈဢသၸီႇ သမ်ႉတူၵ်းပဵၼ်သေႃးတႃႇပၢၼ်ႇ မိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉ။ ၵမ်းၼႆႉ ထိုင်မႃးၶမ်ႈၶိုၼ်းဝၼ်းမိူဝ်ႈၼႆႉ ၶမ်ႈၶိုၼ်းၵမ်းလိုၼ်းသုတ်းၼႆႉၵေႃႈ ၽြႃးပဵၼ်ၸဝ်ႈႁေႃးဢၼတ်ႉတလၵ်ႉၶၼသုတ်ႈ ဝႃႈလူၺ်ႈလွင်ႈတၢင်း ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ႁၼ်ပဵၼ်ရုပ်ႈ၊ ၸႂ်ႁူႉပဵၼ်ဝိၺၢၼ်ႇ၊ ၸႂ်ႁပ်ႉပဵၼ်ဝေႇတၼႃႇ၊ ၸႂ်တွင်းပဵၼ်သၺ်ႇၺႃႇ၊ ၸႂ်လဵၼ်ႈလႅၵ်ႈလၢႆႈၶၢႆႉၵႂႃႇၼၼ်ႉ ပဵၼ်သင်ႇၶႃႇရၼႆ ပွင်ႇဝႃႈၸိူင်ႉၼႆ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်း ပိူင်ဝႃႈ ပဵၼ်မၼ်ႈၵိုမ်း ပဵၼ်တုၵ်ႉၶ ပဵၼ်သုၶ ပဵၼ်ဢတ်ႉတ။ သင်ဝႃႈမၼ်းမၼ်ႈၵိုမ်းတႄႉ ပဵၼ်သုၶတႄႉ ပဵၼ်ဢတ်ႉတတႄႉ ႁဵတ်းသင်မၼ်းသမ်ႉတေလႅၵ်ႈလၢႆႈၶၢႆႉၵႂႃႇ ႁဵတ်းသင်တေထဝ်ႈတေပဵၼ်။ သင်ဝႃႈမၼ်းပဵၼ်သုၶတႄႉ ႁဵတ်းသင်တေမီးလွင်ႈတၢင်းၶီၸႂ်မွင်ၸႂ်တႄႉ။ သင်ဝႃႈမၼ်းပဵၼ်ဢတ်ႉတတႄႉ ႁဵတ်းသင်ဢမ်ႇဢုပ်ႉပိူင်ႇလႆႈ။ ယွၼ်ႉပိူဝ်ႈဝႃႈမၼ်းဢမ်ႇမၼ်ႈၵိုမ်းၼႆၼႃႇ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ၵွပ်ႈပိူဝ်ႈၼၼ်ၼႆ ပဵၼ်တုၵ်ႉၶ။ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းလႆႈလႄႈ မၼ်းပဵၼ်ဢၼတ်ႉတၼၼ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ မၼ်းပဵၼ်ဢၼတ်ႉတ တီႈတႄႉမၼ်းၼႆႉ ၸင်ႇဝႃႈ ဢၼတ်ႉတလၵ်ႉၶၼသုတ်ႈ ဢၼ်ဝႃႈၼၼ်ႉ ၵဵဝ်ႇလူၺ်ႈလွင်ႈ ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ ပေႃးတေဝႃႈတႄႉ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢေႇၵေႃး ထမ်ႇမေႃး ဢၼတ်ႉတတေႃး ထမ်းၼႆႉ ဢၼ်ၼိုင်ႈဢၼ်လဵဝ် မီးဢၼတ်ႉတ။ ထမ်းၼႆႉ မီးဢၼတ်ႉတတူဝ်လဵဝ်ၼႆႉ။ ၵႃႈၼႆႉ ဝၢႆးသေ ၽြႃးပဵၼ်ၸဝ်ႈႁေႃးၼႂ်း သင်ႇၶႃႇရၼၶၼ်ႇထႃႇ၊ သင်ႇၶႃႇရမီးသွင်ဢၼ်၊ သင်ႇၶႃႇရပၢႆးဝူၼ်ႉသိုပ်ႇဝူၼ်ႉ ဢၼ်ၼိုင်ႈယဝ်ႉ ၸပ်းဢွၼ်ႇဝူၼ်ႉၼေႃႈ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇလႆႈမီးသင်ႇၶႃႇရ။ ၵွပ်ႈပိူဝ်ႈထမ်းမီးဢမ်ႇႁၼ်လႄႈ ထမ်းၸႂ်ဢမ်ႇႁူႉၼႆ ၸင်ႇလႆႈပဵၼ်သင်ႇၶႃႇရ။ ၵွပ်ႈပိူဝ်ႈဢဝိၸ်ႉၸႃႇၵိူတ်ႇယဝ်ႉ သင်ႇၶႃႇရၸင်ႇလႆႈၵိူတ်ႇၼၼ်ႉၼႃႇ။ ဢၼ်ၼႆႉ သင်ႇၶႃႇရပၢႆးဝူၼ်ႉဢၼ်ၼိုင်ႈ၊ ဝူၼ်ႉလွင်ႈတႂ်ႈလွင်ႈၼိူဝ်၊ ဝူၼ်ႉလွင်ႈဢၼ်ၼႆႉဢၼ်ၼႃႈ တၢင်းလင်တၢင်းၼႃႈ၊ ဝူၼ်ႉလေႃးလႄးသုၼ်သၢၼ်ၵႂႃႇ ဢၼ်ၼိုင်ႈယဝ်ႉ သိုပ်ႇဢၼ်ၼိုင်ႈဝူၼ်ႉၵႂႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ဢၼ်ၼႆႉ သင်ႇၶႃႇရပၢႆးဝူၼ်ႉ။ ၵႃႈၼႂ်းသင်ႇၶႃႇရပၢႆးၼႂ်းပရမၢတ်ႈတႄႉတႄႉၼႆၸိုင် တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၼႆႉ မၼ်းပဵၼ်ယူႇ ပေႃးႁဝ်းယၵ်ႉတူၺ်းလူႉၵႂႃႇ ယၵ်ႉတူၺ်းလူႉၵႂႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသင် ပေႃးယၵ်ႉတူၺ်းလူႉၵႂႃႇ ဢၼ်မႆႈၵတ်း ပေႃးယၵ်ႉတူၺ်းလူႉၵႂႃႇ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပေႃးယၵ်ႉတူၺ်းလူႉၵႂႃႇ ၸိူင်ႉၼႆ။ ဢၼ်ၼႆႉပဵၼ်သင်ႇၶႃႇရၼႂ်းပရမၢတ်ႈ။ မၼ်းယင်းတိုၵ်ႉပဵၼ်တုၵ်ႉၶယူႇၼၼ်ႉ မၼ်းၵေႃႈဢမ်ႇႁူႉ သမ်ႉဝႃႈထၢင်ႇပဵၼ်ၼိပ်ႉပၢၼ်ႇ ပႆႇၸႂ်ႈၼၼ်ႉ။ ပေႃးဝႃႈယင်းတိုၵ်ႉမီးဢၼိၸ်ႉၸယူႇၼႆႉ ဢမ်ႇပႆႇလႆႈပဵၼ်ၼိပ်ႉပၢၼ်ႇ ဢမ်ႇပႆႇထူပ်းၺႃးတြႃးတိူဝ်ႉ တိုၵ်ႉပဵၼ်ဝေႇတၼႃႇလူႉဝႆႉ။ ပေႃးမၼ်းလူႉၸိူင်ႉၼၼ်ၼႆ ႁဝ်းယၢမ်ႈလူႉမႃး ႁဝ်းယၢမ်ႈယၵ်ႉႁႂ်ႈလူႉမႃးလႆႈပဵၼ်ဝႆႉ။ ၵူၺ်းၵႃႈ မၼ်းယင်းယူႇၼႂ်းသင်ႇၶႃႇရယူႇၼၼ်ႉ မၼ်းယင်းတိုၵ်ႉပဵၼ်သင်ႇၶႃႇရ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရတူဝ်ၼၼ်ႉၵေႃႈ ယင်းတိုၵ်ႉဢမ်ႇမၼ်ႈၵိုမ်းယူႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉပိူဝ်ႈဢမ်ႇမၼ်ႈၵိုမ်း ယင်းတိုၵ်ႉတေမီးတုၵ်ႉၶယူႇ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ သင်ႇၶႃႇရၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ဢေႃႈ တီႈဢၼ်မၼ်းပဵၼ် ပဵၼ်လူႉလူႉ လႅၵ်ႈလၢႆႈ လႅၵ်ႈၶၢႆႉၵႂႃႇ မၼ်းၸဵပ်းၼႆ ယၵ်ႉႁၢႆၵႂႃႇ မၼ်းၵႅၼ်ႇၼႆ ယၵ်ႉႁၢႆၵႂႃႇ ၸိူင်ႉၼႆ။ ၵူၺ်းၵႃႈ မိူဝ်ႈမၼ်းယင်းတိုၵ်ႉပဵၼ်ယူႇ ႁၢႆယူႇၼၼ်ႉ မၼ်းတေမီး ဢႃႇရမ်ႇမၼသွင်ပိူင်ဢႃႈ တေႃးမၼသဝေႇတၼႃႇ လႄႈ သေႃးမၼသဝေႇတၼႃႇ ဢုပဵၵ်ႉၶႃႇမၼ်းမီး။ ၵေႃႈၼႆ တေလႆႈဝႆႉဝၢင်းၸႂ်ၸိူင်ႉႁိုဝ်ၼႆ သင်ႇၶႃႇရတီႈမၼ်းဝူၼ်ႉယူႇၵေႃႈ မၼ်းဢမ်ႇၸႂ်ႈၵဝ်၊ သင်ႇၶႃႇရတူဝ်ၼႆႉၵေႃႈ မၼ်းပဵၼ်ဢၼတ်ႉတ။ သင်ႇၶႃႇရတီႈမၼ်းၼႆႉ ယူႇၼႂ်းယုၵ်ႉၼၢမ်ႇ ယုၵ်ႉထၢတ်ႈၼၢမ်ႇထၢတ်ႈ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ၵိူတ်ႇၶိုၼ်ႈတင်ႈယူႇလူႉၵႂႃႇ၊ ဢၼ်မႆႈဢၼ်ၵတ်းဢၼ်ဢုၼ်ႇဢၼ်ၼၢဝ် ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ၊ ဢၼ်ၼၵ်းဢၼ်ဝဝ်ႇဢၼ်ၶႅင်ၼၼ်ႉ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ၊ ဢၼ်ၸိုမ်းယွတ်ႇၸပ်းယၢႆႈပဵၼ်လူႉၼႆႉ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈလူႉၵႂႃႇ။ ဢၼ်ၼႆႉၵေႃႈ ဢမ်ႇၸႂ်ႈၵဝ်၊ သင်ႇၶႃႇရတူဝ်ၼႆႉပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းသႂ်ၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈမႃႇဢသၸီႇၼၼ်ႉၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ၵွပ်ႈပိူဝ်ႈပဵၼ်သေႃးတႃႇပၼ်ႇ လႆႈၼိုင်ႈမၵ်ႉလႆႈၼိုင်ႈၽူဝ်ႇယဝ်ႉၼႆလႄႈ ၶိုၼ်ႈထွမ်ႇတြႃး ၸၢင်ႈတြႃးၸွမ်းၼႆၵေႃႈ ပဵၼ်သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၢၼ်းတႃႇၵႂႃႇ။ မိူဝ်ႈၶမ်ႈၶိုၼ်း လိူၼ် 8 လွင်ႈ 5 ၶမ်ႈ လိူၼ် 9 လွင်ႈ 5 ၶမ်ႈ ၽၢႆႇမိူင်း ၸဝ်ႈရႁၢၼ်းတႃႇၼႆႉ ပွင်ႉၵိူတ်ႇၶိုၼ်ႈမႃး ၼႂ်းလူၵ်ႈလေႃးၵႃႉလူင်ၼႆႉ ႁႃႈသူႇ မိူၼ်ၼင်ႇ ပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ၼႆႉ တေၵႂႃႇတေမႃး လွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ၵွပ်ႈပိူဝ်ႈမၼ်းပဵၼ်ပိူင်ဢၼ်တီႈႁဝ်းလႆႈသွၼ်ယူႇၼႆလႄႈ ႁဝ်းၵေႃႈမႃးလဝ်ႈလၢတ်ႈၼႄၵၼ် ၵူႈတီႈၵူႈတီႈၼႆၵေႃႈ ႁဝ်းမႃးလဝ်ႈႁႂ်ႈႁဝ်းပေႃးႁူႉပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈမၢင်ၵေႃႉ တေဢမ်ႇပေႃးလႆႈထွမ်ႇလႆႈယိၼ်း လႄႈ ၵူၼ်းမႂ်ႇၵေႃႈယင်းၼမ်ယူႇၼႆလႄႈ ႁဝ်းၵေႃႈဢဝ်လွင်ႈတၢင်းတိုဝ်ႉတၢင်း လွင်ႈတၢင်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မႃးတေႃႉၶႆႈၼႄၵၼ် ႁႂ်ႈႁဝ်းပေႃးလႆႈထွမ်ႇလႆႈယိၼ်းၼႆလႄႈ ၸင်ႇတေႁူႉတီႈၵႂႃႇတီႈမႃးမၼ်းတႄႉတႄႉ မၼ်းလုၵ်ႉတီႈလႂ်မႃး ၽႂ်သမ်ႉဢဝ်မႃးတီႈလႂ် ထုၼ်ႇဢဝ်ႁင်းၵူၺ်းဢေႃႈၼႆတႄႉ တေဢမ်ႇလႆႈဝႃႈၼၼ်ၼႃႇၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ပဵၼ်ပိူင်ၽြႃးပဵၼ်ၸဝ်ႈၼၼ်ႉၼႃႇ ဢၼတ်ႉတၼၼ်ႉ မၼ်းဢမ်ႇၸႂ်ႈပဵၼ်ပိူင်ၽႂ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်းဝၢင်းဝႆႉၵမ်းလဵဝ်ၼႆႉ ၵွပ်ႈပိူဝ်ႈႁၼ်ထိုင်ဝႃႈ တၢင်းၼႃႈမႃးၼႆႉ ပေႃးၵေႃႉလႂ်ႁူႉႁၼ်သၽေႃးဢၼတ်ႉတၼႆႉ ၵူၼ်းၼႆႉတေလႆႈတြႃးၼမ်ဝႃႈ။ ၵွပ်ႈပိူဝ်ႈၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တီႈဢၼ်ပိူၼ်ႈသွၵ်ႈႁႃဝိပသ်သၼႃႇ ၵၢပ်ႈပၢၼ်ပိူၼ်ႈၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉတႄႉၼႆလႄႈ မၼ်းမႃးၺႃးၵၢပ်ႈႁဝ်းမိူဝ်ႈလဵဝ်ယဝ်ႉၼႆ။ ပေႃးႁဝ်းၶတ်းၸႂ်ၵျူဝ်းၸႃးၼႆၵေႃႈ ႁဝ်းၵေႃႈတေပူၼ်ႉၼင်ႇၵဝ်ႇ။ တူဝ်ႁႃႈထႃႈထၢၼ်ႇႁၢၼ် တၢႆမီးသွင်တၢႆ၊ ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ။ ၽႂ်တၢႆၵေႃႈတေဢမ်ႇသုမ်းၼႆ ႁဵတ်းၸိူင်ႉၼႆ တိၵ်းၵေႃႈတေၵႂႃႇလိူဝ်လႆႈလႃႈ။ ၵႃႈလႆႈၵွႆပႅတ်ႈတၢႆပႅတ်ႈ ၵိလေႇသႃႇဝႃႈၼၼ်။ ပေႃးႁတ်းၶတ်းၸႂ်လႄႈ ႁဵတ်းႁႂ်ႈမၼ်းပေႃးလႆႈတႄႉၼႆၸိုင် မၼ်းလွတ်ႈ မၼ်းဢမ်ႇႁၢမ်းၼင်ႇၵဝ်ႇ တေလႆႈထူပ်းလႆႈၺႃးၼင်ႇၵဝ်ႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ လိူၼ်ၼိုင်ႈၵေႃႈလိူၼ် ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ။ ၼႂ်းၼႃႈသီႇၼႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ပေႃးႁဝ်းဢမ်ႇလူင်လိုမ်းဢၼတ်ႉတ။ ပေႃးလူင်လိုမ်းတႄႉၵေႃႈ ဢမ်ႇဢမၶၢမ်ႇၼင်ႇၵဝ်ႇ မၼ်းတေပွၵ်ႈၶိုၼ်းတၢင်းလင် တၢင်းၼႃႈတႄႉဢမ်ႇၵႂႃႇ ပွၵ်ႈၶိုၼ်းတၢင်းလင်။ ၵွပ်ႈပိူဝ်ႈႁၵ်ႉတူဝ်ၵူဝ်တၢႆ တိုၵ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်လႄႈ ဢၼ်ၼၼ်ႉၼႃႇ မၼ်းတေဢွၼ်ႁဝ်းလူင်းတၢင်းတႂ်ႈ ဢပႄႇသီႇၽုမ်ႇမိ ပဵၼ်တီႈဢၼ်ယူႇမၢၼ်ႇမၢၼ်ႇ။ ပေႃးမိူဝ်ႈလႂ်ႁဝ်းမေႃဝၢင်းလႆႈယဝ်ႉၼႆၵေႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ၶႅမ်ႉဢေႃႈၼႃႇ ပေႃးပဵၼ်ၼၼ်မႃးၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁဝ်းၵေႃႈ ထိုင်တီႈၸိမ်းၵိူဝ် ထိုင်တီႈၵိၼ်လွၼ်ႉ ထိုင်တီႈလၢင်ႉဝၢၼ်ႇၵေႃႈ ႁဝ်းၵေႃႈလူဝ်ႇငူပ်ႉဝၢၼ်ႇဝႆႉၵမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ သမ်ႇမႃႇတိတ်ႉထိ တီႈဢၼ်ႁၼ်ယူႇ တီႈၽြႃးပဵၼ်ၸဝ်ႈႁေႃးၼႆႉၵေႃႈ ပိူဝ်ႈဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၽႃၸွမ်းဢၼတ်ႉတၼႆႉလႄႈ ဢဝ်ထမ်ႇမၸၵ်ႉၵပဝတ်ႉတ ၼႂ်းဢရိယမၵ်ႉၵပႅတ်ႇပိူင်ၼၼ်ႉ မႃးၽႃၸွမ်း မႃးၵိုၵ်းၸွမ်း ဢၼတ်ႉတလၵ်ႉၶၼသုတ်ႈလႄႈ ႁဵတ်းၵၢၼ်ၸွမ်းၵၼ်ၼႆလႄႈ မၼ်းၸင်ႇလႆႈပေႃႇၵိူတ်ႇၶိုၼ်ႈပဵၼ်မႃး တတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ ၼႂ်းၵိလေႇသႃႇ 10 တူဝ်ၼႆႉ ၵွႆပႅတ်ႈသဵင်ႈသဵင်ႈလႄႈ တူၵ်းပဵၼ်ရႁၼ်းတႃႇၵႂႃႇသဵင်ႈသဵင်ႈၼႆ။ တွၼ်ႈၼႆႉမႃး လူပ်းပၢႆဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈ ဝႃႈသင်ႇၶႃႇရၼႂ်းတူဝ်လႄႈသင် သင်ႇၶႃႇရၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၼႂ်း 31 ၶူင်းၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈသင်ႇၶႃႇရတင်းမူတ်းတင်းသဵင်ႈၼႆႉ ၵႃႇမတုၵ်ႉၵတိ ၵႃႇမ ရူႇပ ဢရူႇပ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼၼ်ႉၼႆႉၵေႃႈ ပဵၼ်သင်ႇၶႃႇရတင်းသဵင်ႈၼႆႉ ပဵၼ်တုၵ်ႉၶသဵင်ႈသဵင်ႈၼႆႉ။ သင်ႇၶႃႇရၼႂ်းတူဝ်ၼႆႉၵေႃႈ ပဵၼ်တုၵ်ႉၶသဵင်ႈသဵင်ႈ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်သၽႃႇဝၶွင်ဢၼတ်ႉတ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ဢမ်ႇမီးၽႂ်ယူႇ မၼ်ႈမၼ်ႈၵိုမ်းၵိုမ်း ဢမ်ႇမီးၽႂ်ပဵၼ်ၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈလႆႈ လိူဝ်သေဝႃႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ သဵင်ႈသဵင်ႈ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတၼႆႉ လႅၵ်ႈလၢႆႈၶၢႆႉပဵၼ်ယူႇၼႆႉ ပဵၼ်ဢၼတ်ႉတ ဢမ်ႇမၼ်ႈဢမ်ႇၵိုမ်း ပဵၼ်သၽေႃးဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ဢမ်ႇလူဝ်ႇဢဝ်ၼမ် ဢဝ်တီႈယမ်ယမ် ဢဝ်တီႈပွတ်းပွတ်း ယမ်ယမ်ပွတ်းပွတ်း ပဵၼ်သင် ပဵၼ်ဢၼတ်ႉတ။ ဢမ်ႇလူဝ်ႇဝူၼ်ႉယၢင်ႇၼမ် ဢမ်ႇၸႂ်ႈၵဝ်ၼၼ်ႉၵူၺ်းၼႆႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ဢၼ်ၼႆႉ တီႈယမ်ယမ် လူဝ်ႇဢဝ်ယၢင်ႇၼမ် လူဝ်ႇဢဝ်ပဵၼ် 40 50 60 ပုၼ်ႉ ဢဝ်ဢၼ်ၼိုင်ႈဢၼ်လဵဝ်ၵေႃႈ ပေႃးယဝ်ႉ။ ဢၼတ်ႉတ ဝိပသ်သၼႃႇ တူဝ်လဵဝ်ၵေႃႈ ပေႃးယဝ်ႉ။ ၵွပ်ႈပိူဝ်ႈမၼ်းပဵၼ်ၸိၵ်းပဵၼ်ၸွမ် ပဵၼ်ယွတ်ႈၼႆလႄႈ ၵွၵ်းဢွၵ်ႇႁိုဝ်လႆႈၼႆ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ လႆႈတီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။